ယၢမ်းလဵဝ် တၵ်ႉၵႃႇယိင်းၸၢႆး ၶိင်းၼၢႆးႁဝ်းၶဝ် ၵူႈၵေႃႉ ၵူႈၵေႃႉ မိူဝ်ႈၼႆႉ မိူဝ်ႈမၼ်းၵေႃႈတၼ်း ဝၼ်းၼႆႉ ဝၼ်းမၼ်းၵေႃႈသႃႇ လိူၼ်မၼ်းၵေႃႈလီ ပီမၼ်းၵေႃႈမျၢတ်ႈၼႆလႄႈ ၵွပ်ႈပိူဝ်ႈဝႃႈ ၸေႇထေႃးၸေႃးၸေႇၼႃႇ တၵ်ႉၵႃႇပေႃႈလူင်ၶႅၼ်း တင်းႁိူၼ်းတင်းယေး ၽူဝ်ၵူဝ်မေး လုၵ်ႈၵူဝ်လၢၼ် ၵႃႈၵိုဝ်းၵႃႈ ပေႃႈထဝ်ႈမႄႈထဝ်ႈႁဝ်းၶဝ် ၵူႈၵေႃႉၵူႈၵူၼ်း ၼႂ်းဝၢၼ်ႈၶႅၼ်းၽႃႉ လိူဝ်သေသပ်ႉပထတ်ႉ တင်းလူင်တင်းလၢႆ သီႇၸိင်ႇပႅတ်ႇပႃး သီႇၼႃႈပႅတ်ႇၽၢႆႇ ဢၼ်ၽႅဝ်မႃး ၼႂ်းႁိူၼ်းၼႂ်းယေး ဢွၼ်ၵၼ်မီးၸႂ်ၸေႇၼႃႇ သတ်ႉထႃႇတြႃး ၸွႆႈလူႇၸွႆႈတၢၼ်း ၸွႆႈထႅမ် ၸွႆႈယိၼ်း ၸွႆႈမၢတ်ႈ ၸွႆႈတွင်း ၸွႆႈပဵၼ်ဢၵျွင်းတၢင်းလီ မႃးပဵၼ်ၵုသူဝ်ႇ ၽႂ်ဝၼ်းၵႂႃႇဝၼ်းတႃႇ မိူဝ်းၼႃႈမိူဝ်းၼႆႉ ဝၼ်းလႂ် ၶဝ်ပဵၼ်မိုဝ်ႉတၼ်းဝၼ်းၵျႃႉၼေႃႈ ၶဝ်ပဵၼ်ဝၼ်းၼၼ်ႉလႄႈ ႁဵတ်းတၢၼ်ႇၼႃႈလီ သီႇလမျၢတ်ႈဝႃႈ ဢၼ်လီပိူၼ်ႈလႆႈ မီးယၢင်ႇဢေႃႈ ၼႆဝႃႈ မၼ်းဢၼ်လီလႆႈမီးတႃႇၼ ဢၼ်ၵျႃႉမီးသီႇလၼေႃႈ။ တႃႇၼလီ သီႇလမျၢတ်ႈဝႃႈ တႃႇၼၼႆႉမၼ်းလီ သီႇလၼႆႉမၼ်းမျၢတ်ႈၼႆၼေႃႈ။ တႃႇၼၼႆႉ ႁဵတ်းလႄႈမၼ်းလီဢေႃႈၼႆ တႃႇၼၼႆႉပဵၼ်ၶုၼ် သီႇလၼႆႉပဵၼ်မုၼ်ၼႆဝႃႈ ၵႂၢမ်းၽြႃးၸဝ်ႈႁေႃးဝႃႈတႄႉၼေႃႈ။ ၽႃႇဝၼႃႇၼႆႉ လႆႈထူပ်းၸုၼ်မိူင်းၶမ်းမႁႃႇၼိပ်ႉပၢၼ်ႇၼႆဝႃႈၼေႃႈ။ တွင်းဝႃႈ တႃႇၼလီ သီႇလမျၢတ်ႈၼႆ တီႈဝႃႈ တႃႇၼၼႆႉပဵၼ်ၶုၼ်ၼႆႉ မိူဝ်ႈႁဝ်းႁၢင်ႈႁဝ်းႁႅၼ်း ႁဝ်းတိုၵ်ႉႁဵတ်းယူႇၼၼ်ႉၵေႃႈ ပေႃးပဵၼ်ၶုၼ် ႁဝ်းပေႃးလႆႈၸႂ်ႉပိူၼ်ႈၼေႃႈၶဝ်။ ဢဝ်ဢၼ်ၼႆႉမႃးႁႃ ဢၼ်ၼႆႉမႃးၸွႆႈ ဢဝ်ဢၼ်ၼႆႉၵႂႃႇၸွႆႈ မၼ်းၼၵ်း ၸွႆႈၵၼ်ဢဝ် မၼ်းမဝ် ၸွႆႈၵၼ်ယွင်ႈ ႁႂ်ႈၼႆ ၼင်ႇႁိုဝ်သမ်ႉပေႃးလႆႈၽႅဝ်ၵၼ် ၽႅဝ်ၵၼ် ႁဝ်းလႆႈၵုသူဝ်ႇၸွမ်းၵၼ်မႃးလႄႈၼႆ ႁဝ်းပေႃးလႆႈၸူဝ်းပိူၼ်ႈႁဵတ်းဢေႃႈ။ ႁဝ်းပေႃးလႆႈလၢတ်ႈပိူၼ်ႈၼေႃႈ ႁဝ်းလႆႈၸူဝ်းပိူၼ်ႈ ၸႂ်ႉပိူၼ်ႈၼေႃႈ ၼႆ ႁဝ်းပေႃးပဵၼ်ၶုၼ်ၼေႃႈၼႃႇ။ တွင်းဝႃႈ တႃႇၼၼႆႉပဵၼ်ၶုၼ် ၼႆဝႃႈ တၵႃႇႁွၼ်ႇၼေႃႈ။ သီႇလၼႆႉပဵၼ်မုၼ်ဝႃႈ ၵမ်းၼႆႉ သီႇလၼႆႉပဵၼ်မုၼ်ဢႃႈ။ ၵဝ်ၵျၢင်ႉလီ ၵၢမ်ႇလီသိၼ်ၼႆႉ ပႆႇဝႃႈသိၼ်ႁႃႈသဵၼ်ႈၼႃႇ ၵမ်ႇဢဝ်သဵၼ်ႈလဵဝ်ၵေႃႈ မုၼ်သဵၼ်ႈၼၼ်ႉ ပေႃးမႃးၸွႆႈပၼ်ႁဝ်းဢႃႈ မုၼ်ဢၼ်ၼၼ်ႉ မၼ်းၸွႆႈၶိုၼ်ႈၼႆၼႆႉ တွင်းဝႃႈမုၼ်ၼေႃႈ။ မၼ်းၸွႆႈလီၶိုၼ်ႈ လီၶိုၼ်ႈ မၼ်းမုၼ်ၶိုၼ်ႈ မုၼ်ၶိုၼ်ႈ ၸင်ႇဝႃႈၸွႆႈလီၼႆဝႃႈ သီႇလမၼ်းၸွႆႈ သီႇလၼႆႉ ၸွႆႈမုၼ်ၶိုၼ်ႈလဵဝ်ၼေႃႈ။ ႁဝ်းၵမ်သိၼ်သဵၼ်ႈလဵဝ်ၵေႃႈယဝ်ႉ တင်ႈဢဝ်ပႃႇၼႃႇတိ ပႃႇတိၼႃႇ ၵႃႇမေႇသု မုသႃႇ သုရႃႇၼၼ်ႉ မႃးႁဝ်းၵမ်သဵၼ်ႈလဵဝ်ၵေႃႈယဝ်ႉ ဢၼ်ၼၼ်ႉတေ မၼ်းတေမႃးမုၼ်ပၼ်ႁဝ်းဢႃႈ မၼ်းတေမႃးမုၼ်ပၼ်ႁဝ်း ႁဝ်းၵေႃႈတေလႆႈၶျၢမ်းသႃႇၵႂႃႇၼႆ။ တေႃႈဝႃႈ တႃႇၼၼႆႉပဵၼ်ၶုၼ် သီႇလၼႆႉပဵၼ်မုၼ်ယဝ်ႉဢႃႈ။ ၵူၺ်းၵႃႈ ၵမ်းၼႆႉ ၽႂ်သမ်ႉတေဢိင်ၽႂ်လႃႇၼႆ တူဝ်လႄႈၸႂ်ၼႆႉၼေႃႈ။ ၵမ်းၼႆႉ တႃႇၼၼႆႉ တေလႆႈဢဝ်ၸႂ်ဢိင်တူဝ်ဢႃႈ ဢဝ်တူဝ် ဢဝ်ၸႂ်ဢိင်တူဝ်ၼႆႉ ပဵၼ်တႃႇၼၼေႃႈ။ ႁဵတ်းႁိုဝ်လႄႈဝႃႈ ၸႂ်ဢိင်တူဝ်ပဵၼ်တႃႇၼၼႆ ႁဝ်းႁဵတ်းတႃႇၼ ၵူႈလွင်ႈလွင်ႈ ပေႃးတူဝ်ႁဝ်းဢမ်ႇႁဵတ်းၵေႃႈ ၸႂ်ႁဝ်းၼၼ်ႉ ၶႂ်ႈႁဵတ်းတၢၼ်ႇလႂ်ၵေႃႈ သေတႃႉၵေႃႈ ပေႃးတူဝ်ႁဝ်းဢမ်ႇႁဵတ်းၼၼ်ႉ ပဵၼ်တႃႇၼလႆႈ ၼႆဝႃႈ။ ၵဝ်ၶႂ်ႈမိူဝ်းၵျွင်းၼႆ ပေႃးတူဝ်ႁဝ်းဢမ်ႇၵႂႃႇၵေႃႈ ဢမ်ႇမိူဝ်းလႆႈ ဢမ်ႇၽႅဝ်လႆႈ။ ၵဝ်ၶႂ်ႈလူႇ ပေႃးတူဝ်ႁဝ်းဢမ်ႇယွင်ႈ ဢမ်ႇႁဵတ်း ဢမ်ႇယုၵ်ႉ ဢမ်ႇႁၢမ်ၵေႃႈ ဢမ်ႇပဵၼ်လႆႈၼေႃႈ။ တွင်းဝႃႈ တႃႇၼၼႆႉ မၼ်းတေဢဝ်ၸႂ်ဢိင်တူဝ်ယဝ်ႉ ၼႆဝႃႈ။ ၵႂႃႇႁႃသင်မႃးၵေႃႈယဝ်ႉ ၵဝ်ၶႂ်ႈလူႇမဵဝ်းၼၼ်ႉ ၵဝ်ၶႂ်ႈလူႇမဵဝ်းၼႆႉၼႆ ပေႃးဢမ်ႇဢဝ်ၸႂ်ၼႆႉဢိင်တူဝ်ႁဝ်းမႃးၼႆ ဢဝ်တူဝ်ႁဝ်းႁဵတ်းၸွမ်း တွင်းပဵၼ်လႆႈၼေႃႈ။ ပုင်ႇၸၢမ်ႇၼႆႉ ၵဝ်တေလူႇမႆႉသဝ်ၵျွင်းလႅမ်ႈၼိုင်ႈၼႆ ၸႂ်ႁဝ်းတႄႉ ၶႂ်ႈလူႇတၢၼ်ႇလႂ်သေတႃႉ ပေႃးတူဝ်ႁဝ်းဢမ်ႇၵႂႃႇတိုတ်ႉၵႂႃႇလၵ်ႉ ဢမ်ႇၵႂႃႇဝႅၵ်ႇၵႂႃႇႁၢမ်ၼႆ မၼ်းတေဢမ်ႇပဵၼ်တႃႇၼလႆႈ ၼႆဝႃႈ။ ၸႂ်ႁဝ်းဝႃႈသေလၢႆလၢႆ ပဵၼ်သေလၢႆလၢႆၵူၺ်း မၼ်းဢမ်ႇပဵၼ်လႆႈၼေႃႈ။ တွင်းဝႃႈ လႆႈဢဝ်ၸႂ်ဢိင်တူဝ် ပေႃးပဵၼ်ႁူဝ်တႃႇၼ ၼႆဝႃႈ တၵႃႇၶဝ်ထွမ်ႇလႆႈလီလီၼေႃႈ။ ႁဝ်းတေလူႇမွၵ်ႇယၢၵ်ႈၶဝ်တႅၵ်ႇဝႆႉၵေႃႈ တေလႆႈယုၵ်ႉတၢင်ႇႁူဝ်ႁဝ်းဢႃႈ၊ တေလႆႈဢဝ်မိုဝ်းႁဝ်းတူင်ႉ၊ တေလႆႈဢဝ်သူပ်းႁဝ်းဝႃႈ၊ ၸႂ်ႁဝ်းတေလႆႈၸွမ်းမၼ်းၼႃႇၼေႃႈ။ တွင်းဝႃႈ ၸႂ်ဢိင်တူဝ်ပဵၼ်ႁူဝ်တႃႇၼယဝ်ႉဢႃႈ။ ႁဝ်းတေတႆႈတဵၼ်းလူႇၽြႃးဝႆႉၵွၼ်ႇလႃႈ၊ ဢဝ်ၾႆးၶီႇၸပ်းတဵၼ်းၶႅတ်ႉၶီႈၼႆဝႆႉၵွၼ်ႇလႃႈ။ ၼႆ ပေႃးဢမ်ႇဢဝ်မိုဝ်းႁဝ်းႁဵတ်းၵေႃႈ သမ်ႉပဵၼ်တႃႇၼလႆႈၵေႃႈ တွင်းဝႃႈ ၸႂ်ႁဝ်းၼၼ်ႉ ဢိင်တူဝ်ႁဝ်း မၼ်းၸင်ႇပဵၼ်တႃႇၼႁဝ်း ၼႆဝႃႈ။ သတ်ႉထႃႇၸႃႇၵဝႃႈ ၽေးသွၼ်းသင်သဵင်ႈမႃးၼေႃႈ။ ၼႆႉပဵၼ်မၼ်းလီႁႂ်ႈပိူၼ်ႈဝႃႈ ပေႃးၸႂ်ႁဝ်းဢိင်တူဝ်ၼႆ ၵႄႈပိူၼ်ႈယဝ်ႉ ၼႆဝႃႈ။ ယဝ်ႉၵေႃႈဝႆႉ သီႇလၼႆႉ သမ်ႉပဵၼ်တူဝ်ဢိင်ၸႂ်ဢႃႈ ၵမ်းၼႆႉ။ တူဝ်ႁဝ်းၼႆႉ ဢိင်ၸႂ်ဢႃႈ။ ပေႃးၸႂ်ႁဝ်းဢမ်ႇၶႂ်ႈၵျၢင်ႉၵေႃႈ မၼ်းၶႅၼ်းၸူမ်းဢႃႈ။ ပေႃးၸႂ်ႁဝ်းဢမ်ႇႁဵတ်းလီၵေႃႈ မၼ်းၶႅၼ်းၸူမ်းဢႃႈ။ ၸႂ်ႁဝ်းမိူၵ်ႈၵေႃႈ တူဝ်ႁဝ်းလႆႈၵျိူၵ်ႈၵႃႈၼၼ်ႉ ၵမ်းလဵဝ်ဢႃႈ ၼေႃႈ။ ပေႃးၸႂ်ႁဝ်းၼၼ်ႉ ၶႂ်ႈၵမ်သိၼ်ၼႆ မၼ်းတင်းၵိၼ်ၼႆ မႅၼ်ႈသူပ်းမၼ်းမူတ်းၵမ်းလဵဝ် မၼ်းၶႅၼ်းဝၢၼ်ၵမ်းလဵဝ်ဢႃႈ။ ပေႃးတူဝ်ႁဝ်းဢမ်ႇဢိင်ၸႂ်ၼေႃႈ ၸႂ်ႁဝ်းၼၼ်ႉၼႆႉ ပေႃးမၼ်းဢမ်ႇဢွၼ်လီ မၼ်းတေတဵၼ်းၼမ် မၼ်းထူၼ်ႈၼႆယဝ်ႉ။ တွင်းဝႃႈ ပေႃးတူဝ်ဢမ်ႇဢိင်ၸႂ် မိူဝ်ႈလႂ်ဢမ်ႇႁႃမီးမိူဝ်ႈမျၢတ်ႈဝႃႈ တူဝ်ၼႆႉမၼ်းလူဝ်ႇဢိင်ၸႂ် မၼ်းၸင်ႇသုၵ်ႉသၢင်ႈၶျၢမ်းသႃႇၼႆဝႃႈ။ ပေႃးတူဝ်ၼၼ်ႉဢိင်ၸႂ် တွင်ႈသုၵ်ႉသၢင်ႈၶျၢမ်းသႃႇ သီႇလၼႆႉ တူဝ်လႆႈဢိင်ၸႂ်ယဝ်ႉဝႃႈ။ ယႃႇပေဢဝ်ၶွင်ပိူၼ်ႈ ယႃႇပေႁဵတ်း ယႃႇပေလၵ်ႉ ယႃႇပေႁဵတ်း ယႃႇပေၵူၼ်ႉ ယႃႇပေပႅတ်ႉ ယႃႇပေလႅၼ် ယႃႇပေၵိၼ်လဝ်ႈမဝ်းပႅင်း ဝႃႈၼႆၵေႃႈ ပေႃးဝႃႈၸႂ်ၼၼ်ႉၼႆႉ မၼ်ႈၵႅၼ်ႇၼႆ တူဝ်ႁဝ်းဢမ်ႇႁဵတ်းၸွမ်းၼႆ ၵႄႈၼႆယဝ်ႉဢႃႈ တူဝ်ၼႆႉၵႄႈၼႆယဝ်ႉၼေႃႈ မၼ်းလီၼႃႇဝႃႈ။ ၵမ်းၼႆႉ ထႃႈဝႃႈပုင်ႇၸၢမ်ႇတႅၵ်ႈလႃႈ ယိၼ်းမၼ်းမႃးၼႃႇ ၼႆ ၵဝ်ၼႆႉ ၵဝ်ပႅတ်ႈယိၼ်းလဝ်ႈ 3 ဝၼ်း 7 ဝၼ်းၼႆမႃး ၼႆ ၵဝ်ပႅတ်ႈတူၺ်း ဢမ်ႇၶႂ်ႈပႅတ်ႈလႆႈ ၼႆ ၸႂ်ၼၼ်ႉ ယႃႇၵိၼ်လႄႈ ယႃႇၵိၼ်လႄႈ ၼႆ ၵၢဝ်ႇတေၵၢဝ်ႇမႃး ထွၵ်ႇလႄႈလႄႈ ႁဝ်းပေႃးလႆႈဢဝ်ဝၢင်းဝႆႉ ပေႃးၸႂ်ႁဝ်းဢမ်ႇၽွမ်ႉ မၼ်းပဵၼ်ဢႃႈ တူဝ်ၼႆႉ တေလႆႈဢိင်ၸႂ်ယဝ်ႉ ၼႆၼေႃႈ။ တူဝ်လႆႈဢိင်ၸႂ်ဝႃႈ ႁဝ်းၶႂ်ႈၵိၼ်ဢၼ်လႂ်ၵေႃႈယဝ်ႉ ပေႃးမၼ်းပဵၼ်ဢၼ်ႁၢႆႉဢၼ်မိူၵ်ႈ ဢၼ်ႁဝ်းၵျိူၵ်ႈလႆႈ ပိူၼ်ႈၵျိူၵ်ႈလႆႈ မၼ်းၼႆတႄႉ မၼ်းပဵၼ်တူဝ်ဢိင်ၸႂ်ႁဝ်းသဵင်ႈသဵင်ႈဢႃႈ။ ၵၢၼ်သိၼ်ၼႆႉတေႃႈ တူဝ်ဢိင်ၸႂ် မၼ်းၼင်ႇဝႃႈ မူတ်းသႂ်ၶျၢမ်းသႃႇ ၼႆဝႃႈၼေႃႈ။ တႃႇၼၼႆႉ ပဵၼ်ၸႂ်ဢိင်တူဝ် ပဵၼ်ႁူဝ်တႃႇၼၼႃႇ။ သီႇလၼႆႉ တူဝ်ဢိင်ၸႂ် မၼ်းၼင်ႇမူတ်းသႂ်ၶျၢမ်းသႃႇ ၼႆဝႃႈ။ ပေႃးမီးၸႂ်ဝိပသ်သၼႃႇ ၸႂ်လီ ၸႂ်မျၢတ်ႈ ၸႂ်ၽိူၵ်ႇ ၸႂ်ၶၢဝ်ၼႆ မၼ်းၶႅမ်ႉၼႃႇ မၼ်းၶႅမ်ႉၼႃႇ ႁဝ်းဢမ်ႇမီးတီႈၸဝ်ႈၵဝ်ႇသဝ်းဝႃႈလမ်ၼေႃႈ ႁဝ်းဢမ်ႇလႆႈၶၢမ်ႇဢဝ်တီႈတုၵ်ႉၶသင်ႇသႃႇရဢဝ်ၼႆဝႃႈ တေႃႈဝႃႈတူဝ်ဢိင်ၸႂ်မူတ်းသႂ်လႆႈၶႅမ်ႉၶႃႈဝႃႈ ပေႃးၸႂ်ဢိင်တူဝ်ပဵၼ်ၵူၼ်းႁူဝ်တႃႇၼႃႉၼႆၵေႃႈ ႁႃတီႈဝႃႈမီး ယဝ်ႉၵမ်းၼႆႉ တင်းတူဝ်တင်းၸႂ် သမ်ႉလႆႈဢိင်ႁၢင်ႈထႅင်ႈလႄႈ ၵမ်းၼႆႉ တူဝ်ႁဝ်းလႄႈၸႂ်ႁဝ်း လႆႈဢိင်သမထၽႃႇဝၼႃႇဝႃႈ ၵမ်းၼႆႉ တေလႆႈဢိင်သမထၽႃႇဝၼႃႇ ၼေႃႈ ၽႃႇဝၼႃႇ မၼ်းငၢႆႈငၢႆႈလူင် ၵျၢင်ႉလီ ၵမ်လီ သိၼ်ႁဝ်းၵေႃႈလီ တူဝ်ႁဝ်းၵေႃႈလီ ၸႂ်ႁဝ်းၵေႃႈလီ တႃႇၼႁဝ်းၵေႃႈလီ သီႇလႁဝ်းၵေႃႈလီ သမထႁဝ်း မၼ်းၸွင်ႇႁဵတ်းလႆႈပဵၼ်လႆႈၼႆၼေႃႈ။ ႁဝ်းလႆႈႁဵတ်းၽႃႇဝၼႃႇ ၵမ်ႇမထၢၼ်းၸီးၽႅၼ်း ၵျၢင်ႉဢဝ်ၸွမ်းၼၼ်ႉၼႆႉငၢမ်း ၼမ်ႉမၢၵ်ႇပၢၵ်ႇပႅတ်ႇၵေႃႈတေႃႈယႃႇ ၼင်ႈႁဵတ်းလႆႈသမထၵေႃႈလႆႈသင်ၸိူဝ်းၼႆႉ ၼႆႉပဵၼ်ဢမတၼိပ်ႉပၢၼ်ႇၽႃႉၼႆလူး တႃႇတေသုတ်းယဝ်ႉ တႃႇတေၵတ်းယဵၼ်ၶျၢမ်းသႃႇၼႆဝႃႈၼေႃႈ။ ၼႆႉတင်းတူဝ်တင်းၸႂ် လႆႈႁဵတ်းလႆႈၵႂႃႇဢိင်ၽႃႇဝၼႃႇၼႆဝႃႈ တၵႃႇႁဝ်းဝႃႈ မၼ်းၸွင်ႇၶတ်းယဵၼ်ၶျၢမ်းသႃႇ။ ၵူၺ်းၵႃႈ ၽႃႇဝၼႃႇၼၼ်ႉတႄႉ ပႆႇဝႃႈပႃးလႃႈ ႁဝ်းၵေႃႈမီးတႃႇၼလီလႄႈ သီႇလမျၢတ်ႈၼၼ်ႉလူးၼႃႇၼေႃႈ။ တႃႇၼလီလႄႈ သီႇလမျၢတ်ႈၼႆႉၵေႃႈ ပေႃးၵတ်းယဵၼ်ၶျၢမ်းသႃႇၼႃႇယဝ်ႉဝႃႈ ၼေႃႈ ပေႃးတႃႇၼၼမ်ၼႃႇၵေႃႈ ႁဝ်းၸၢင်ႈပဵၼ်ၶုၼ်ၼႃႇ၊ ပေႃးသီႇလၼမ်ၼႃႇၵေႃႈ ႁဝ်းၸၢင်ႈပဵၼ်မုၼ်ဝႃႈၼေႃႈ။ ႁိရႄႇဝႃႈၼၼ်ၼႃႇ ႁဝ်းဝႃႈ ၵူၼ်းၸၢႆးၵေႃႉမၼ်းပဵၼ်ၵူၼ်းလမ်လႄႈ သိၼ်မၼ်းမီးၼမ်ၼႃႇ ၵမ်းၼႆႉ ဢီႈသင်ၵေႃႈဢမ်ႇၶႂ်ႈႁဵတ်း ဢီႈသင်ၵေႃႈဢမ်ႇၶႂ်ႈပွင် လွင်ႈတၢင်းဢမ်ႇလီလႃးလႃးၼႆႉ မၼ်းဢမ်ႇၶႂ်ႈဢဝ်မႃးၸုၵ်းမႃးၸႂ်မၼ်း မၼ်းဢမ်ႇၶႂ်ႈမႃးတိူဝ်ႉမႃးၶိူၵ်ႈမၼ်း လွင်ႈဢၼ်မိူၵ်ႈတင်းမူတ်းတင်းသဵင်ႈ မၼ်းတေဝၢင်းၶၢင်းမူတ်းမူတ်းလႆႈယဝ်ႉၼႆ မၼ်းဝူၼ်ႉလႆႈ ၵဝ်လႆႈယူႇၵျွင်းလႆႈယဝ်ႉၼႆ ၼႆၵေႃႈလႄႈဝႃႈ ၵႂႃႇပဵၼ်မုၼ်ၵမ်းလဵဝ်ဢႃႈ ၼေႃႈ။ ဝႆႉသီႇလၼမ်ၼႆႉ ပဵၼ်မုၼ်ဢႃႈ မၼ်းၶႂ်ႈႁဵတ်းသင်ယဝ်ႉဢႃႈ ၵၢၼ်လီမၼ်းၶႂ်ႈႁဵတ်း ၸႂ်ႉမဵဝ်းၵႃႈၵျူဝ်းသီႇလၼၼ်ႉ ၸွႆႈမၼ်းၵေႃႈ မၼ်းၶႂ်ႈႁဵတ်းမုၼ်ၸဝ်ႈပႅတ်ႈယဝ်ႉၼေႃႈ။ မၼ်းပွင်ႇဝႃႈ သီႇလၼမ်ၼႆႉ ပဵၼ်မုၼ်မၼ်းၼေႃႈ။ မႄႈယိင်းၵေႃႈ ပဵၼ်ၼၢႆးၶၢဝ်ယဝ်ႉ ဝႃႈပေႃးမုၼ်မၼ်းၼမ်ယဝ်ႉ မႄႈယိင်းၵေႃႈ ပဵၼ်ၼၢႆးၶၢဝ် ၵူၼ်းၸၢႆးပဵၼ်မုၼ်ၸဝ်ႈဢႃႈ ပေႃးဝႃႈသိၼ်ၼမ်မႃးၼေႃႈ။ ဢေႃႈ ၵမ်ႈၽွင်ႈၼႆႉ သမ်ႉပေႃးထဝ်ႈပေႃးၵႄႇယဝ်ႉ ၵႂႃႇ တဵၼ်းဢိူၼ်းတၢႆ ယဵပ်ႈပႅတ်ႈမေးပႅတ်ႈလုၵ်ႈ ၵႂႃႇႁဵတ်းမုၼ်ၸဝ်ႈ သီႇလၼမ်မႃး ဝူၼ်ႉလႆႈ ၶွႆႈဝူၺ်ႇၽၢၼ်ႇလႆႈမႃး ၵျၢင်ႉလႆႈၵမ်လႆႈမႃး ၸွင်ႇၸၢင်ႈလီယဝ်ႉ။ ၼင်ႇဝႃႈ သီႇလၼမ်ၼႆႉ ၸၢင်ႈပဵၼ်မုၼ် တႃႇၼၼမ် ၸၢင်ႈပဵၼ်ၶုၼ်ၼႆလႄႈ တြႃးၽြႃးပဵၼ်ၸဝ်ႈႁေႃးမႃးၼေႃႈ။ ၵွႆးၵႃႈ ၵူၼ်းႁဝ်းမိူင်းၶူင်းၵၢင်ႁဝ်းၼႆႉၼႆႉ တၢင်းပျေႃႇလႄႈ တၢင်းတုၵ်ႉ ဢၼ်ဝႃႈၼၼ်ႉတႄႉ မၼ်းလေႃးၵၼ်ၼေႃႈ။ မိူဝ်ႈတုၵ်ႉမီးၵေႃႈ ပဵၼ်ပျေႃႇသမၢႆဢဝ်ဢႃႈ။ မိူဝ်ႈလဵင်ႉပၢၼ်ဢလွင်းၽြႃးၶဝ်ၸဝ်ႈ မိူဝ်ႈၵူႈပွၵ်ႈၼၼ်ႉ တေမႃးၶႆႈၼႂ်းမိူင်းလုၵ်ႈၵွၼ်ႇၼေႃႈ။ ၼႆလႄႈ ယၢမ်းၼၼ်ႉ ယင်းမီးမိူင်းလွင်ႈတိူင်းၵႃး ၸဵဝ်းလႃးပလႃႇ ဝၢၼ်ႈႁိူင်းမိူင်းထူၼ်ႈ ၵူၼ်းၵျေႃႇပူၼ်ႉ သိင်ႇတီႈၶႄႇၶႃႇ တဵမ်ၼွၵ်ႈဝဵင်းၼႂ်းဝဵင်းဝႃႈ တၢင်ႇဢဝ်ဝၢၼ်ႈၼႂ်းတေႃႇဝၢၼ်ႈၼွၵ်ႈ ၸွၵ်းၸဵင်ႇပဵင်းၽိင်ႈဝႆႉ ၵူႈတီႈ သေၶႃႈ ၶိုၼ်ႈၶႃႈဝၼ်းပၢၼ်ယဝ်ႉ။ မိူင်းပႃႇရႃႇၼသီႇ တိူင်းၵႃး ၽႂ်မႃး ပေႃးလိုမ်းတၢင်းမိူဝ်း မီးၽၢၼ်ၼႆႉ မၼ်းပျေႃႇၸႂ်မွၼ်းၼႆဝႃႈ။ လွင်ႈၽၢၼ်ၼႆႉ မၼ်းပေႃးမီးဝႃႈၼေႃႈ။ ပေႃးမီး ပေႃးမေႃႁဵတ်း မေႃႁႃ မေႃၵျၢမ်ႇ ဢဝ်ၽႂ်မၼ်းၼႆႉ ပေႃးမၼ်းမီးၽၢၼ်ၼႃႇ။ ၵွႆးၵႃႈ ပေႃးၵုသူဝ်ႇၼႆႉ မီးၵေႃႈ သမ်ႉၽၢၼ်ၶွင်ၵဝ်ၼေႃႈ။ ပေႃးၵုသူဝ်ႇမႃး ဢမ်ႇထွၵ်ႈ ဢမ်ႇယွၵ်ႈၼႆၵေႃႈ ၵမ်းၼႆႉ ၵုသူဝ်ႇမႃး ဢမ်ႇထွၵ်ႈ ၵႃႈႁၢမ်ႈပၢႆတၢင်းၶၢၼ်ႉၼႃႇ မႃးထႅင်ႈဢိတ်းၼိုင်ႈၼႆၵေႃႈ မၼ်းၽၢၼ်ငၢႆႈၼႃႇဝႃႈၼေႃႈ၊ မၼ်းၽၢၼ်ငၢႆႈၼႃႇ။ ပေႃးတၢင်းၶၢၼ်ႉဢဝ်သမ်ႉမႃးၼႆၵေႃႈ ဢမ်ႇႁဵတ်းသင်၊ ပေႃးမီးမႃးၵေႃႈ ၵိၼ် ပေႃးပႆႇသဵင်ႈ ပႆႇၵႂႃႇႁႃၼႆၵေႃႈ သမ်ႉၽၢၼ်ၼိုင်ႈၵေႃႈ ၼၼ်ႉၵေႃႈ ၵမ်းၼႆႉယူႇ ႁဵတ်းၼၼ်လႄႈ ၵမ်းၼႆႉ ၼႂ်းဝၢၼ်ႈမိူင်းလူင် ပႃႇရႃႇၼသီႇၼၼ်ႉ ဝၢၼ်ႈတၢင်းႁွင်ႇဝဵင်းၼၼ်ႉၼႃႇၼေႃႈ၊ ဝၢၼ်ႈတၢင်းႁွင်ႇဝဵင်းၼၼ်ႉၼႆႉ သမ်ႉမီးတုၵ်ႉၵတႃႇ ၼေႃႈ တုၵ်ႉၵတႃႇသွင်ၵေႃႉဝႃႈ မိူဝ်ႈၶႃပႆႇဢဝ်ၵၼ်ၵေႃႈ ၽူဝ်ယူႇဝၢၼ်ႈဢွၵ်ႇဝႃႈ မေးယူႇဝၢၼ်ႈတူၵ်းဝႃႈ ၵမ်းၼႆႉ ဝၢၼ်ႈတူၵ်း ၵွႆးၵႃႈ ပဵၼ်ပွတ်းတၢင်းႁွင်ႇဝဵင်း ၽူဝ်ယူႇပွတ်းဝၢၼ်ႈတၢင်းဢွၵ်ႇ မေးယူႇဝၢၼ်ႈတၢင်းတူၵ်း။ ယဝ်ႉ မိူဝ်ႈဢသၢၵ်ႈပႆႇထိုင်ပဵၼ်ဝၢဝ်ႇပဵၼ်သၢဝ်ၼၼ်ႉ ၽူဝ်မၼ်းၼၼ်ႉ ဢမ်ႇႁဵတ်းၵိၼ်ၵူၼ်းလဵင်ႉပဵတ်းပိူၼ်ႈဝႃႈ မေးမၼ်းၼၼ်ႉ ဢမ်ႇႁဵတ်းၵိၼ်ၵူၼ်းလဵင်ႉၵႆႇဝႃႈ ၼေႃႈ။ ဢၼ်ၼိုင်ႈဢၼ်လႄႈ ႁဵတ်းၼႆယဝ်ႉ ၵမ်းၼႆႉ ၸိုဝ်ႈဢၼ်ဢူႈမႄႈတၢင်ႇတႄႉ ၵျႃႉၶွင်ၵဝ် ၵေႃႈၵျႃႉၶွင်ၵဝ် ၵွႆးၵႃႈ မၼ်းၸွမ်းၸိုဝ်ႈၼေႃႈ၊ ပေႃးၽၢၼ်ၼႆ မၼ်းၸွမ်းၸိုဝ်ႈ၊ ႁဵတ်းၵၢၼ်သင်ၵေႃႈ ပိူၼ်ႈၵႆႉႁွင်ႉၸွမ်းၸိုဝ်ႈဢၼ်ၼၼ်ႉၵႂႃႇႁေ ႁဵတ်းၼႆၵွႆးၵေႃႈၼႆႉ။ တေဝႃႈ ၽူဝ်မၼ်းၵေႃႈ မိူဝ်ႈမၼ်းတိုၵ်ႉလဵင်ႉပဵတ်းၵေႃႈ ပိူၼ်ႈဝႃႈ ဢၢႆႈပဵတ်း ဢၢႆႈပဵတ်း ၼႆဝႃႈ။ တီႈမေးမၼ်းဝႃႈ ဢီႇၵႆႇ ဢီႇၵႆႇ ၼႆလႄႈ ဢီႇၵႆႇ ဢၢႆႈပဵတ်း ဢီႇၵႆႇ ဢၢႆႈပဵတ်း ႁဵတ်းၼၼ်ယဝ်ႉ မႃးၵႃႈသုင်မႃး ၵမ်းၼႆႉ ၵၢမ်ႇပိူၼ်ႈၼေႃႈ ၵုသူဝ်ႇပိူၼ်ႈ ၶႂ်ႈၸၢၼ်ႈၶႂ်ႈၸင်းမႃး ၶႂ်ႈၸၢၼ်ႈၶႂ်ႈၸၢင်မႃး ဢၢႆႈပဵတ်းၵေႃႈ သၢၵ်ႈလႆႈ 18 မၼ်းၵေႃႈ ဢမ်ႇၵႅတ်ႇႁေႃႈ မၼ်းၵေႃႈပေႃးယဝ်ႉ ၵမ်းၼႆႉ ဢၢႆႈၵႆႇၼၼ်ႉၵေႃႈ မၼ်းၵေႃႈ ဢမ်ႇၵဵပ်းၶႆႇ မၼ်းၵေႃႈ ဢမ်ႇလဵင်ႉယဝ်ႉ ၵမ်းၼႆႉ ဢသၢၵ်ႈ 17 ပဵၼ်သၢဝ်မႃး ႁဵတ်းၼၼ်ယဝ်ႉ ၼႆၵေႃႈ ဢလိူင်ႇဢလႄႇ သမ်ႉၵႂႃႇၵၢတ်ႇၵႂႃႇသႃႇ ၵႂႃႇၵႂႃႇမႃးမႃး ၵႆႉၺႃးၵၼ်ဝႃႈ ဢၢႆႈပဵတ်းၼၼ်ႉလႄႈ တင်းဢၢႆႈၵႆႇၼၼ်ႉၼႃႇ မိူဝ်ႈၶႃတိုၵ်ႉပဵၼ်ဝၢဝ်ႇပဵၼ်သၢဝ်ၼၼ်ႉ ဢၢႆႈၵႆႇ ဢမ်ႇထၢမ်ဢၢႆႈပဵတ်းဝႃႈ ၵမ်းၼႆႉ ပီႈ ၼႆဝႃႈ ပဵတ်းပီႈ ဢမ်ႇၶႆႇဢႃႈ ၼႆဝႃႈၼေႃႈ။ မၼ်းဝႃႈ ၼွင်ႉၼႆႉ ၵႆႇၼွင်ႉၵႆႇ ၵႆႇၼွင်ႉ ၼွင်ႉပႃးၶႂ်ႈငွမ်းႁိုဝ် ၼႆဝႃႈ။ ဝႃႈပဵတ်းၶႆႇၵေႃႈ ၵႆႇငွမ်းမၼ်း ပီႈ ပေႃးၵႆႇငွမ်းမီးၵေႃႈ ပဵတ်းပီႈဢမ်ႇၶႆႇၼႃႇ ၼႆဝႃႈ။ ၼႆၵေႃႈလႄႈ ႁႃမေႃၶိုင်ႁႃၵေႃႈ ၼႆၵေႃႈ ၼႆဝႃႈၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၼၢင်းလဵင်ႉၵႆႇၵေႃႈ ၼၢင်းပေႃးၶႃႈလူး ပီႈ မၼ်းၼိုင်ႈၸၢင်ႈၶႂ်ႈငွမ်းၶႃႈလႃႇ ပီႈ ပေႃးလႆႈဝႃႈ ၵႆႇတႄႉမၼ်းမီးဢေႃႈ။ ႁဝ်းၶႃႈပေႃးယဝ်ႉ ႁဝ်းၶႃႈၵေႃႈ ယႂ်ႇမႃးၵႃႈသုင်မႃး ပဵၼ်သၢဝ်မႃး ပေႃးတေမိူဝ်ႈဢသၢၵ်ႈႁဝ်းၶႃႈ 16 ပီၵၢႆၵွၼ်ႇဢေႃႈ။ ပီၼႆႉ 17 ႁဝ်းၶႃႈလူး ႁဝ်းၶႃႈဢမ်ႇလဵင်ႉၵိၼ်ၵႆႇပီႈ မိူဝ်ႈလဵဝ်ၼႆဝႃႈ။ ပေႃးသူထၢမ်ႁဝ်း လဵဝ်ၵေႃႈ ႁဝ်းသမ်ႉၸႂ်ႈလဵင်ႉပဵၼ်ၵွၼ်ႇၼႃႇ။ ႁဝ်းၵေႃႈႁဵတ်းမႃး ဢသၢၵ်ႈပေႃး 17 ႁဵတ်းထႅင်ႈလႄႈ ႁဝ်းပႅတ်ႈတီႈမိူဝ်ႈၶၢဝ်းႁႅင်ႈ ၸမ်ႁိုဝ်ၼေႃႈ။ မိူဝ်ႈလဵဝ်ႁဝ်းၵေႃႈ ပဵၼ်ၵူၼ်းယူႇလွတ်ႈယူႇလႅဝ်း မိၼ်ၶႅဝ်ပဵတ်းယဝ်ႉ။ မိူဝ်ႈလဵဝ်ႁဝ်းၵေႃႈဢမ်ႇႁဵတ်းယဝ်ႉဝႃႈ ၼႆဝႃႈ။ ဢေႃႈ ၼႆဝႃႈ မိူဝ်ႈလဵဝ်ၼႆႉ ပဵတ်းပီႈႁဝ်းၶဝ်ၵေႃႈ ဢမ်ႇမီးဢႃႈ မေႃၶႆႇဢႃႈ။ ႁဝ်းၵူၼ်းလဵင်ႉၵႆႇၵေႃႈ ႁဝ်းပေႃးၼေႃႈ။ ၵူၺ်းၵႃႈ သွင်သၽွမ်ႉ တေဝႃႈႁိုဝ်လႃႇ ၼႆဝႃႈ။ ပေႃးၼၢင်းပၢၵ်ႇပၼ်တၢင်း ၼႄပၼ်ႁွင်ႈ ၼႄပၼ်လွင်ႈ ၸွင်ႇၼၼ်တႄႉ ဢူဝ်း ႁဝ်းပီႈတႄႉ ဝႅၵ်ႇမႆႉႁႃတီႈဝၢင်း ပႆတၢင်းႁႃတီႈလိုဝ်ႈ ပေႃးၶႂ်ႈ ႁိူင်းပဵၼ်ၼႃႈႁိူၼ်းတႃယေးတႄႉ ယႃႇမႆႈၸႂ်လႃႈ ယႃႇမႆႈၸႂ်လႃႈ ၼၢင်းဢိူၺ်း။ ပေႃးသူလၢတ်ႈမႃးၵႃႈၼႆႉၵေႃႈ တိူဝ်ႉႁူမႃးၸႂ်ယဝ်ႉ။ ပေႃးၼႆတႄႉ ႁဝ်းတေမွၵ်ႇဢူႈႁဝ်း မွၵ်ႇမႄႈႁဝ်းၶဝ် မိူဝ်းထၢမ် ဢေး ၼွင်ႉႁဝ်းၶဝ် ၼႆဝႃႈၼေႃႈ၊ ၸိုဝ်ႈတႄႉတႄႉသူၼၼ်ႉ မီးႁႃႉ၊ ႁွင်ႉဝႃႈ ၼၢင်းၵႆႇၵူၺ်းႁႃႉ ၼႆဝႃႈ။ ဢေႃႈ မိူဝ်ႈပႆႇၸႂ်ႈၼၢင်းၵႆႇၼၼ်ႉ မိူဝ်ႈဢူႈမႄႈႁဝ်း တိုၵ်ႉတႃႇမိူဝ်ႈၼၢင်းလဵၵ်ႉၼၼ်ႉ ႁွင်ႉဝႃႈ သီၼၢင်းသီလၵၼ်ႇထ ဝႃႈၼႆဢေႃႈ။ ပီႈၵေႃႈ ၸီႉႁဝ်းၵေႃႈဝႃႈ မိူဝ်ႈႁဝ်းတိုၵ်ႉလဵၵ်ႉၼၼ်ႉ ဢူႈႁဝ်းၵေႃႈ တၢင်ႇဝႃႈ သီလဝုၼ်ႇၼ ဝႃႈၼႆၵေႃႈ ၵူၺ်းၵႃႈ သီလမၼ်းႁၢႆပႅတ်ႈလႄႈ ၼႆလႄႈ ႁဝ်းၵေႃႈလဵင်ႉပဵတ်း ၸပ်းဢၢႆႈလဵင်ႉပဵတ်းဝႆႉ ၼႆဝႃႈ။ ဢေႃႈ ႁဝ်းၶႃႈၵူၼ်း ၸီႉလမ်ၼမ်ႉၶႃႈ ၸၢႆးဢိူၺ်း သမ်ႉၽုတ်းဢၼ်လႂ်ၵေႃႈ ဢဝ်ၵမ်းၼၼ်ႉဝႃႈ ပိူၼ်ႈၵႆႉၵႃႈတၢင်ႇၸိူင်ႉႁိုဝ်ၵေႃႈ ႁဝ်းၵေႃႈယႂ်ႇယူႇ ပီႈဢိူၺ်းၼေႃႈ။ မိူဝ်ႈႁႃႈ ပိူၼ်ႈတၢင်ႇႁဝ်းၼႃႇ ဢီႇၵႆႇၼႆႉၵေႃႈ ယႂ်ႇမႃးၸွမ်းလိူၼ်ၸွမ်းဝၼ်း တေႃႇဢသၢၵ်ႈပေႃး 17 ၶႃႈယဝ်ႉ။ ႁဝ်းၵေႃႈၼၼ်ႉၼႃႇ မိူဝ်ႈပိူၼ်ႈတၢင်ႇဢၢႆႈပဵတ်းႁဝ်းၼႆႉၵေႃႈ ဢသၢၵ်ႈယႂ်ႇပေႃး 18 ဢႃႈ တိုၼ်းမီးၵၼ်ၼႃႇ ယႃႇၽိတ်းၸႂ်လႃႈ ႁဝ်းႁဵတ်းတႄႉ ႁဝ်းလဵင်ႉတႄႉ ဝႃႈၼႆလႄႈ ႁဝ်းတေမိူဝ်းထၢမ်သူၵႂႃႇၼႆၼေႃႈ။ ၶႃႈၵေႃႈ ၵပ်းၵၢႆႇၵၼ်ယဝ်ႉ။ ၵမ်းၼႆႉ ၶမ်ႈမႃး ဢၢႆႈပဵတ်းၼၼ်ႉ တွင်ႇမွၵ်ႇဢူႈမႄႈဝႃႈ ပေႃႈဢိူၺ်း မႄႈဢိူၺ်း ၶႃႈၼႆႉတႄႉ မိူဝ်ႈလဵဝ်ၼႆႉတႄႉ သဝဵၼ်မႆႉပွမ် ပေႃႈၸမ်ၸိူၼ်း ထုၵ်ႇလႆႈပဵၼ်ႁိူၼ်းၵပ်းၵၢႆႇ။ မိူဝ်ႈလဵဝ်ၼႆႉ ပေႃႈမႄႈႁဝ်းၶဝ် မိူဝ်းထၢမ်ပၼ် ၼၢင်းသီလၵၼ်ႇထ ဝၢၼ်ႈတၢင်းတူၵ်းႁဝ်းၶႃႈၼႆႉလူး ၼႆဝႃႈ။ ဢီႈလႂ်ၼၼ်ႉၼႃႇ။ ဢေႃႈ ၼၢင်းသီလၵၼ်ႇထ ႁဝ်းၵေႃႈ ၶဝ်ႈဢွၵ်ႇဢွၵ်ႇ ပေႃးၵေႃႈ ၵဝ်ယႂ်ႇမႃး ႁူဝ်ပေႃးၶႂ်ႈႁွၵ်ႇ ၵဝ်ဢမ်ႇႁၼ်ၸိုဝ်ႈမီးၵေႃႉၼႆ။ မႂ်းတေၵႂႃႇထၢမ်ၽႂ်လႃႇ ၼၢင်းသီလၵၼ်ႇထ ဝႃႈၼႆ။ မိူၼ်ၼင်ႇၶႃႈၼႆႉ သီလဝုၼ်ႇၼ ပေႃးတၢင်ႇမၼ်းမႃးႁႃလၢႆပႅတ်ႈၵႄႈဢၢႆႈပဵတ်းၸဝ်ႈၶႃႈႁိုဝ်။ ၵမ်းၼႆႉ ၶႃႈဢမ်ႇႁဵတ်းၵေႃႈ ပိူၼ်ႈတင်းတၢင်ႇဢၢႆႈပဵတ်းတိၵ်းတိၵ်း။ ၼႆႉၵေႃႈ သီလဝုၼ်ႇၼ လုၵ်ႈၶႃႈၼႆႉၵေႃႈ ၼၼ်ႉၵေႃႈ မၼ်းၵေႃႈလဵင်ႉၵႆႇမႃးလီလႄႈ ဢဝ်ၸိုဝ်ႈႁၢႆၼႂ်းၵႆႇမၼ်းဢေႃႈ။ ဢေႃႈ ဢီႇၵႆႇႁႃႉ ၸႂ်ႈဢေႃႈ။ ယႃႇဝႃႈပိူၼ်ႈဢီႇၵႆႇလူး သီလၵၼ်ႇထၼႆႉ ပေႃးၵေႃႈ မၼ်းၵေႃႈမီးၸိုဝ်ႈလပ်ႉဝႆႉယူႇၼေႃႈ။ မီးဢေႃႈ မီးဢေႃႈ။ ယၢင်ႇဢၢႆႈ ၼေႃႈ ၵွင်ႈၶိူဝ်းလႆႈလၢတ်ႈ တေႃႇၶူဝ်ၸူးၵၼ်ၼေႃႈ။ လၢတ်ႈယဝ်ႉဢေႃႈ ပေႃႈႁဝ်းၶႃႈလၢတ်ႈယဝ်ႉဢေႃႈ။ လီယဝ်ႉမႃး ၼႆၼႆႉဢႃႈ ယၢင်ႇႁႃၸူး ႁႃႉ ဢၢႆႈပဵတ်းႁဝ်း ၶႂ်ႈႁဵတ်းတႄႇၼႃႈႁိူၼ်းၵေႃႈ သူၶႂ်ႈ မႆႉပွမ်ၸမ်ၸိူၼ်းၼေႃႈ ဝၢင်းဝႃႈမၼ်းၼႆႉ ၸႂ်ႈၵေႃႈ မိူဝ်းထၢမ်ဢီႇၵႆႇတင်းတူၵ်းငဝ်ႈၼႆဝႃႈ။ ၸႃႉပႄႉသူဝႃႈ ပေႃးၵႃႈၶဝ်ႁၵ်ႉၵၼ် ပႅင်းၵၼ် ၶဝ်ႁၼ်ၵၼ် ၶဝ်ၸူမ်းၵၼ် မိုတ်ႈၵၼ်ဢဝ်လဵဝ် သူၶႂ်ႈ မိူဝ်းထၢမ်ပၼ်ၵေႃႈ ထၢမ်ပၼ်ႁႄႉ ၼႆလႄႈ ၵမ်းၼႆႉ ၶိင်းၵေႃႈ ၶတ်းသၢင်ႇႁၢင်ႈႁႅၼ်း ဢဝ်တၢင်းမေႃယၢၼ်ႇသႂ်ႇထူင် ငၢမ်းၵျွၵ်ႉလဵၼ်း လူင်းႁိူၼ်းၵႂႃႇတႄႉၼေႃႈ။ ပတ်ႉဢွၵ်ႇမိူဝ်းႁိူၼ်းတၢင်းတူင်ႈဢဝ်မႃးႁႄႉ ၵေႃႈၶိုၼ်ႈႁိူၼ်းမိူဝ်းႁိူၼ်းၼႆႉ ၵႆႇၶဝ်ၼႆႉၵေႃႈ ဢေႃႈ ၶဝ်ႈမႃးလႄႈ ၶဝ်ႈမႃးလႄႈ လုင်းၼၼ်ႉဢွၵ်ႇၶဝ် မီးဢွၵ်ႇၸွၵ်ႇၶေႃးမႃးလႄႈ ႁဝ်းၶႃႈၼႆႉ။ ဢေႃႈ မႃးဢေႃႈ မႃးဢေႃႈ ပေႃးမႃးၵေႃႈ ဢမ်ႇယဝ်ႉၶႃႈၼေႃႈ ထဝ်ႈပဵၼ်လၢႆၶႃႈလူး သႂ်ႇၶႃႈ။ ဢေႃႈ ႁိုဝ်ၶႃႈၼေႃႈ ဢလူဝ်ႇမီးၸိူင်ႉႁိုဝ်ၶႃႈ တေဝႃႈမႃးသိုဝ်ႉ ဢမ်ႇမီးဢၼ်ၶၢႆ တေဝႃႈမႃးလႄႇလၢႆလၢႆၵေႃႈ ဢမ်ႇၸႂ်ႈၶႃႈယဝ်ႉ ၶမ်ႈၼႆႉ။ ဢၼ်ၼႆႉတႄႉ ဢၼ်မႃးသိုဝ်ႉၶႃႈ မႃးသိုဝ်ႉ မႃးယွၼ်းႁႃႉ မႃးယွၼ်းႁႃႉ မႃးယွၼ်းယၢင်ႇၶႃႈလႃႇ ၼၼ်ႉတေဝႃႈယွၼ်းၵေႃႈ သမ်ႉမီးဢၼ်ပၼ် ဢဝ်ၶႃႈ ၸဵၼ်းၸႃး ပေႃးဢမ်ႇပွင်ႇဢဝ်ၶႃႈ။ ဢေႃႈ မႃးယွၼ်း လွင်ႈတၢင်းၵႂၢမ်းလီၵႂၢမ်းမျၢတ်ႈ မႃးယွၼ်းလၢတ်ႈ မႃးယွၼ်းၸႃ မႃးယွၼ်းသူးထႃး သူးထႃး ပေႃးပဵၼ်ႁိူၼ်းလဵဝ်ၵၼ် ပေႃးပဵၼ်ႁၵ်ႉၵၼ်ပႅင်းၵၼ် ႁႂ်ႈပေႃးပဵၼ်ဢွမ်ႇလွမ်ႇၽွမ်ႉၸႂ်ၵၼ်ၼႆၶႃႈၼေႃႈ။ ဢေႃႈ ၸႂ်ႈႁႃႉ။ ဢေႃႈ ၸိူဝ်းၶႃႈ တေပၢႆႈမႃးယူႇဝၢၼ်ႈႁဝ်းၼႆႉၶႃႈ။ ဢေႃႈ ဢမ်ႇၸႂ်ႈႁႃႉ ဢမ်ႇပၢႆႈတႄႉ ဢမ်ႇပၢႆႈၶႃႈ။ ၸူးၸႂ်တႄႉ ၶႆႈၸႂ်ၶႃႈၼေႃႈ။ ၵႂၢမ်းထုင်းပိူၼ်ႈဝႃႈ ပေႃးမီးႁွင်ႈၵေႃႈ ႁဝ်းလူဝ်ႇၵၢႆႇၶူဝ်မေးႁဝ်း ဝႃႈၼႆ။ ၵၢႆႇႁိုဝ်ၶႃႈ။ ဢေႃႈ ႁိုဝ်ႁႃႉၼၼ်ႉ ဢၢႆႈႁဝ်းၶႃႈၼၼ်ႉ ၸိုဝ်ႈလပ်ႉမၼ်း မိူဝ်ႈလဵၵ်ႉဝႃႈ သီလဝုၼ်ႇၼႃႇဝႃႈ ၵွႆးၵႃႈ ယႂ်ႇမႃးမေႃလဵင်ႉပဵတ်း ၶီႈၵိၼ်ၸၢင်ႈလဵင်ႉပဵတ်းဝႄႈ ဢသၢၵ်ႈ 17 ပီၵၢႆႁႃႉဢေႃႈ။ ၵွႆးမၼ်းၵေႃႈ ပေႃးၶိူဝ်းပဵတ်းမၼ်းၼၼ်ႉလႄႈ ဢသၢၵ်ႈပေႃးလႆႈ 18 ၼႆလႄႈ မၼ်းဢဝ်ၶုၵ်းၸႂ်လႆႈၶႆႈၸႂ်ထိုင် ၼၢင်းလုၵ်ႈယိင်းသူၸဝ်ႈ ၵူဝ်ထဝ်ႈပႅတ်ႈလၢႆ ၵူဝ်တၢႆပႅတ်ႈလွၵ်ႇလႄႈ ႁဝ်းၶႃႈဝၢၼ်ႈဢွၵ်ႇလူဝ်ႇမႃးထၢမ်ဝၢၼ်ႈတူၵ်းတၢင်းၼႆ မႃးဝူၼ်ႉတူၺ်းၵၢင်ဝၼ်းၼႆႉ မၼ်းဢွၵ်ႇမႃးတၢင်းႁဝ်း မႃးတူၵ်းတၢင်းသူၸဝ်ႈၼႆၵေႃႈ မၼ်းၶႂ်ႈမႃးၸွမ်းသၢႆၵၢင်ဝၼ်း တီႈၼႆႈတီႈၶႃႈၼႆႉ ယူႇလႄႈ ၶဝ်ၵေႃႈမႃးၸွမ်းသၢႆၵၢင်ဝၼ်းၼႆႉ မႃးၸွမ်းသၢႆႁူသၢႆတႃ သၢႆသူပ်းသၢႆၵႂၢမ်း ဢၢႆႈၸၢႆးႁဝ်းၶႃႈၼႃႇ ၼေႃႈၸၢႆးၶႃႈ ၶႂ်ႈမႃးႁဵတ်းလုၵ်ႈၶူၺ်ၽူဝ်ယႃႈ ဢဝ်လွင်ႈၶဝ်ၶႃႈဝႃႈႁေ ဢေႃႈ ပဵၼ်သင်ၶႃႈ သွၼ်ႁႂ်ႈၶဝ်ၽွမ်ႉမၼ်းႁၼ်ႉၼေႃႈ၊ လုၵ်ႈႁဝ်းလၢင်းႁဝ်း ႁႂ်ႈၶဝ်မေႃႁၵ်ႉၵၼ် မေႃတူၺ်းၵၼ် ၸၢႆးႁႂ်ႈၶႃႈ။ ၸူမ်းႁႂ်ႈဢႃႈ ၵွႆးၵႃႈ ၵႃႈယၢၼ်ၵႃႈယိုၼ်ႈၶၼ်ယွၼ်းမၼ်း သမ်ႉတေၼမ်ၵႄႇမွၵ်ႈၵႃႈႁၼ်ႉၼေႃႈ။ သူၸဝ်ႈမီးငိုၼ်းၶမ်းၼမ်ႁူႉႁႃႉ။ ဢလူဝ်း မၼ်းမီးႁိူၼ်းပီႈႁိူၼ်းၼွင်ႉဢၢႆႈၶႃႈ၊ ပေႃးၵႂႃႇဢဝ်ၵေႃႈ ထုၵ်ႇၼီႈၵၼ်ၶႃႈယဝ်ႉ။ ၸၢႆးႁႂ်ႈၶႃႈ ယွၼ်းဢဝ်ၶႃႈၼမ်ၼမ်ၵေႃႈ ဢမ်ႇပဵၼ်လႆႈၶႃႈ။ ပေႃးဝႃႈယွၼ်းၵႄႇ ၵႄႇၵေႃႈ တႃႇတေၶီႇပၼ် သူၸဝ်ႈတင်းလၢႆ လႆႈႁႃလူႁႃၽိုၼ်းၵွၼ်ႇၶႃႈဢေႃႈ။ ဢေႃႈ ၸၢင်ႈပဵၼ်ၼင်ႇၶႃႈ ဢဝ်ႁၵ်ႉတေႃႇႁၵ်ႉၵူႈၵၼ်ၵေႃႈလႆႈၶႃႈလူး။ ႁၵ်ႉသူၸဝ်ႈမႃး ၵူႈႁၵ်ႉႁဝ်းၶႃႈ ႁဝ်းၶႃႈလႆႈပၼ်ႁၵ်ႉပၼ် ႁၵ်ႉႁဝ်းၶႃႈ မိူဝ်ႈပေႃးႁၵ်ႉသူၸဝ်ႈ ႁဝ်းပေႃးပဵၼ်ၽူဝ်ပဵၼ်မေးၵၼ် တေႃႇပေႃးထဝ်ႈ ၶဝ်ဢမ်ႇပႅတ်ႈၵၼ် ၶဝ်ဢမ်ႇၽိတ်းၵၼ် လီႁႃႉ လီႁႃႉ ပဵၼ်ၼင်ႇၶႃႈ ပဵၼ်ၼင်ႇၶႃႈ ၼႆၼေႃႈ။ ၵမ်းၼႆႉ ၶိင်းၵေႃႈပၼ် လုၵ်ႈယိင်းမၼ်းၼၢင်း သီႇလၵၼ်ႇထၼၼ်ႉၼႃႇ ၵမ်းၼႆႉ လႄႈ သဵင်မူးသဵင်ပေႉ ဢၼ်ဝႃႈႁေ တူဝ်တေဝႃႈ သဵင်ၵၢၼ်ၼမ်ႉၼိုင်ႈ သဵင်ၼမ်ႉၼိုင်ႈ ဢၼ်ႁေလႄႈ တင်ႈလဵင်ႉၵၼ်ဝႆႉၼေႃႈ။ ပေႃးထိုင်မၼ်း မိုဝ်ႉတၼ်းဝၼ်းယွၼ်းမၼ်းၼႆၵေႃႈ ဢၢႆႈသီႇလဝုၼ်ႇၼႃႇၼၼ်ႉ ၵႃႈဢၢႆႈလဵင်ႉပဵတ်းၼၼ်ႉ ၸင်ႇမႃးႁဵတ်းပဵၼ်လုၵ်ႈၶူၺ်ၼၢင်း မႃးႁဵတ်းလုၵ်ႈၶူၺ်ၶိင်း ဢၼ်ပဵၼ်ဢူႈၼၢင်းၵႆႇၶဝ်ၼၼ်ႉယဝ်ႉ။ ၵမ်းၼႆႉ ဢဝ်ၵၼ်ပဵၼ်ၽူဝ်ပဵၼ်မေးၵၼ်ၵႂႃႇယဝ်ႉ။ ႁိုဝ်ၼႃႇၵေႃႈ ယူႇၵႂႃႇ ဢမ်ႇၸႂ်ႈၼေႃႈ ႁိုင်လၢႆဝၢႆးမႃး ႁိုင်လၢႆဝၢႆးမႃးလႄႈ ပေႃႈမႄႈၽၢႆႇလႂ်ၵေႃႈ လပ်းတႃလိုမ်းမိုဝ်း ပေႃးမၼ်းၶိုၼ်ႈၶႃၽူဝ်မေးၵေႃႈ ယူႇလူၺ်ႈၵၼ် ၶႃၵေႃႈႁၵ်ႉၵၼ်ပႅင်းၵၼ်ၼႃႇ ဢမ်ႇထႃႇ ဢမ်ႇလႃႇ ဢမ်ႇပွင်ႉႁႂ်ႈပွၵ်ႈ ႁွင်ႉၵၼ်ၼႆၵေႃႈ ႁွင်ႉၵေႃႉလဵဝ်ၼေႃႈ ၽူဝ်ႁွင်ႉမေးၵေႃႈ ႁွင်ႉၼမ်ၼမ်ႁေ မေးႁွင်ႉၼမ် မေးႁွင်ႉၽူဝ်ၵေႃႈ ႁွင်ႉဢဝ်ၼမ်ၼမ်ႁေၼႆ မီးၵဝ်မီးမႂ်းၼႃႇ ၶႃတႄႉ ႁိုဝ်ဝႃႈႁွင်ႉၼမ်ၼမ်ၼႆ သူဝႃႈၼႆ မၼ်းဢဝ်ၼမ်ၼႃႇလူး။ ႁဝ်းၼႆႉ မၼ်းၼမ်ၼႃႇလူး။ ၵမ်းၼႆႉ ၸဝ်ႈဝႃႈၵဝ် ၸဝ်ႈဝႃႈမႂ်းလူး။ ပေႃးဢမ်ႇဝႃႈသူၼႆ မၼ်းတေဝႃႈႁိုဝ်ၼႆ တေဝႃႈဢီႇၼႆၵေႃႈ ၵေႃႉလဵဝ်ၵေႃႈ ဢၢႆႈၼႆၵေႃႈ ၵေႃႉလဵဝ်ၵေႃႈ ၼႃႇ ပီႈၼႆၵေႃႈ ၵေႃႉလဵဝ် ၼွင်ႉၼႆၵေႃႈ ၵေႃႉလဵဝ်ၵေႃႈလူး။ ပေႃးဝႃႈသူၼႆၵေႃႈ ၼမ်ယဝ်ႉၼႃႇ၊ ဝႃႈႁဝ်းၼႆၵေႃႈ ၼမ်ယဝ်ႉၼႃႇ။ ၶၢဝ်ႇၵႂၢမ်းဢၼ်ၼမ်ၼမ် မၼ်းလၢတ်ႈတေႃႇၵၼ် မီးတင်းသလမ်ႁေပွၵ်ႈၼႆလႄႈ ယူႇမႃး ယႂ်ႇၵႂႃႇ ယႂ်ႇၵႂႃႇ ယူႇမႃး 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 ဢဝ်ၵၼ်မိူဝ်ႈသၢၵ်ႈ 17 တေပဵၼ်ႁိူၼ်းပဵၼ်ယေး 18 ပဵၼ်ႁိူၼ်းယေး မၢင်ယူႇ ဢမ်ႇၸပ်းတွင်ႉပႃးတူဝ်ၼေႃႈ ယူႇပျေႃႇၼႃႇဝႃႈ ၶႂ်ႈၵႂႃႇၵေႃႈၵႂႃႇ ၶႂ်ႈလပ်းၵေႃႈလပ်း ၶႂ်ႈၼွၼ်းၵေႃႈၼွၼ်း ၶႂ်ႈႁဵတ်းၵၢၼ်ၵေႃႈႁဵတ်းယဝ်ႉ။ ၵမ်းၼႆႉ မၼ်းပဵၼ်ၸႃႇတိၽၢၼ်ဝႃႈ ဢူႈၶဝ်ၵေႃႈၽၢၼ် မႄႈၶဝ်ၵေႃႈၽၢၼ် ထိုင်မႃးလုၵ်ႈၵေႃႈသမ်ႉၶိုၼ်းၽၢၼ်ယူႇ ၸႂ်ႈႁိုဝ် ႁႃႉ မီးသင်ဝႆႉပၼ်ၵၼ်လူး။ တေႃႈလႆႈမီးတၢင်းႁၵ်ႉတၢင်းပႅင်းဝႆႉပၼ်လုၵ်ႈပၼ်လၢင်းၼႆႉၼႃႇ မီးမၢၵ်ႇတႃလႆႈႁူဝႆႉၼေႃႈ။ ႁၵ်ႉၵၼ်ပႅင်းၵၼ် ယူႇလူၺ်ႈၵၼ် ႁႃလဵင်ႉတွင်ႉလွင်ႈႁွင်ႈလဵင်ႉသႆႈၵၼ် ႁႂ်ႈၼၼ်ႉလီလီယႂ်ႇ ဝႃႈမႃး မႃး မႃး။ ဢသၢၵ်ႈ 20 ၵေႃႈ ပႆႇမီးလုၵ်ႈမီးလၢင်း၊ ဢသၢၵ်ႈ 25 ၵေႃႈ ပႆႇမီးလုၵ်ႈမီးလၢင်း၊ ဢသၢၵ်ႈ 30 ၵေႃႈ ပႆႇမီးလုၵ်ႈမီးလၢင်းဢႃႈ။ ထိုင်မႃး ဢသၢၵ်ႈပေႃးလႆႈပဵၼ် 40 ယဝ်ႉဢႃႈ ၼေႃႈ၊ 40 ပေႃးပၢႆ 4 ပၢႆ 5 ယဝ်ႉ ၵမ်းၼႆႉ ထဝ်ႈထဝ်ႈမႃးၼေႃႈ ၵမ်းၼႆႉ သမ်ႉမီးထႅင်ႈ ၼႂ်းမိူင်းပႃႇရႃႇၼသီႇ မိူင်းၼၼ်ႉၼၼ်ႉ မၼ်းႁိုင်ၼႃႇယဝ်ႉ။ မၼ်းၸႂ်ႈမိူဝ်ႈၼၼ်ႉၵူၺ်း၊ မၼ်းၸႂ်ႈမိူဝ်ႈဢၼ်လၵ်ႉထၵ်ႉဢၢႆႈၵႆႇလႄႈဢီႇပဵတ်း ဢဝ်ဢၢႆႈပဵတ်းလႄႈဢီႇၵႆႇ ဢဝ်ၵၼ်ၸႂ်ႈ။ မၼ်းပူၼ်ႉမႃးလႆႈပဵၼ် 9000 ပီယဝ်ႉဢႃႈ။ ၼႂ်းမိူင်းပႃႇရႃႇၼသီႇၶဝ်ၼၼ်ႉ တၢင်းၸဵင်ႇၸၢၼ်းဝၼ်းတူၵ်းဝဵင်းၼၼ်ႉ သမ်ႉမီးသထေးလူင်သွင်ၵေႃႉၽူဝ်မေးဝႃႈ။ သထေးလူင်သွင်ၵေႃႉၽူဝ်မေးၼႆႉ မၢၵ်ႈမီးလီပဵၼ်ၵတ်းယဵၼ်ၶျၢမ်းသႃႇ။ ၵမ်းၼႆႉ သမ်ႉမီးလုၵ်ႈလဵင်ႉႁိူၼ်းၼိုင်ႈဝႃႈ ပဵၼ်ၵူပ်ႉပဵၼ်ၵူဝ် ပဵၼ်တႃႇၶွပ်ႈၶူဝ်းႁိူၼ်းၼိုင်ႈၼေႃႈ။ ၼၼ်ႉၼႃႇ မီးၶႃၽူဝ်မေးၵူၺ်း မႃးႁဵတ်းလုၵ်ႈလဵင်ႉသထေး ၵမ်းၼႆႉ ယဝ်ႉ ႁႂ်ႈမႅၼ်ႈဝၢႆးသႃႇသၼႃႇၽြႃးပဵၼ်ၸဝ်ႈ ပတုမုၵ်ႉတုလႃႇ တိုၵ်ႉမီးယူႇဢိတ်းတိုၵ်ႉ မေႃၵိၼ်မေႃလူႇၼၼ်ႉၼေႃႈ။ ၶႃၽူဝ်မေးၼၼ်ႉ ပဵၼ်လုၵ်ႈလဵင်ႉသထေးဝႃႈ။ ၶႃၵေႃႈ ပေႃးလႆႈၵႃႈလၢင်းဝၼ်းၼေႃႈ ဢဝ်လူႇဢဝ်တၢၼ်းတိၵ်းတိၵ်း ဢဝ်လူႇဢဝ်တၢၼ်းတိၵ်းတိၵ်းၼႆလႄႈ ၸီႉသထေးၵေႃႈ ဢမ်ႇဝႃႈၼႆဢႃႈ။ ပေႃးဢမ်ႇမီးၼႆၵေႃႈ ၶႃပေႃးလႆႈၵူႈလူႇၵူႈတၢၼ်းၵေႃႈမီးဝႃႈ ၶႃၽူဝ်မေးၼၼ်ႉၼေႃႈ လူႇတၢၼ်းၼႆၼၼ်ႉၼႆယဝ်ႉ။ ၵမ်းၼႆႉ ယူႇယူႇၵႂႃႇ ၵမ်းၼႆႉ ၶိင်းသထေးၶႃၽူဝ်မေးၼၼ်ႉ ဢၼ်မေးမၼ်းၼႃႇ မီးမႃးလုၵ်ႈၸၢႆးထႅင်ႈၵေႃႉဝႃႈ။ လုၵ်ႈၸၢႆးမၼ်းၵေႃႈ ယႂ်ႇမႃး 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 ႁၢမ်ႈယႂ်ႇၼႂ်းတိၼ်ၼႂ်းမိုဝ်းလုၵ်ႈလဵင်ႉၼၼ်ႉၵေႃႈ ႁွပ်ႇဢုပ်ႇႁွပ်ႇ ၸုပ်ႇၸုပ်ႇၼူမ်ၼူမ်ၼႆၵေႃႈ လၢႆၽႃႈယဵဝ်ႈၽႃႈၶီႈၼႆၵေႃႈ ပဵၼ်ၶႃၽူဝ်မေးၼၼ်ႉၵေႃႈ ႁွပ်ႇလုၵ်ႈသထေးၼၼ်ႉ။ ၵမ်းၼႆႉ ၶိင်းသထေး ၼၢႆးသထေး ဢမ်ႇမီးယဝ်ႉ လပ်းတႃလိုမ်းမိူဝ်း ၵိုၼ်းလုၵ်ႈၸၢႆးမၼ်းၼႃႇ။ လုၵ်ႈၸၢႆးၼႆႉ ပဵၼ်ဝၢဝ်ႇ လုၵ်ႈၸၢႆးမၼ်းၼႆႉ ပဵၼ်ဝၢဝ်ႇ ၶႃၽူဝ်မေးၵေႃႈ ပႆႇပၢႆႈႁိူၼ်းၵၼ်ၼၼ်ႉ ထဝ်ႈၵေႃႈၶၢတ်ႇထဝ်ႈၼႃႇယဝ်ႉဢႃႈ။ ၵမ်းၼႆႉ ၶိင်းသထေး ဢၢႆႈမၢဝ်ႇသထေးၵေႃႈယူႇ ၼၼ်ႉၼႆႉ သမ်ႉပေႃးဢသၢၵ်ႈ 30 ၵေႃႈဢမ်ႇဢဝ်မေး 40 ၵေႃႈဢမ်ႇဢဝ်မေး ႁဵတ်းၼႆ ၵမ်းၼႆႉ ၶႃၵေႃႈတွင်ႈလႆႈလပ်းတႃလိုမ်းမိူင်းပႅတ်ႈယဝ်ႉ။ ၵမ်းၼႆႉ ၶႃၽူဝ်မေးလုၵ်ႈၸၢင်ႈၼၼ်ႉ လပ်းတႃလိုမ်းမိူင်းလႄႈ ဢဝ်မိူဝ်းယူႇမိူင်းၽႃႉပႅတ်ႈၵမ်း မိူဝ်းယူႇမိူင်းတုၵ်ႉသီႇတႃႇပိူၼ်ႈၵမ်း ၶွင်တႃႇၼၶႃၵေႃႈမီး သီႇလၶႃၵေႃႈပႃးလူးၼေႃႈ။ ၵူၺ်းၵႃႈ ဢၢႆႈၶိင်းသထေးၼၼ်ႉ မၼ်းသမ်ႉပဵၼ်ဝႃႈ ၵမ်းၼႆႉ ဢမ်ႇထွမ်ႇၶၢဝ်ႇသၢဝ် ဢမ်ႇၵၢႆႇၶၢဝ်ႇမေးမၢႆႈ ဢမ်ႇၵၢႆႇၶၢဝ်ႇမေးႁၢင်ႉ မၼ်းၵေႃႈၵိၼ်ႁႂ်ႈလၢင်ႉၵူၺ်းမၼ်း ႁူမ်ႇၵူၺ်းမၼ်း ႁုင်ၵူၺ်းမၼ်း တင်ႈၵူၺ်းမၼ်း ဢမ်ႇမီးၵေႃႉမႃးလုမ်းလႃးႁေ ဝၼ်းမၼ်းၵေႃႈ ဢမ်ႇၸႂ်တိတ်းၸႂ်ၸွႆးၽႂ်ၼေႃႈ။ ၵူၺ်းၵႃႈ မိူင်းပႃႇရႃႇၼသီႇၼႆႉ ပိူၼ်ႈၼႃႇမီးၼႃႇ မိူင်းၼၼ်ႉၼႃႇ ပိူၼ်ႈမီးၵေႃႈမီးလႄႈ မၼ်းၼႃႇ ဢုၵ်ႉၸႃႇပိၸေး ပဵၼ်ၽေးၵိတ်ႇၶွင်ႈ ဢမ်ႇလႆႈလွင်ႈ ဢမ်ႇပႃးၵႂႃႇထိုင်တၢႆ ၸၢတ်ႈတေမႃးမီးၼမ်တၢၼ်ႇလႂ်ၵေႃႈ ဢမ်ႇမႃးၵၢႆဢဝ်လႆႈ။ ပေႃးပဵၼ်ၼႆတႄႉ ၵဝ်ဢမ်ႇဢဝ်မေးယဝ်ႉ၊ ၵဝ်တေဢဝ်ငိုၼ်းၶမ်းၵဝ်ၼႆႉ လူႇတၢၼ်းပၼ်ပီႈပႃႈၼွင်ႉပႃႈၸၢၼ်း၊ ဢဝ်လူႇတၢၼ်းသဵင်ႈသဵင်ႈႁေလႄႈ ၵဝ်တေၵႂႃႇႁဵတ်းယႃႉသေႁေယဝ်ႉ၊ ၵဝ်တေႁဵတ်းယႃႉသေလႄႈဝႃႈ ၶိင်းသထေး ဢၢႆႈမၢဝ်ႇသထေးလႄႈဝႃႈ ဢသၢၵ်ႈၵေႃႈၵႄႇ ႁဵတ်းၼၼ်ၵမ်းၼႆႉ မၼ်းၵေႃႈဢမ်ႇတဵမ်တၢင်ႇႁေလႄႈ မၼ်းၸင်ႇဢဝ်ငိုၼ်းၶမ်း ဢုၵ်ႉၸႃႇၽၼ်ႇတႃႇ ပၼ်ပႃႈႁွင်ႇပႃႈၸၢၼ်းဝႃႈ ယွၼ်းလူႇယွၼ်းတၢၼ်းပၼ်ပိူၼ်ႈ၊ ပိူၼ်ႈသမ်ႉၶႂ်ႈလႆႈဝႆႉႁေ ၽႂ်ၵေႃႈသမ်ႉဝၢင်းၵၼ် ယႃႇပေၵႂႃႇဢဝ်ၶွင်ၶိင်းၵူၼ်း ၶိင်းမၢဝ်ႇယွင်ႇၼႆဝႃႈ၊ ၶိင်းမၢဝ်ႇၵေႇယွင်ႇဢၼ် ၽႂ်ယႃႇပေဢဝ်၊ ပိူၼ်ႈမၼ်းမီးမေးလႄႈ မၼ်းယွင်ႇဢၼ်ၼၼ်ႉ၊ ၵမ်းငိုၼ်းဢဝ်ထၢမ်ပၼ်ပိူၼ်ႈတၢင်းႁွင်ႇ ၵမ်းသႅင်ဢဝ်ထၢမ်ပၼ်ပိူၼ်ႈတၢင်းၸၢၼ်း၊ ၵမ်းဢဝ်ၶမ်းဢဝ်ထၢမ်ပၼ်ပိူၼ်ႈဝၼ်းတူၵ်း၊ ယႃႇပေၵႂႃႇဢဝ် ၶိုၼ်း ငိုၼ်းၶမ်းၶိင်းမၢဝ်ႇယွင်ႇဢၼ်မၼ်း ပေႃးမၼ်းလႆႈမေးတႄႉ မၼ်း ဢၼ်မၼ်းပၼ်ႁဝ်းၸိူဝ်းၼၼ်ႉ ၵမ်းယွၼ်းၶိုၼ်းမူတ်း ၵူၼ်းယွင်ႇမဵဝ်းၼၼ်ႉ ယႃႇပေဢဝ် ၼႆဝႃႈ။ မၼ်းတေ မၼ်းဝႃႈ မၼ်းတေႁဵတ်းယႃႉသေၼႆ မၼ်းဝၢၵ်ႇပိူၼ်ႈ ၵဝ်တေႁဵတ်းယႃႉသေ ၵမ်းဢဝ်မေး ၵဝ်တေၵႂႃႇႁဵတ်းယႃႉသေယဝ်ႉၼႆၼေႃႈ မၼ်းတေဝၢၵ်ႇပိူၼ်ႈ ၵဝ်ငိုၼ်းဢဝ်ၶမ်း ၵဝ်လူႇသူၼႆၵေႃႈ ပိူၼ်ႈဢဝ်ဝႃႈ ယႃႇပေဢဝ်လႃႈၼႆ ပေႃးလႆႈမေးမႃးၼႆ ၶိုၼ်းယွၼ်းႁဝ်းၶိုၼ်းမူတ်း ဢမ်ႇမီးထူဝ်း ဢမ်ႇမီးသီႇၼႃႈတႃယၢင်ႇယွၼ်း ယႃႇပေဢဝ် ပၼ်ၽႂ်ၵေႃႈတိုၼ်းဢဝ်ၼေႃႈ ငိုၼ်းၶမ်းၼႆႉတႄႉ ဢမ်ႇဢဝ်ဢႃႈ ဢမ်ႇလႆႈဢႃႈ ၵႂႃႇလူႇ ၵႂႃႇလူႇၽႂ်ၵေႃႈၽႂ်ဢမ်ႇဢဝ် ၵႂႃႇလူႇတၢၼ်းၽႂ်ၵေႃႈၽႂ်ဢမ်ႇဢဝ် ၵမ်းၼႆႉမၼ်းဢမ်ႇၸႂ်ႈႁိုဝ် ပေႃးပဵၼ်ၼႆတႄႉ ၵဝ်တေလူႇၵူၼ်းၼႆ ၵူၼ်းႁပ်ႉယဝ်ႉ ၵဝ်တေၵႂႃႇလူႇလိၼ် ၼႆဝႃႈ ၵဝ်တေၵႂႃႇလူႇလိၼ် ၼႆဝႃႈ ၵမ်းၼႆႉၵႂႃႇလူႇလိၼ်ၼႆႉ ၵႂႃႇဢမ်ႇပေႃးၼေႃႈ တေႃႉၽင် တေႃႉၽင် တေႃႉၽင်ၼႆႉ ၽင်ၼႆႉ ၶမ်းမီးတႃႇလွႆဢွၼ်ႇလုၵ်ႈၼိုင်ႈ ၶမ်းမီးလွႆလုၵ်ႈၼိုင်ႈ သႅင်မီးလွႆလုၵ်ႈၼိုင်ႈ ၼေႃႈ ငိုၼ်းမီးတႃႇလွႆလုၵ်ႈၼိုင်ႈဢႃႈ သၢမ်လွႆမီးႁိမ်းၵၼ် ဢိူမ်ႈၵၼ်ၼၼ်ႉယဝ်ႉ။ ၵမ်းၼႆႉ မၼ်းဢဝ်ၽင်ပႅတ်ႈမူတ်း ပူတ်းဝၢင်းၶျႃႉ မႃႉဝူဝ်းၵႂၢႆးၸၢင်ႉ လိုပ်ႈၶဝ်ႈထိုင် ပွႆႇပႅတ်ႈသဵင်ႈသဵင်ႈ။ ၶႂ်ႈပဵၼ်ၵေႃႈႁႂ်ႈပဵၼ် ၶႂ်ႈၵႂၢင်လႄႈၶဝ်ႈၵႂႃႇ မီးတီႈဝႃႇသၼႃႇၸႂ်ၶဝ် ဝူဝ်းၵေႃႈၵႂႃႇပဵၼ်ဝူဝ်းထိူၼ်ႇ ၵႂၢႆးၵႂႃႇပဵၼ်ၵႂၢႆးထိူၼ်ႇ မႃႉပဵၼ်မႃႉထိူၼ်ႇ ၵႂႃႇပဵၼ် ၸၢင်ႉ ၸၢင်ႉထိူၼ်ႇ ပဵၼ်မူတ်း မၼ်းပူတ်းပႅတ်ႈ ပဵၼ်မူတ်းယဝ်ႉ။ မၼ်းၽင်ဝႆႉငၢမ်းငၢမ်းၵမ်းၼႆႉ ပေႃးၽင်ဝႆႉ မၼ်းၽင်ၵၼ်လႃႈလႃႈ တီႈမၼ်းၽင်ၼႆႉ ၽင်ဝႆႉဝၼ်းဢွၵ်ႇ လိူၼ် 6 ဝၼ်းတူၵ်းလိူၼ် 5 ပႃႈဢွင်ႇလိူၼ် 3 ပႃႈၸၢၼ်းလိူၼ် 4 ၼႆႉ မၼ်းတူၺ်းတီႈၽင်ဝႆႉယဝ်ႉၼႃႇ။ ၵမ်းၼႆႉ ယဝ်ႉၼႆၵေႃႈ မၼ်းၵေႃႈ ၶျႃႉႁိူၼ်းၶျႃႉယေးလႄႈငၢမ်း ဢဝ်ပႄႇဢဝ် ၶိင်းသထေးလူင် ပူင်ၸႂ်ၶျႃႉဝၢင်းၵႂႃႇ ၸုၼ်ႉႁူင်ႁၢင်ႈဢုၵ်ႉၸႃႇယဝ်ႉ ငိုၼ်းၶမ်း ဢေႃႈ သႅင် မီးယူႇသၢမ်လွႆဢွၼ်ႇ မဝ်ႇႁွၼ်ႇမဝ်ႇၵၢတ်ႇ မၼ်းၵေႃႈၽင်ဝႆႉဢွၵ်ႇၵႂႃႇယၢၼ်ငိုၼ်းယဝ်ႉ။ ၵႃႈပဵၼ်ၸၢင်ႉမႃးၵိုၵ်းဢိၵ်ႇဝူဝ်းၵႂၢႆး ဢဝ်လိုပ်ႈၶဝ်ႈထိူၼ်ႇ ၽူင်းႁၢႆႁၢႆဢွၵ်ႇသဵင်ႈသေယဝ်ႉ ၶိင်းလွင်ႈသထေးၸၼ်ၼႂ်း ၸၼ်ၼႂ်းပၢၼ်လေႃးၵသင်ႇၶရႃႇ မၼ်းၸွင်ႇပၢႆႈပႅတ်ႈၶဝ်ႈၼႂ်းပႃႇ မိူဝ်းပဵၼ်ယသေႉၸဝ်ႈၵမ်ႇထမ်း ပႅတ်ႈငိုၼ်းပႅတ်ႈၶမ်းယဝ်ႉၼႆ ၵႂႃႇ လူႇတၢၼ်းပိူၼ်ႈၵေႃႈ ပိူၼ်ႈဢဝ်လူးၼေႃႈ ၽင်ပေၵႂႃႇဢဝ်မႆႉ မၼ်းလူႇလိၼ်ၼၼ်ႉၼႃႇ ၵႂႃႇ ၵႂႃႇမိူဝ်းယသေႉဝႃႈ ပေႃးၵႂႃႇမိူဝ်းယသေႉၼႆ ပီပွင်းမၼ်းၼႆႉ လႆႈ 9000 ပီဝႃႈ 9000 ပီၼႆလူး ၵမ်းၼႆႉ မၼ်းလႆႈမိူဝ်းၵိၼ်ယႃႈယႃလီ မွၵ်ႇမႆႉ မွၵ်ႇမႆႉ ႁၢၵ်ႈမႆႉ ႁၢၵ်ႈတွၵ်ႇ မွၵ်ႇမၢၵ်ႇ ႁၢၵ်ႈႁူဝ် ၼေႃႈ။ ပေႃးမၼ်းလႆႈမိူဝ်းၵိၼ်ယဝ်ႉၼႆ ၵႄႈၼႃႇၼႆလႄႈ ဢဝ်ဢသၢၵ်ႈမၼ်းၼႆႉ ယၢဝ်းၵႂႃႇ ဢဝ်ဢသၢၵ်ႈယၢဝ်းၵႂႃႇ ထဝ်ႈၵေႃႈမီးႁႅင်း ၵႅင်ႈၵေႃႈမီး ၵႅင်ႈၵေႃႈၵႂႃႇလႆႈပႆပဵၼ်တႄႉ ၵမ်းၼႆႉ မၼ်းၵေႃႈ ဢမ်ႇမႆႈၸႂ်ႁင်း ၶႂ်ႈၵႂႃႇ ၼိူဝ်ၵၢင်ႁၢဝ်ၵေႃႈပေႃးလႆႈ လမ်လိၼ်ဝိၼ်ဝုၼ်ပေႃးလႆႈ မၼ်းမိူဝ်းယူႇၼႂ်းထိူၼ်ႇၼႆႉ မၼ်းႁိုင်ၼႃႇ သမ်ႉပေႃးႁူႉၵႂၢမ်းၵႆႇၵႂၢမ်းမူၵႂၢမ်းၼူၵႂၢမ်းၼူၵ်ႉဝႃႈ မၼ်းမိူဝ်းယူႇထဝ်ႈၵေႃႈထဝ်ႈမႃးယဝ်ႉ ၵမ်းၼႆႉ ဢသၢၵ်ႈလႆႈ 9000 ပီဢႃႈၼႃႇ မိူဝ်းယူႇၼႂ်းဝၼ်းတႃႇတေႃႇတၢင်း ၵမ်းၼႆႉ သမ်ႉၶိုၼ်းမႃးၶႆႈၶိူဝ်းလုၵ်ႈၸၢင်ႈမၼ်းမိူဝ်ႈၵႆႈၼၼ်ႉ ဢၼ်လူႇဢၼ်တၢၼ်းၸၢတ်ႈၵွၼ်ႇၵွၼ်ႇၼၼ်ႉ လုၵ်ႉမိူင်းၽီတုၵ်ႉၶီႇတႃႇလူင်းမႃး ၵမ်းၼႆႉ လုၵ်ႉမိူင်းၽီတုၵ်ႉၶီႇတႃႇလူင်းမႃး ဢဝ်မႃးတႄႇတီႈၽႂ်ၵေႃႈ ဢမ်ႇၸၢင်ႈတႄႇဝႃႈ ၼႂ်းမိူင်းပႃႇရႃႇၼသီႇၼႆႉ မိူင်းၼၼ်ႉၼႆႉ ပိူၼ်ႈမီး သိၼ်မီးထမ်းသင် ႁဵတ်းၵႃႈဝႃႈ ၵိၼ်ၵႃႈပဵၼ် လၢတ်ႈၵႃႈဝႃႈ ၵႂႃႇၵႃႈပဵၼ် ၵႃႈၶႂ်ႈလၢတ်ႈ မီးၶေႃႈမျၢတ်ႈ ၵႃႈၶႂ်ႈၵႂႃႇ ဢမ်ႇမီးၶေႃႈသၵ်ႉသႃႇ ဢမ်ႇမီးတၢင်းသၵ်ႉသႃႇ ၵႂႃႇၵေႃႈ ၵႂႃႇၽိတ်းသိၼ်ၽိတ်းထမ်းဝႃႈ။ ၶႃၽူဝ်မေးၼႆႉ သမ်ႉလၢတ်ႈတေႃႇၵၼ် မီးသိၼ်မီးထမ်း သီႇလၵၼ်ႇထ သီႇလဝၼ်ႇၼႃႇၼေႃႈ။ ယူႇလူၺ်ႈၵၼ် လီၵၼ် မေႃပွင်ႇ ဢမ်ႇမေႃလႃႇ ပိပ်ႉမႆႉယမ်ႉ မေႃၸႂ်လမ် ဝႃႈသမ်ႇမၼ်ႇၼွၵ်ႈ ဝႃႈယွၵ်ႇၵႅၵ်ႇပႅတ်ႈလၢႆ ဝႃႈတၢႆဝႃႈမူၺ်ႉ ၶႃၼႆႉလီၼႃႇ ၶႃၼႆႉလီၼႃႇ။ လွင်ႈလႃႇၼႆႉ တိုၼ်းမီးႁႄႉပွၵ်ႈႁႄႉၽဝ်ႇ ၵႂၢမ်းၵဝ်ႇၼႆႉ မီးလႃးလႃး ဢဝ်ၵႂၢမ်းမႂ်ႇမႃးလၢတ်ႈတေႃႇၵၼ် လွၼ်ႉလွၼ်ႉၼေႃႈ။ ႁဵတ်းၼၼ်ႁေယဝ်ႉ ၵမ်းၼႆႉ ပေႃးထိုင်ၶႃႈၶိင်ႇၶိုၼ်းၼိုင်ႈၼေႃႈ ဢၼ်ပဵၼ်မၼ်း မေးမၼ်း ၼၢႆးသီႇလၵၼ်ႇထႃႇ ၼၢႆးဢဵၵ်ႇ ၼၢႆးၵႆႇၼၼ်ႉ သမ်ႉၽၼ်ႁၼ်ဝႃႈ သမ်ႉၽၼ်ႁၼ်လႄႈ လိူၼ်မၼ်းတူၵ်းၶႃႈပူမၼ်းဝႃႈ ဝၢႆးၼၼ်ႉ မၼ်းႁိုင်ၼၢၼ်း သမ်ႉဢဝ်မၢၼ်းပႅတ်ႈဢႃႈ ၵမ်းၼႆႉ ဢဝ်ၼၢႆးၼၼ်ႉမၢၼ်းပႅတ်ႈဢႃႈ။ ဢေႃႈ ဢၼ်ၵဝ်ၽၼ်ႁၼ် လိူၼ်မၼ်းတူၵ်းၶႃႈပုမ်ၵဝ်ၼႆႉ ဢၵျွင်းဝႃႈ ၵဝ်မၢၼ်းဝႆႉဝႃႈ ဢသၢၵ်ႈပေႃး 45 56 ၼိုင်ႈ တေမႃးတူၵ်းပဵၼ်မႄႈလုၵ်ႈဢွၼ်ႇဢဝ်လႃႈၼႃႈ ၵဝ်ၼႆႉ ပေႉဝူတ်ႈၵဝ်ပေႉၼႃႇလႃႈ ၵမ်းၼႆႉ မိူဝ်ႈဢသၢၵ်ႈၵဝ်ပေႃးၼမ်ၼၼ်ႉ တိုၵ်ႉၼုမ်ႇတိုၵ်ႉၵမ်ႁႅင်းလႄႈ ၵဝ်မီး မိူဝ်ႈလဵဝ်ၼႆႉ ပီႈၵေႃႈဢမ်ႇၶႂ်ႈပီႈယွမ်ၵေႃႈ ၵဝ်ၶႂ်ႈယွမ်မႃး ဢသၢၵ်ႈၵေႃႈ 45 46 တူၵ်းထိုင်မႃး ၼင်ႇပေႃးၶႂ်ႈၸမ်သႃးမႃး သမ်ႉဝၢႆးဝၢႆးမႃး သမ်ႉမႃးၸပ်းတွင်ႉပႃးတူဝ် ဢလူဝ်း ၸဵၼ်းၸႃးပေႃးယၢပ်ႇယဝ်ႉႁေး ၸဵၼ်းၸႃးပေႃးယၢပ်ႇဢဝ် ၼၢင်းယိင်းၼႆႉဢေး ႁဵတ်းႁိုဝ်ၵဝ်မၢၼ်းလုၵ်ႈၼႆႉၼေႃႈ ႁဵတ်းၵဝ်မၢၼ်းၼႆႉၼေႃႈ ဝႃႈၼႆၼေႃႈ။ လိူၼ်ပိူၼ်ႈ ယႃႇသီႇပိူၼ်ႈ တေပေႃးလႆႈၸမ်ႁၢႆ ပေႃး 50 ၵႂႃႇပုၼ်ႉ ပိူၼ်ႈပေႃးႁၢႆ။ ၵဝ်ၼႆႉ ထႅင်ႈ 4-5 ပီ ထႅင်ႈ 4 ပီၵူၺ်း ဢေႃႈ ပေႃးတေႁၢႆ။ ၵဝ်ပီႈယၢႆပိူၼ်ႈ ႁႂ်ႈမႃးမၢၼ်းၼႃႇ မႃးမၢၼ်းၼႆႉ မႂ်း မၼ်းၵေႃႈဢမ်ႇၸႂ်ႈ မွတ်ႇမႅတ်ႈၶွတ်ႇၶႅတ်ႈ တေႁႂ်ႈလၢတ်ႈထိုင်ၽူဝ်မၼ်းၵေႃႈ ဢမ်ႇၶႂ်ႈႁႂ်ႈလၢတ်ႈ တေဝႃႈဢမ်ႇလၢတ်ႈၵေႃႈ မၼ်းသမ်ႉပူၼ်ႉၵၼ် သမ်ႉတေႁၼ်ၵဝ်မၢၼ်းဢဝ်ၸဝ်ႈ ဢေႈ ဝႃႈႁၼ်ၵဝ်မၢၼ်းဢဝ်ဝၼ်းၸဝ်ႈၸဝ်ႈ ပေႃးဢမ်ႇလၢတ်ႈႁႂ်ႈမၼ်းယဝ်ႉ ႁၼ်ႁႃႉ မႂ်း မႃးလၢတ်ႈထိုင်ၽူဝ်မၼ်းဝႃႈ ၸူဝ်ႈ ဢိူဝ်ႈ ႁဝ်းၼႆႉယၢပ်ႇၼႃႇသူ ဢိူဝ်ႈ သူ ႁဝ်းယၢပ်ႇၼႃႇ ဢိူဝ်ႈ ႁဝ်းၸႂ်ႉသူႁဵတ်းၵၢၼ်ႁႃႉ ဝႃႈယၢပ်ႇဢႃႈ ဢၼ်ႁၢပ်ႇဢဝ်ၸႂ်ႉႁၢပ်ႇ ဢၼ်မဝ်ဢၼ်ဢဝ်ဢဝ်ၸႂ်ႉဢၼ်ဝၢင်းဝႆႉ သမ်ႉပေႃးဝႃႈယၢပ်ႇၽႅင်လူးၵွၼ်ႇႁႃႉ ယၢပ်ႇလွင်ႈမိုဝ်းလွင်ႈၵႅင်ၼႆႉႁႃႉ ယၢပ်ႇလွင်ႈႁူဝ်လွင်ႈတူဝ်မႃး ယၢပ်ႇဢီႈသင်ဢႃႈသူ ဢၼ်ႁဝ်းႁၢပ်ႇႁဝ်းပႃးၵေႃႈ ႁဝ်းဝႃႈမႃးဢမ်ႇယၢပ်ႇ၊ ဢၼ်လွင်ႈႁုင်လွင်ႈတူမ်ႈ လဵင်ႉၵၼ်လူမ်ႈတူမ်ႈပူၺ်ႇမႃးၵေႃႈ ႁဝ်းဝႃႈဢမ်ႇယၢပ်ႇ။ ဢၼ်ၼႆႉ ႁဝ်းတိုၼ်းယၢပ်ႇထႅင်ႈလွင်ႈၼိုင်ႈႁဝ်း ဢိူဝ်ႈ သူၶႂ်ႈဝႃႈ ဢိူဝ်ႈ ယၢပ်ႇလွင်ႈၸႂ်သူ မီးသင်လႃႇ။ ဢေႈ တေဝႃႈႁဝ်းလႃႇၵေႃႈဢမ်ႇလႃႇဢၢႆႈပွၵ်ႈ၊ တေဝႃႈထႃႉၵေႃႈဢမ်ႇထႃႉဢၢႆႈပွၵ်ႈ၊ တေဝႃႈပွင်ႉၵေႃႈဢမ်ႇပွင်ႉဢၢႆႈပွၵ်ႈ။ ႁဝ်းဢမ်ႇဝႃႈတွၵ်ႇဝႃႈတမ်လူး၊ ပေႃးသူၸႂ်လမ် ႁဝ်းဢမ်ႇပၢႆႈယဝ်ႉႁိုဝ်၊ ပေႃးႁဝ်းၸႂ်လမ်ၵေႃႈ သူဢမ်ႇၵႂႃႇႁဵတ်းၵၢၼ်ယဝ်ႉႁိုဝ်၊ မၼ်းဢၢပ်ႈတၢင်းၽၢၼ်ႁဝ်းႁိုဝ်လႃႇ။ ဢၼ်ၼႆႉ သူသမ်ႉတေယၢပ်ႇသင်ထႅင်ႈလႃႇ ၶိုၵ်ႉတႄႉလႃႇ ဢေႈ။ ဢိူဝ်ႈ ဢၢႆၵေႃႈဢၢႆပီႈဢၢႆၼွင်ႉသူဝႃႈ ဢၢႆသင်ဢႃႈ မိူၼ်ၸိူင်ႉၶဝ်ႁိူၼ်းၸၢၼ်းၼၼ်ႉ ဢိူဝ်ႈ လုၵ်ႈၶဝ်လၢင်းၶဝ် သမ်ႉပေႃးယႂ်ႇပဵၼ်ၽုင်လူင်ဝႆႉ ဢဝ်ၽူဝ်ၸဝ်ႈၵေႃႈ ၸဵဝ်းမီးလုၵ်ႈမီးလၢင်းသူဝႃႈ။ မိူဝ်ႈလဵဝ်ၼႆႉၼႆႉ ႁဝ်းၵေႃႈဢဝ်ၽူဝ်မိူၼ်ပိူၼ်ႈ မိူဝ်ႈပိူၼ်ႈၵေႃႈဢဝ်ၽူဝ်မိူၼ်ႁဝ်း။ ဢိူဝ်ႈ မိူၼ်ၼင်ႇၼၢင်းသႅင်ၼၢင်းၶမ်းၶဝ် ၼၢင်းထူၺ်းၼၢင်းမူၺ်း ႁဝ်းတူၺ်းၶဝ်ၼႆႉ ၶဝ်ပေႃးပျေႃႇၸႂ်ယဝ်ႉ ၸူဝ်ႈၶဝ်ဢဝ်မိူဝ်ႈႁဝ်းၼႆႉၵူၺ်းၵဝ်ႇ။ ပိူၼ်ႈတႄႉပေႃးၵႄႇယဝ်ႉ ပေႃးပဵၼ် မႄႈဢၢႆႈၸၢႆးမႄႈၼၢင်းယဝ်ႉ သူဝႃႈ။ ႁဝ်းၼႆႉ ၵႄႇႁႃလဝ်ႈထဝ်ႈၶိင်းမႃးလႄႈ ၵွႆပၢႆဝႆႉမႃး ဢသၢၵ်ႈဝႆႉလႆႈ 45 46 တူၵ်းမႃးထဝ်ႈယဝ်ႉလႄႈ ယၢပ်ႇယဝ်ႉ ဢိူဝ်ႈ သူၶႂ်ႈဝႃႈ လႄႈႁဝ်းမႃးၸွမ်းႁူႉသူယၢပ်ႇ ဢမ်ႇၸႂ်ႈႁၢပ်ႇၸႂ်ႈပႃးဝႃႈယၢပ်ႇဢေႃႈမေႃႈ။ တူဝ်ႁဝ်းႁၢႆ ဢိူဝ်ႈ ယင်းႁၢႆၵေႃႈ တူဝ်ႁဝ်းႁၢႆ တူဝ်သူႁၢႆ ၼႆႉ ဢိူဝ်ႈ ၵႃႈပေႃးလင်မႃး သူၵေႃႈဢမ်ႇၸၢင်ႈပႅတ်ႈႁေပွၵ်ႈ ၵမ်းၼႆႉ သူမႃးပႅတ်ႈႁဝ်းတႄႉတႄႉဝႃႈလႃႇ ဢေႈ ယင်းပႅတ်ႈႁၢင်ႈႁၢႆတႄႉ ဢိူဝ်ႈ ပေႃးထၢၼ်ႇႁၢႆ ၼင်ႈတုၵ်ႉသုၵ်းၵၼ်ၼႆလႃႇ ဢေႈ သူတေတူဝ်ၼင်ႈၵူၼ်ႇၵူၼ်ႇ မူၼ်ႈသူႁူဝ်ႁိမ်းၵေႃႈၼႆဝႃႈ တူဝ်ႁၢႆ ဢိူဝ်ႈ ပႅတ်ႈၵဝ်ႁိုဝ်ၼႆ ဢေႃႈ သူပႆႇႁူႉၼေႃႈ ႁူႉၼေႃႈ ဝႃႈတူဝ်ႁၢႆ ၼင်ႈႁိမ်းၵေႃႈလႆႈဝႃႈ တူဝ်ႁၢႆ ၵဝ်ပႆႇႁူႉၸၵ်းဢၢႆႈပွႆႇၵဝ် ၶဝ်ၸပ်းတွင်ႉ ဢိူဝ်ႈ ၵဝ်ၵေႃႈၸပ်းဢႃႈ ပေႃးတွင်ႉ ၵူၼ်းၼႆႉ ၸပ်းတွင်ႉတီႈလႂ် ၶဝ်ၵေႃႈလႆႈ ၶဝ်ၵေႃႈ ၸပ်းတွင်ႉဝႆႉၵူၺ်းဢႃႈ လွင်ႈသူမီးသူဝႆႉၵေႃႈ ဢမ်ႇၸႂ်ႈၸပ်းတွင်ႉ ပေႃးထၢင်ႇဝႃႈ ၸပ်းတွင်ႉလႆႈ ယၢပ်ႇယွၼ်ႉမၼ်းၵေႃႈလႆႈ ဢူဝ်ႈ ၸဝ်ႈ ပဵၼ်ၵူၼ်းလႆႈ ႁႃလဵင်ႉတွင်ႉၼၼ်ႉၼႃႇ သူၵေႃႈ ႁႃလဵင်ႉၽႂ်ၵွၼ်ႇတႃႉ ၵႆႇၵေႃႈ ၼူၵ်ႉၵႆႇမူမႃၵေႃႈ မၼ်းႁႃလဵင်ႉတွင်ႉ ႁႃသွင်ၵေႃႉ ႁႃလဵင်ႉတွင်ႉ ပေႃးဢမ်ႇၸပ်းတွင်ႉ တေဢဝ်သင်လဵင်ႉလႃႇ ပေႃးဢမ်ႇတေဢဝ်သင်သႂ်ႇၵၼ်လႃႇ သူဝႃႈ။ ဢေႃႈ ၸႂ်ႈၵေႃႈ သူပႆႇႁူႉဢႃႈ ႁူႉ ၶဝ်ၸပ်းသၼ်ႇထေႇ ဢိူဝ်ႈ သၼ်ႇႁင်ၵေႃႈ သၼ်ႇထေႇ သၼ်ႇထေႇ ဢၼ်သၼ်ႇထေႇ ဢၼ်သၼ်ႇမၼ်းၼႆႉၵေႃႈႁူႉ ထေႇမၼ်းၵေႃႈႁူႉ ပေႃးသၼ်ႇထေႇတႄႉ ထိုင်မႃးလိူၼ်ၸဵင်လိူၼ်ၵမ်ႇၽႃႇၵေႃႈ ဢမ်ႇၼမ်ႁူႉသၼ်ႇသေႇသေႇ။ သူဝႃႈမႃးသၼ်ႇထေႇထေႇ မၼ်းပဵၼ်သင်ဢႃႈ။ ၼႆႉၵေႃႈ ပႆႇႁူႉၼႃႇ ပႆႇႁူႉ။ ႁဝ်းပုမ်လူင်ယဝ်ႉ။ ႁဝ်းၵေႃႈလူင် ဢဝ်ဝႃႈပုမ်တႄႉ မိူၼ်ၵၼ်ၼႃႇ။ ဢၼ်ၼၼ်ႉတႄႉ ဢမ်ႇလူင်ဝႃႈၵၼ်ၼႃႇ။ ႁဝ်းမႃးၼေႃႈ ႁဝ်းမႃးၼေႃႈ။ ဢေႃႈ ၸႂ်ႈ ၸႂ်ႈ ပေႃးမႃးတႄႉ ၸႂ်ႈ။ ဢၼ်သူယၢပ်ႇသမ်ႉ ယၢပ်ႇၽင်လၢႆ ဢၼ်သူမႃးၼႆႉ မိူဝ်ႈၼုမ်ႇမိူဝ်ႈၵမ် ဢသၢၵ်ႈၼမ် တိုၵ်ႉမီးႁႅင်း ႁဝ်းမႃးၼေႃႈ သူဝႃႈ ဢသၢၵ်ႈ 40 ပၢႆ ႁႃပေႃးတူၵ်း 40 ပၢႆ ႁူၵ်းပေႃးလႆႈ။ ၵမ်းၼႆႉ ႁဵတ်းသင်မႃး မႃးၼႆႉ ႁဝ်းယၢႆႈပိူၼ်ႈ ႁဝ်းယၢႆႈပိူၼ်ႈ ႁဝ်းယၢႆႈပိူၼ်ႈၼႃႇ သူၶႂ်ႈႁူႉ။ ဢေႃႈ ၸၢင်ႈပဵၼ်ႁၢင်ႈလႃႇ ၼႆၼႆႉ မိူဝ်ႈႁဝ်းၼုမ်ႇႁဝ်းၵမ်ႁႅင်း ႁဝ်းဢမ်ႇမၢၼ်ႇ ႁဝ်းဢမ်ႇၵိူတ်ႇ၊ ၽိူဝ်ႇႁဝ်းၵႄႇလဝ်ႈထဝ်ႈၶိင်းမႃး ႁဝ်းသမ်ႉၵိူတ်ႇ မၼ်းပဵၼ်ႁၢင်ႈ သူဝႃႈ။ ဢေႃႈ မၼ်းမိူၼ်ၵၼ် မၼ်းမိူၼ်ၵၼ် ၼႆၼႆႉ။ ႁဝ်းၼႆႉ ႁဝ်းပဵၼ်ၵူၼ်းၵူၺ်ႈ၊ ႁဝ်းဢမ်ႇၸႂ်ႈၵူၼ်းမၢၵ်ႇၶိူဝ်သူမ်ႈ။ မၢၵ်ႇၶိူဝ်သူမ်ႈၼႆႉ မၢၼ်ႈတီႈမိူဝ်ႈၶိူဝ်း ပႆႇယႃႉပႆႇယႂ်ႇ၊ ပိူၼ်ႈတႄႉ ပိူၼ်ႈဢဝ်မၢၵ်ႇလၢႆပွၵ်ႈ၊ ႁဝ်းၼႆႉ ဢဝ်မၢၵ်ႇပွၵ်ႈလဵဝ် မိူၼ်ၵူၺ်ႈ။ ပွင်တူၵ်းႁိူဝ်းမႃး ပွင်လီၵိၼ်လီသုၵ်း ပိူၼ်ႈဢဝ်ၽၵ်းငုၵ်းပဵၼ်ၵေႃႈယဝ်ႉယဝ်ႉ။ မၼ်းသွင်ႇယဝ်ႉ ပိူၼ်ႈဢဝ်မၢၵ်ႇဢဝ်ယဝ်ႉယဝ်ႉ။ မၼ်းမၢၵ်ႇထႅင်ႈလၢႆပွၵ်ႈ ၸိူင်ႉမၢၵ်ႇၶိူဝ်သူမ်ႈ မၼ်းပဵၼ်ႁၢင်ႈၼႆၼႆႉ။ ယႂ်ႇဢၢႆ ယႂ်ႇဢၢႆ။ မဵဝ်းလုၵ်ႈၼင်ႇဢသူၵေႃႈ ႁဝ်းၼႆႉတႄႉ မၼ်းပဵၼ်မဵဝ်းမၢၵ်ႇၶိူဝ်သူမ်ႈ ၸဝ်ႈလွင်ႈ ႁဝ်းပဵၼ်မဵဝ်းမၢၵ်ႇၵူၺ်ႈလူင်။ မၢၵ်ႇမိူၼ်ၸိူင်ႉၵူၺ်ႈတူၵ်းႁိူဝ်းၼၼ်ႉၼႃႇသူ။ ယႃႇမႆႈၸႂ်ၼႃႇ ယႃႇပေတူၵ်းၸႂ်သင်။ ႁဝ်းၵူဝ်သူဢမ်ႇႁၵ်ႉႁဝ်း။ သူၶႂ်ႈ ဢမ်ႇႁၵ်ႉသူ တေႁၵ်ႉၽႂ်။ ပေႃးမီးလုၵ်ႈမီးလၢင်းမႃး ႁဝ်းဢမ်ႇလႆႈၵႂႃႇၸွမ်းသူ တၢင်းၼႆႉတၢင်းၼႃႈ၊ ႁဝ်းဢမ်ႇလႆႈၵႂႃႇၸွမ်းသူ တၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း။ ပွင်ႁိုင်ၼၢၼ်းၼၢၼ်းမႃး သူတေဝႃႈ ၸူဝ်ႈမီးလုၵ်ႈၼႆႉ ဢမ်ႇတွၼ်ႉၵႂႃႇၸွမ်းၵဝ် ၵူဝ်သူဝႃႈၼႆ ႁဝ်းၵူဝ်သူၼႄးသူပွင်ႉ။ သူၶႂ်ႈႁူႉ မႃးပွင်ႉႁင်းၽႂ် ပွင်ႉၸၢင်ႈၵႂႃႇလႂ်ၵေႃႈ ပိူဝ်ႈႁိူၼ်းႁႃးၼၼ်ႉၼႃႇ။ တွၼ်ႈၼႆႉၼႆႉ မီးလုၵ်ႈမႃးၵေႃႈ ႁဝ်းတေပၼ်သူႁဵတ်းၵၢၼ် သူၵေႃႈ ၶဝ်ႈသၢၼ်မီး ပီႈတေႁႃၵႂႃႇ၊ ထူဝ်ႇၼမ်ႉမီး ပီႈတေႁႃၵႂႃႇ၊ ဢီႈသင်မီးၵေႃႈ ႁဝ်းႁႃမႃး သူလုမ်းလႃးလုၵ်ႈႁဝ်းတိၵ်းတိၵ်းဢႃႈ။ သူၶႂ်ႈႁူႉၼႃႇ ၸဵဝ်းသုင်ၼၼ်ႉ ယႃႇပေမႆႈၸႂ်ႁမ်ႉထၢမ်လႃႈ၊ ဢမ်ႇၵႂႃႇၵေႃႈႁမ်ႉပွင်ႉ။ ၼၢင်းဢိူၺ်း ၼၢင်းဢိူၺ်း ၸွမ်းဢႃႈ။ ပေႃးၼၼ်ၵေႃႈ ပေႃးဢမ်ႇထႃႈႁင်း မႄႈႁင်းလုၵ်ႈတႄႉလီ ဝႃႈၼႆလႄႈ ၼၢႆးၵေႃႈ မၢၼ်ႇလုၵ်ႈမၼ်းတႄႉတႄႉၼေႃႈ၊ မၢၼ်ႇ မၢၼ်ႇ မၢၼ်ႇမႃးယဝ်ႉလႄႈ ၵမ်းၼႆႉ လႆႈ 10 လိူၼ်ဢႃႈ။ ပေႃးလႆႈ 10 လိူၼ် ၸိူင်ႉဝၼ်းမိူဝ်ႈၼႆႉၼၼ်ႉ ယၢင်ႇမိူဝ်ႈၽုၵ်ႈၵၼ်တေၵိူတ်ႇဢႃႈ၊ မိူဝ်ႈဝၼ်းၼၼ်ႉ ၽႃႉငိုပ်ႈတင်းဝၼ်းၼႆဝႃႇ။ ၽႃႉၼႆႉ ငိုပ်ႈ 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 လႄႈ ၵၢင်ဝၼ်းတေတူၵ်းမႃးယဝ်ႉ။ ၵမ်းၼႆႉ ၽူၼ်လူင် လူမ်းလူင် တေမႃးၼေႃႈ။ လူမ်းၼႆႉ မီးသွင်ၸႃႉဝႃႇ၊ ၽူၼ်ၼႆႉ မီးဢၼ်လဵဝ်ၵူၺ်း။ လူမ်းၼႆႉ မီးသွင်ၸႃႉ၊ တႃႇၸႃႉၼႆႉ မႃးဢွၼ်တၢင်း၊ ၸႃႉဢၼ်မႃးၼႆႉ မႃးပိုဝ်းၶႃးပိူၼ်ႈ။ ၵမ်းၼႆႉ လူမ်းမႃးပိုဝ်းၶႃးပိူၼ်ႈယဝ်ႉ ၽူၼ်ဢဝ်မႃး၊ လူမ်းမၼ်းမႃးတၢင်းလင် ၽူၼ်ဢဝ် ပတ်ႉဢဝ်ၽူၼ်ၼႆႉ ပၢင်ႇၶဝ်ႈႁိူၼ်းပိူၼ်ႈဝႃႈမႆႈ။ ၽူၼ်ယႂ်ႇ လူမ်းလူင် ပဝ်ႇ ဢူၺ်း ႁဵဝ်ႇၶဝ်မႃး ဢူၺ်း လူင်းမႃးမႆႈ။ မႆႈလွမ်တႄႉ မႆႈပူၵ်းၵေႃႈ ၵွမ်ႈၵူႈတၢင်း မႆႈသၢပ်ႇ ပေႃးႁၵ်းပဵၼ်ၵေႃ ပဵၼ်ၵေႃ လူမ်းလူင်းမႃး လူင်းမႃးလႆႈ ၸၢင်ႈဝႃႈမၼ်းယဝ်ႉ။ ၽူၼ်ယႂ်ႇ လူမ်းၵေႃႈယႂ်ႇၼႃႇ ၵေႃႈမႆႈ လူမ်းပတ်ႉဢွၵ်ႇမႃး မၢင်ႁဝ်းၶႃႈ ပိူၼ်ႈပိၼ်ႈၶိုၼ်ႈၼိူဝ်လူးၼႆႉ။ လူမ်းမၼ်းမႃးတၢင်းလင် ဝၵ်ႉဢဝ်ၽူၼ် ဝႅၼ်ၶဝ်ႈ ဝႅၼ်ၶဝ်ႈႁိူၼ်းပိူၼ်ႈ။ ႁိူၼ်းမႆႉဢွၼ်ႇ မႆႉဢႅၼ်ႇ မႆႉဢမ်ႇပေႃးၵႅၼ်ႇၼႆတႄႉ လူမ်းၶိတ်းၵူၼ်ႈၶိတ်းၵၢၵ်ႇၶွင်ၶဝ်။ ၵေႃႈမႆႈ ၽူၼ်ၵေႃႈမႃး ၼမ်ႉႁွႆၸႂ်ၶႃႈ ပေႃးတၼ်းၵဝ်ႈတၼ်းၶႃ ယႃႇတူၵ်းသေ မူႇ လႄႈ ဢႃႈ ၼမ်ႉထူမ်ႈႁူဝ်တႃၶႃႇၼႆလူး။ ၵမ်းၼႆႉ ၼမ်ႉထူမ်ႈႁူဝ်တႃၶႃႇ ႁဵတ်းၼႆ ၵမ်းၼႆႉ ၶမ်ၽွင်ဝႃႈ ဢလူဝ်း ဝႆႉၼႆဝႃႇ ၸႂ်ႈႁိူၼ်းၵွၵ်း ႁိူၼ်းပွၵ်ႉႁိူၼ်းပႅၵ်ႉမၼ်းၼႄႇ ႁိူၼ်းၵႅၵ်ႉႁိူၼ်းယွၵ်ႉဢွၼ်ႇတေႃႇတၼ်းတႄႉ သဝ်ပွၵ်ႉပႅၼ်တူင် သဝ်လူင်ပႅၼ်ၶႃး ၽူၼ်မႃးၼႆႉ ၵွႆမူတ်းၼႃႇၵႂႃႇ ၶမ်ၼႆႉ လူမ်းလူင်မႃးႁႆႈပၼ်ႁူဝ်ၶဝ် ၵွႆမူတ်းၼႃႇၵႂႃႇ ၶမ်ၼႆႉ ႁိူၼ်းၶိင်းပဵတ်းၶႃဢီႇၵႆႇတႄႉ လူမ်းမႃးႁႆႈၽိူဝ်သိူင်မၢၼ်ႈ ၵွႆၶမ်ၼႆႉၵႂႃႇ ၵွႆၶမ်ၼႆႉၵႂႃႇ မိူဝ်ႈၽုၵ်ႈတႄႉ ၵႂႃႇၶႆႈဢဝ်ၸိူဝ်းၼွၵ်ႈဝၢၼ်ႈၼႆႉၵႂႃႇ လူမ်းလူင်မႃး ၽူၼ်လူင်တဝ်ႈ ၶႃၵေႃႈ လႆလူင်းၵႂႃႇၸွမ်းၼမ်ႉၽူၼ်ၼႆႉ ၵႂႃႇၸွမ်းၼမ်ႉတၢင်း ၵႂႃႇထၢင်ႇၼႂ်းသလၢင်းၶမ်ၼႆႉမူတ်းဢႃႈ ၵူၼ်းၽၢၼ်ဝၢၼ်ႈႁဝ်းၼႆႉ ၼႆဝႃႈၼေႃႈ။ ႁူႉ ႁိူၼ်းၶႃၼႆႉ လူမ်းၵေႃႈဢမ်ႇမႃးဝႃႈ ၶၢင်ႈၵေႃႈဢမ်ႇပိုဝ်း ၽူၼ်ၵေႃႈဢမ်ႇယၢမ်း လူမ်းၵေႃႈဢမ်ႇမီး ၽူၼ်ၵေႃႈဢမ်ႇမီး ယိၼ်းၼႆႉယိၼ်းဢိူဝ်ႈ ယိၼ်းမႃးထုင်ႉႁိူၼ်းပိူၼ်ႈ တၢင်းႁွင်ႇတၢင်းၸၢၼ်း တၢင်းတူၵ်းတၢင်းဢွၵ်ႇ သဵင်ဝူႈ ဢူႈ ၼႆႉတႄႉ ဢမ်ႇၸၢင်ႈဝႃႈ ၵူဝ်မႃးႁိူၼ်းၶႃၵႄႈမႃး လၢဝ်ၽိူၵ်ႇၸေးၶေးဝႃႈ ဢၼ်ၵႄႈတႄႉၵေႃႈဝႃႈ ၼေႃႈ ႁိူၼ်းၶႃလီၼႃႇ ၽူၼ်မႃးတိူဝ်ႉ ၼႃႈမိူင်းတေလဵင်ႉၵႆႇတေၶၼ် မႆႈၼၢႆးၵေႃႈ လုၵ်ႈဢွၼ်ႇလၼ်ႇဢွၵ်ႇမႃးထႅတ်ႈ ၼႆဝႃႈ ၵိူတ်ႇယဝ်ႉဝႃႈ ဝႃႈၵိူတ်ႇဢွၵ်ႇမႃးထႅတ်ႈ ဢၼ်ပဵၼ်ၵူၼ်းၸၢႆးႁၢင်ႈလီၵျႃႉ ဢႃႈ လႄႈလႄႈ ဢူၺ်း ၶႅမ်ႉၼႃႇၼေႃႈ။ လုၵ်ႈၸဝ်ႈပိူၼ်ႈၵိူတ်ႇဢွၵ်ႇမႃး ၽူၼ်ၵေႃႈဢမ်ႇၺႃး လူမ်းၵေႃႈဢမ်ႇထူဝ်း ၶူဝ်းၵေႃႈဢမ်ႇမီးၼေႃႈ။ ၸႂ်ႈႁိုဝ်။ ၵိူတ်ႇမႃးၵေႃႈ ၼၢႆးၵေႃႈဢမ်ႇလႆႈမေႃႁီး ဢမ်ႇလႆႈမႆႈၸႂ်သင်ၵဝ်ႇ ဢမ်ႇမီးယေႃးၵႃႇတၢင်းပဵၼ် ၶဵၼ်ၶတ်းၵတ်းၼၢဝ် ဢမ်ႇႁၢဝ်မူၼ်ႈၶိုၼ်ႈ ၸႂ်ၵေႃႈဢမ်ႇသၼ်ႇ တႃၵေႃႈဢမ်ႇပၼ်ႇ ၼေႃႈ။ လၢႆးသင်မီးမႃး လုၵ်ႈၸၢႆးၵေႃႈ ၽၢင်ႁၢင်ႈ ၸိုၼ်ႈၸိုၼ်ႈသႂ်သႂ် ဢၼ်ပိူင်ၸႂ်မၼ်း ဢီးတႄႉမႄႈ တွင်းႁဝ်ႇႁူဝ်လူႁင်းလၢင်းၵႂႃႇ ဢိတ်းၼိုင်ႈၵေႃႈ ထၢမ်ဝႃႈ ထၢမ်လႆႈၽူဝ်ဝႃႈ ၶဝ်ႈႁုင်ၶဝ်ႈႁၢင်ၼႂ်းမေႃႈ မီးၼႃႇသူ တွင်းႁဝ်းပႄႉပဝ်ႇဢႃႈ ၼႆၵေႃႈ ထၢမ်ဝႃႈ ၼႆဝႃႈ ၽူဝ်ၵေႃႈ ၵႂႃႇၶူတ်ႉၶတ်းဢဝ် ၶဝ်ႈၵတ်းၶဝ်ႈၵိၼ် ဢဝ်ပၼ်ယိင်းမၢင်ႇၼႆၵေႃႈ ၸႂ်လီၼႃႇ ဢေႃႈ ၵမ်းၼႆႉ တွင်ႈၸႂ်သူသၼ်ႇ တွင်ႈတႃသူလၢႆး မီးလူၺ်ႈၸၢႆးဢၼ်ၵေႃႉလူး ၼႆဝႃႈ ပဵၼ်ယၢင်ႇသူၶႂ်ႈ ဢိူဝ်ႈ ၼႆဝႃႈ တိုဝ်ႉႁၢင်ႈႁဝ်း ၼႆဝႃႈ ၵျႃႉ ပေႃးၼၼ်ၵေႃႈ ၼႆလႄႈ ၶိင်းၵေႃႈ လူဝ်ႇလူမ်းလႃး လုၵ်ႉမႃး သုၵ်ႉသုၵ်ႉသီႇမႃး ပူၵ်းပူၵ်း ပႅတ်ႈပႅတ်ႈ မႃးပၼ်မႄႈၼႆႉၼေႃႈ။ ၶႃၽူဝ်မေးၸူမ်းၼႃႇ ၵမ်းၼႆႉ ပိူၼ်ႈၵေႃႈဝႃႈ ၶႃၵွႆဢႃႈ ၶိုၼ်းၼၼ်ႉတႄႉ ဢၼ်ပိူၼ်ႈ ႁိူၼ်းယႂ်ႇႁိူၼ်းလူင်ၵၼ်ၼၼ်ႉ ႁိူၼ်းသိုဝ်ႈပႅၼ်ႈ ၵၢင်ပႅၼ်ႈၼႅၼ်ႈၼႃ လဵၵ်ႉပႅၼ်ႈၼႃ ပတ်ႉဢၼ်ၼႆႉဝႃႈ ဢတ်းဢတ်း ဢိတ်းဢိတ်း တုပ်ႉတုပ်ႉ တပ်ႉတပ်ႉ ၼႆ ပိူၼ်ႈလႆႈၼေႃႈ။ ႁဝ်းလူဝ်ႇဝႆႉ ႁိူၼ်းတေႃႇတေႃႇတၢၼ်ႇတၢၼ်ႇ ႁွင်ႈသၢမ်သီႇႁႃႈလင် ႁွင်ႈၶိတ်းၵူၼ်း မူတ်းဢဝ်မႃး ပိူၼ်ႈမိူင်းႁႃလႅင်းမႃး ၵမ်းၼႆႉတႄႉ ၼႆဝႃႈ ႁိူၼ်းၶိင်း ႁႃၶိင်းပဵတ်းၶၢႆဢီႇၵႆႇ လူမ်းႁၢႆၵွႆၶိုၼ်းၼႆယဝ်ႉ မၼ်းမီးယဝ်ႉ ၽႂ်သေမၼ်းမၢၼ်ႇ ၼႆဝႃႈ ဢၵျူဝ်းပေႃးၵိူတ်ႇၶိုၼ်းၼၼ်ႉ ပိူၼ်ႈႁူႉလူး။ လေႃႈ ၶဝ်တႄႉ ဢမ်ႇၸၢင်ႈဝႃႈ ဢဝ်ယမ်းမူတ်း ၶဝ်ဢမ်ႇလႆႈၼွင်ႉငွမ်ၸေႃႇငွမ်ၸေႇ ၼႂ်းၸွၵ်းၼၼ်ႉၼႃႇ ၶဝ်ယမ်းမူတ်း ၶဝ်ၸိူဝ်းၼၼ်ႉတႄႉ ၽူႈမိူင်းလႅင်းမႃးၵေႃႈလႆႈ ပိူၼ်ႈမႃးယူႇၵၼ်ၸႃႉ တူၺ်းဢွင်ႇႁိူၼ်းၶဝ် တမ်ႉတွၵ်ႇသွၵ်ႈဝႃႈ ဢူဝ်း ၼႆဝႃႈ တူၺ်း ႁိူၼ်းတုၵ်ႉၵတႃႇၶႃႈ ႁိူၼ်းဢီႇၵႆႇၶႃႈ ဢၢႆႈပဵတ်း ႁိုဝ်လႄႈ ၽူၼ်မၢင်မႃး လူမ်းထူဝ်းၶိတ်းၵူၼ်းၼႆႉ ၵဝ်မိူဝ်းတူၺ်း ၼႆဝႃႈ ၵဝ်မႃးတူၺ်း မႂ်းမႃးတူၺ်းဢႃႈ ၽူၼ်တူၺ်းႁိူၼ်းၶိူဝ်း ဢေႃႈ ဢမ်ႇႁၼ်ၶႃႈ ၼႆဝႃႈ လူမ်းထူဝ်းႁိူၼ်းၶိူဝ်း ဢေႃႈ ဢမ်ႇမီးၶႃႈ ၵတ်ႉၵႃႈဢမ်ႇမီးလႃႈ ဢၢႆႈၸၢႆးၵိူတ်ႇႁိူၼ်းၵႆ ဢေႃႈ ႁိုဝ် လုၵ်ႈသူၼႆႉ ဢလူဝ်းၼေႃႈ ၼႆဝႃႈ ၵိူတ်ႇမႃး ဢမ်ႇၺႃးၽူၼ်ၺႃးလူမ်းဢီႈ ၼႆ ၵမ်းၼႆႉ ၶဝ်ပတ်ႉဢဝ်ၶိုၼ်းမိူဝ်းႁိူၼ်းၶဝ် မိူဝ်းဢုပ်ႇၵၼ်ဝႃႈ ၶဝ် သီႇႁႃႈႁိူၼ်းဢုပ်ႇၵၼ် သွင်သၢမ်ႁိူၼ်းဢုပ်ႇၵၼ်ဝႃႈ ႁႃး ၼေႃႈ ၼႆဝႃႈ မဵဝ်းၵူၼ်းၽၢၼ်ဝႃႈၼႆၼႆႉ ၽူၼ်ၵေႃႈဢမ်ႇၶႂ်ႈယမ်း လူမ်းၵေႃႈဢမ်ႇၶႂ်ႈထူဝ်း မဵဝ်းၵူၼ်းၽၢၼ်ၵူၼ်းၵွတ်ႇၼၼ်ႉၼႆႉ ဢူဝ်း ၵၢမ်ႇၵူၼ်းၼႆႉ ငႅမ်ႉမႃးငႅမ်ႉတႄႉၼေႃႈ ၼၢႆၵွင်ၶီႈဢၼ်ဢေႈ ၼႆဝႃႈ ၵွင်ၶီႈၼႆႉ လူမ်းယင်းထူဝ်း ၽူၼ်ယင်းယမ်း ၼႆဝႃႈ ဢလူဝ်း ၵၢမ်ႇယၢင်ႇဝႆႉငႅမ်ႉမႃးၼၼ်ႉဢေႈ ၽူၼ်ပေႃးဢမ်ႇတိုဝ်ႉႁိူၼ်းၶဝ်ဢေႈ ၼႆဝႃႈ ဢၼ်ပိူၼ်ႈၶႂ်ႈဝႃႈၼေႃႈ ဢၼ်ပိူၼ်ႈၶႂ်ႈဝႃႈႁၢႆႉၼႆႉ ယွၼ်ႉဢၼ်ၶႂ်ႈဝႃႈလီၼႆႉ ဢေႃႈ ၸႂ်ႈဝႃႈ ၵူၼ်းမီးၵုသူဝ်ႇ ၵူၼ်းဝႅၵ်ႇ ႁႃမႆႉႁၼ် ၵူၼ်းဝႅၵ်ႇၵၢမ်ႇဢမ်ႇႁၼ် ၽူၼ်မႃးၵေႃႈ ပေႃးဢမ်ႇတိူဝ်ႉႁိူၼ်း လူမ်းမႃးၵေႃႈ ပေႃးဢမ်ႇထွင်ႇႁိူၼ်း ဢၼ်ၼႆႉ ၵၢမ်ႇပိူၼ်ႈၶၢမ်ႇတႄႉဢေႈ မုၼ်ပိူၼ်ႈလီတႄႉဢေႈ ၽီတူၺ်းတႄႉဢေႈ ၼႆၵေႃႈမီးဝႃႈ။ ဢၼ်ဝႃႈ ဢလူဝ်း ၵၢမ်ႇယွၵ်းၵႄႈၼေႃႈ လူမ်းယွၵ်းလူး လူမ်းပေႃးဢမ်ႇႁတ်းတိူဝ်ႉ ၵၢမ်ႇယုတ်ႈၵႄႈၼေႃႈ လွင်ႈတႄႉဝႃႈ ၽူၼ်ယုတ်ႈလူး ၽူၼ်ပေႃးဢမ်ႇႁတ်းယမ်း ဢလူဝ်းၼေႃႈ ၼႆဝႃႈ။ ၵူၼ်းႁဝ်းၼႆႉ ၵူၼ်းယွင်ႈၵေႃႈမီး ၵူၼ်းသႄႉၵေႃႈမီးၼႃႇၼေႃႈ။ ၶႃၽူဝ်မေးၵေႃႈ လဵင်ႉလုၵ်ႈၶႃမႃးၼႆႉၵေႃႈ မႅၼ်ႈလႆႈလိူၼ်လိူၼ်ပၢႆ မႃးတၢင်ႇၸိုဝ်ႈလုၵ်ႈၶႃၼေႃႈ။ ၶႃမႃးတၢင်ႇၸိုဝ်ႈလုၵ်ႈၶႃ မႄႈဝႃႈ တေတၢင်ႇၸိုဝ်ႈပၼ်လုၵ်ႈႁၢႆး ဢူဝ်း သူဢိူၺ်း သူၸၢႆးႁိုဝ် သူဝႃႈၼႆဝႃႈ။ တေဝႃႈၸိုဝ်ႈသင် ဢေး လုၵ်ႈႁၢႆးၼႆႉ တေတႃႇၶျႃႉတႃႇၼႃႇ လူမ်းမႃးၵေႃႈဢမ်ႇတိူဝ်ႉ ၽူၼ်မႃးၵေႃႈဢမ်ႇယမ်း တေဝႃႈဢၢႆႈသင် ဢေး တေဝႃႈ ဝႃႈဢၢႆႈသင်ၵေႃႈဝႃႈယဝ်ႉ သူၵေႃႈၸၢႆးႁိုဝ်လႃႇ ၼႆဝႃႈ။ ၸႂ်ႈ မိူဝ်ႈလဵဝ်ၼႆႉ ဢၢႆႈၶမ်းဢၢႆႈငိုၼ်းၵေႃႈ ႁၢမ်းလီပႅၵ်ႇလူး တေဝႃႈဢၢႆႈသင်လႃႇ ၼႆဝႃႈ။ ဢေႃႈ ၵေႃႈယၢႆႈၼၼ်ႉၼႃႇ ပေႃးၼၼ်ၵေႃႈ လူမ်းၵေႃႈဢမ်ႇထူဝ်း ၽူၼ်ၵေႃႈဢမ်ႇတိူဝ်ႉ မိူဝ်ႈလဵဝ်ၼႆႉ ႁဝ်းၵေႃႈလွတ်ႈၽေး တၢင်ႇပၼ်ဝႃႈ ဢၢႆႈၽူၼ်တိူဝ်ႉၼႆ လီၵႂႃႇ ၼႆဝႃႈ။ ၽူၼ်တိူဝ်ႉႁိူၼ်းႁႃးလူး မိူင်းၵိူတ်ႇ ၼႆဝႃႈ။ ၼႆႉ တၢင်ႇၸိုဝ်ႈ ၽူၼ်တိူဝ်ႉၼႆ မႄႈၶဝ်ၵေႃႈ ႁွပ်ႇဢဝ်လုၵ်ႈၸၢႆး တၢင်ႇပၼ်ၸိုဝ်ႈၼေႃႈ။ ဝႃႈၵႃႈၶမ်းၸၢႆး လုၵ်ႈၶမ်းႁၢႆပႆႇယႂ်ႇ ၵမ်းၼႆႉ ၵိူတ်ႇယဝ်ႉလႆႈၸိုဝ်ႈမႂ်ႇမႂ်ႇပၼ် တၢင်ႇပၼ်ၸိုဝ်ႈမႂ်ႇၸၢႆး ႁႂ်ႈဝႃႈ ဢၢႆႈၽူၼ်ဢမ်ႇတိူဝ်ႉ ယႂ်ႇမႃး ဢၢႆႈႁဵတ်းၵၢၼ်ႁိူဝ်ႉ ၼင်ႇဝႆႉၽႂ်ဝၼ်းပၢၼ်ယဝ်ႉ။ ၽၢၼ်ၸၢႆးၵဝ် မီးဢူႈမီးၽုင်း ၵႅၼ်ႇသုၵ်ႈမၢၼ်ၼႆႉ ယႃႇပေလႆႈၽၢၼ်မိူၼ်မႄႈ မိူၼ်ပေႃႈ လုၵ်ႈၸၢႆးၵဝ်ၼႆႉ ၵၢမ်ႇဢမ်ႇယေႃး ဝႃႈဢမ်ႇယေႃး ၼႆၼေႃႈ။ ၸၢႆးဢိူၺ်း တၢင်ႇၸိုဝ်ႈမႂ်ႇ သႂ်ႇၸိုဝ်ႈလီၸၢႆးၵဝ် ႁဝ်းဝႃႈ ၸၢႆးၽူၼ်တိူဝ်ႉ ယႂ်ႇမႃးၵေႃႈ ႁဵတ်းၵၢၼ်ႁိူဝ်ႉၼႃႇ ၸၢႆးဢိူၺ်း ယႂ်ႇမႃးၵေႃႈ သူမႃးၵေႃႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ လုၵ်ႈၵဝ် ၼႆဝႃႈ။ ၵမ်းၼႆႉ ဢၢႆႈၽူၼ်တိူဝ်ႉၼၼ်ႉၵေႃႈ ယႂ်ႇမႃး ယႂ်ႇမႃး လႅတ်းလႅတ်းသႅဝ်းသႅဝ်း ဢႃႈ သင်ႁႂ်ႈလုၵ်ႈဢွၼ်ႇမၼ်းၼၼ်ႉတႄႉ လႆႈယိၼ်းဝႃႈ ႁိူၼ်းၶႃၼၼ်ႉတႄႉ ပေႃးႁႃႁႆႈမႃးၼႆၵေႃႈ ယႃႇႁႆႈလႄႈမႄႈ ၼႆၵေႃႈ လုၵ်ႈၸႂ်ငႄႈၸႂ်ယဵၼ်လူးၼေႃႈ။ ၵမ်းၼႆႉ ဢဝ်ယဵၼ်ၵႂႃႇၼႆဝႃႈ။ မၢင်ပွၵ်ႈမၢင်ၶၢဝ်း ယၢမ်းမိူဝ်ႈမႄႈၸႂ်သႅဝ်းဢိတ်းၵႂႃႇ ပေႃးလုၵ်ႈႁႆႈ ဢီႈႁီႈႁႆႈၼႆၵေႃႈ ႁႆႈမႃးၼႆဝႃႈ ႁႆႈတင်းဝၼ်းလႄႈၼႆၵေႃႈ ၵွႆးႁႆႈႁႅင်းၵေႃႈ ႁႆႈတင်းဝၼ်း တိုၼ်းယဵၼ်ဝႃႈ ယဵၼ်။ ၵမ်းၼႆႉ ပေႃးမၼ်းႁႃႁႆႈမႃး ပေႃးဝႃႈယႃႇႁႆႈၼႆၵေႃႈ ဢမ်ႇႁႆႈလႄႈ ပေႃးဝႃႈႁႆႈတင်းဝၼ်းၼႆၵေႃႈ ႁႆႈတင်းဝၼ်း ယဵၼ်ဝႃႈ။ ၵမ်းၼႆႉၼေႃႈ ဢေႃႈ လုၵ်ႈႁႃးတႄႉ ဝႃႈငၢႆႈၼႃႇၼႆၼေႃႈ။ တႃႇတေယၢပ်ႇၽိုတ်ႇၼၼ်ႉ ယႃႇပေၸႂ်ႉမၼ်းႁေၵမ်းလႃႈ။ လွင်ႈႁႆႈဢၼ်ၵွႆး ပေႃးဝႃႈႁႆႈတင်းဝၼ်းၼႆၵေႃႈ ၼမ်ႉတႃဢွၵ်ႇဢွၵ်ႇၵေႃႈ ႁႆႈယူႇတင်းဝၼ်း။ ဢၼ်ၼၼ်ႉတႄႉ မၼ်းဝႃႈငၢႆႈလႄႈ ႁဵတ်းၵွႆးၼႆလႄႈ ပေႃးလုၵ်ႈၶဝ်ႁႆႈမႃးမိူဝ်ႈလႂ်ၵေႃႈ ယႃႇႁႆႈလႆႈမႄႈ ယႃႇႁႆႈလႆႈပေႃႈၼႆ။ ႁဝ်းၼႆႉ ၵူၼ်းၵၢမ်ႇယေႃႈ လူဝ်ႇႁဵတ်းၵၢၼ်ၼႃႇလုၵ်ႈဢိူၺ်း လုၵ်ႈၼႆလႄႈ ဢဝ်ၵႂႃႇဝႆႉၵႃႈလႂ်ၵႃႈယဝ်ႉ တိုၼ်းႁႆႈဢႃႈၼႃႇ လႅတ်ႇမႆႈၵေႃႈဢမ်ႇႁႆႈ ၽူၼ်ယၢမ်းၵေႃႈဢမ်ႇႁႆႈ လႅတ်ႇမႆႈၵေႃႈဢမ်ႇမေႃး ႁဵတ်းၼၼ်ယဝ်ႉ လူဝ်ႇလႆႈယႂ်ႇမႃး ယႂ်ႇမႃး ယႂ်ႇမႃး 2 ၶူပ်ႇ 3 ပီမႃး ပႆလွမ်ႉတွမ်ႉတႅမ်ႈ လႅၼ်ႈၸွမ်းပေႃႈၸွမ်းမႄႈမႃး 4 ၶူပ်ႇ 5 ပီမႃး ပႆလွမ်ႉတွမ်ႉတႅမ်ႈမႃး တႄႉတႄႉမႃး ယႂ်ႇမႃး 6 ပီ 7 ပီ 8 ပီမႃးၼေႃႈ။ ၵမ်းၼႆႉ ဢၢႆႈၽူၼ်တိုၼ်းၼႆႉ ၵျႃႉဝႆႉၵေႃႈ ယႂ်ႇမႃး ထိုင်မႃးၼႃႈတၢင်း 9 ၶူပ်ႇ 10 ပီမႃး 10 မႃး 11 12 ၵမ်းၼႆႉ မၼ်းၸဝ်ႈဝူၼ်ႉဝႃႈ ဢေႃႈ ပေႃႈၵဝ်မႄႈၵဝ်ၼႆႉ ထဝ်ႈၵေႃႈထဝ်ႈယဝ်ႉၼေႃႈ မိူင်းၸဝ်ႈၵိူတ်ႇၼႆႉ ၶွင်ဢသၢၵ်ႈမႄႈ ပေႃးလႆႈ 47 ယဝ်ႉႁိုဝ်။ ၵမ်းၼႆႉ သမ်ႉလႆႈမႃးထႅင်ႈ 12 ပီ ပေႃးလႆႈၶွင်ႁဝ်း ၵမ်းၼႆႉ ပေႃးၶႂ်ႈထိုင် 58 59 ၵႂႃႇ ၵမ်းၼႆႉ ၶဝ်ၵေႃႈထဝ်ႈမႃး ၵမ်းၼႆႉ ဢမ်ႇၸႂ်ႈႁိုဝ်လႄႈ ဢူဝ်ႈ မၼ်းဝူၼ်ႉဝႃႈ ၼႆၼေႃႈ ဢူႈၵဝ်ၵေႃႈထဝ်ႈ မႄႈၵဝ်ၵေႃႈ ဢူဝ်ႈ ဢလူဝ်ႇလူဝ်ႇ ႁဵတ်းၵၢၼ်ၵေႃႈႁိုဝ် မိူဝ်ႈလဵဝ်ၼႆႉ ၵဝ်တေၵႂႃႇႁႃပိင်ႇၺႃႇ ႁႂ်ႈလႄႈ မႃးလဵင်ႉပေႃႈလဵင်ႉမႄႈၵဝ်ၵႂႃႇၼႆႉ ပေႃးဢမ်ႇၵႂႃႇမိူဝ်ႈလဵၵ်ႉၼႆႉ ပေႃးယႂ်ႇမႃးၵွႆးၵႂႃႇႁႃၼႆႉ ၵူဝ်ဢမ်ႇတၼ်းလႆႈပိင်ႇၺႃႇသင်။ မိူဝ်ႈၵႂႃႇတီႈမိူဝ်ႈလဵၵ်ႉၼႆႉ တေႃႇၵဝ်ယႂ်ႇယူႇလႄႈ ပိင်ႇၺႃႇမႃးၼမ်ၼမ် ပိင်ႇၺႃႇလႆႈငိုၼ်းလႆႈၶမ်း မႃးလဵင်ႉပေႃႈၵဝ်မႄႈၵဝ်ၼႆၼေႃႈ မၼ်းၵေႃႈဝူၼ်ႉၸိူင်ႉၼႆဢေႃႈ။ ၶုၼ်လီသၵွင် ဢလွင်းၸဝ်ႈၸွမ်းၸႂ် ၸႅတ်ႈၸၢင်ႇ ၵမ်းၼႆႉ တေၵႂႃႇပိင်ႇၺႃႇ မႃးလဵင်ႉပေႃႈဢိၵ်ႇမႄႈ ႁိူၼ်းၶႂၢင်လင်သဝ်းယဝ်ႉ။ ၸဝ်ႈၵေႃႈ သိပ်းၼိဝ်ႉတၢင်ႇၵဝ်ႇ ဢေႃးၵႃႇပၼႃႇမ ၶူဝ်ၵူမ်ႈပိုင်ႈဢဝ်ဢွမ်ႈ ၶႂၢင်လႃႇၽေး 15 ထႅဝ်ပၢႆမိုဝ်း မႃးဝၢင်းၼိူဝ်ဢဝ် တုင်မူပ်ႇၵွမ်းငႄႈ ဝႆႈပေႃႈလူင်မႄႈၼႆႉ ဝႆႈပေႃႈဝႆႈမႄႈမႃး။ ဢေႃႈ ပေႃႈႁဝ်းၶႃႈ မႄႈႁဝ်းၶႃႈ ဢသၢၵ်ႈၵေႃႈ လုၵ်ႈၸၢႆးလႆႈ 12 ယဝ်ႉ။ တေဝႃႈ ၵႂႃႇႁႃတွင်ၵေႃႈ ပေႉၵိၼ်တွင်၊ ၵႂႃႇႁႃၽိုၼ်းၵေႃႈ ပေႉၽိုၼ်းပွတ်းယဝ်ႉ။ ၵွႆးၵႃႈ ပႆႇပူၼ်ႉတၢင်းၵွတ်ႇငၢႆႈငၢႆႈ ပေႃးတေၵႂႃႇႁႃတွင်ႁႃၽိုၼ်းၼႆႉ ဢူႈဢိူၺ်း မိူဝ်ႈလဵဝ်ၼႆႉ လုၵ်ႈၸၢႆးတေယွၼ်းၵႂႃႇႁႃပိင်ႇၺႃႇဢေႃႈ၊ ၵႂႃႇႁႃပိင်ႇၺႃႇ မႃးလဵင်ႉပေႃႈမႄႈဢေႃႈ။ ႁႃး မႂ်းတေၵႂႃႇႁႃပိင်ႇၺႃႇ မႃးလဵင်ႉႁဝ်းၼႆႁႃႉ။ ၸႂ်ႈဢေႃႈ။ မႂ်းတေဢဝ်ပိင်ႇၺႃႇလႂ် ဢၢႆႈဢိူၺ်းဢၢႆႈ၊ ၵဝ်ဢမ်ႇၶႂ်ႈလၢတ်ႈမႂ်းဢိူဝ်ႈ။ ဢေႃႈ ႁဵတ်းႁိုဝ်ဢမ်ႇၶႂ်ႈလၢတ်ႈၶႃႈ၊ ပေႃးတေလႆႈလၢတ်ႈလုၵ်ႈလႅင်းလႅင်းတႅင်းသိုဝ်ႈသိုဝ်ႈ ဢၼ်လႂ်ၸိုဝ်ႈၵေႃႈ လၢတ်ႈပၼ်လုၵ်ႈၸၢႆးဢေႃႈ။ ၼႆၼႆႉဢႃႈ။ ႁိူဝ်ႉ ယင်းဢႃႈသူ။ ဢၢႆႈႁဝ်းၼႆႉဢႃႈ တေၵႂႃႇႁႃပိင်ႇၺႃႇမႃးလဵင်ႉႁဝ်းဢႃႈသူ၊ တေဝႃႈသူဝႃႈ တွင်ႈတေပၼ်ၵႂႃႇ။ လၢတ်ႈသိုဝ်ႈသိုဝ်ႈလႄႈ လၢတ်ႈသိုဝ်ႈသိုဝ်ႈလႄႈ ႁၢင်ႈသုမ်ႇလၢတ်ႈဢႃႈ။ ဢေႃႈ မႂ်းတေၵႂႃႇႁႃပိင်ႇၺႃႇတၢင်းလႂ်ဢၢႆႈ။ ဢေႃႈ တၢင်းၸၢၼ်းဢွင်ႇၵေႃႈ သွၵ်ႈတၢင်းႁွင်ႇမႃးဢေႃႈ၊ တၢင်းဢွင်ႇပႆႇၵျႃႉၵေႃႈ ႁႃတၢင်းတူၵ်း၊ တၢင်းတူၵ်းပႆႇလႆႈၵေႃႈ ႁႃတၢင်းဢွၵ်ႇႁႂ်ႈၼႆဢေႃႈ။ ၵဝ်လႄႈလၢတ်ႈၼႄမႂ်းသိုဝ်ႈသိုဝ်ႈ၊ ပိင်ႇၺႃႇတၢင်းႁွင်ႇၼႆႉ ႁႃးၽိတ်းၵၼ်တီႈမိူဝ်ႈလဵၵ်ႉ လၢတ်ႈတေႃႇၵၼ်၊ မၼ်းႁႂ်ႈၵႂႃႇမႃးႁိူၼ်းႁဝ်းဢၢႆႈ။ ပိင်ႇၺႃႇတၢင်းတူၵ်း မိူဝ်ႈႁႃးမႄႈသူၵႆႉဢွၵ်ႇၵၼ် မႃးၵႆႉမႃးမူၵ်းယဵၵ်ႈၶဝ်ႈ ၵႆႉမႃးဢၢင်ႈၵဝ်းမႄႈသူၼႆၵေႃႈ ႁဝ်းၽိတ်းၵၼ် ၼႆၵေႃႈ ၸႂ်ႈႁိုဝ် တႃႇတေမႃးလဵင်ႉႁဝ်းၵေႃႈမီး။ ပိင်ႇၺႃႇတၢင်းၸၢၼ်း ဢၢင်ႈမႃးၵၢၼ်းမႄႈသူဝႆႉၵေႃႈ ၵႂႃႇမုင်ႈၵွၼ်ႇပိုတ်းၵွၵ်းႁူဝ်သုတ်းသွင်သၢမ်ပွၵ်ႈ ဢၼ်ၼႆႉၵေႃႈ တႃႇတေမႃးလဵင်ႉႁဝ်းမီး။ ပိင်ႇၺႃႇတၢင်းဢွၵ်ႇၼႆႉၵေႃႈ ၵႆႉမႃးယွၵ်ႇမႄႈသူ ၵဝ်လႃႇပၼ်မၼ်းသီႇႁႃႈပွၵ်ႈ မၼ်းဢမ်ႇႁတ်းမႃးငွၵ်ႈႁိူၼ်းႁဝ်း။ ဢၼ်ၼႆႉၵေႃႈ တႃႇတေမႃးလဵင်ႉႁဝ်းၵေႃႈမီး။ မႂ်းတေၵႂႃႇႁႃပိင်ႇၺႃႇၵၼ်လႄႈ ဢၢႆႈ မႂ်းတေႁႃပိင်ႇၺႃႇလႄႈ။ ဢေႃႈ ပိင်ႇၺႃႇမေႃလႆႈငိုၼ်းလႆႈၶမ်းၶႃႈဢေႃႈ ပီႈဢႃႈ ပေႃႈဢိူၺ်း ပိင်ႇၺႃႇမေႃလႆႈငိုၼ်းလႆႈၶမ်းၶႃႈဢေႃႈ။ ဢၼ်ၸိူဝ်းၼၼ်ႉတႄႉ လႆႈငိုၼ်းလႆႈၶမ်းတႄႉ ႁဝ်းဢမ်ႇႁူႉဢႃႈ။ ဢၼ်လႆႈတၢင်းၽိတ်းၵၼ်တႄႉမီးယဝ်ႉ။ ပေႃးမႂ်းၵႂႃႇႁႃပိင်ႇၺႃႇမေႃလႆႈငိုၼ်းလႆႈၶမ်းတႄႉလႆႈဢိူဝ်ႈ၊ ပေႃးဢမ်ႇဢဝ်ၼႂ်းဝၢၼ်ႈႁဝ်းၸိူဝ်းၼႆႉတႄႉ။ ဢမ်ႇဢဝ်ၶႃႈ ဢမ်ႇဢဝ်ၶႃႈ ပွၵ်ႇၽႃႉၵႅၼ်ႇၸရႃႇၶႄႇၵေးၸူး ၶႃႈတေႁႃပိင်ႇၺႃႇ ႁႂ်ႈလႆႈငိုၼ်းလႆႈၶမ်း ၵႅၼ်ႇၵွႆႇထူးၸူးၼႃႈ။ ပေႃးတေဝႃႈ ဢဝ်ဢဵၼ်ဢဝ်ႁႅင်း မိူင်းလႅင်းပႃးၽႃႉပၢင်ႇ မိူဝ်ႈထၢင်ႇၼႂ်းတွၼ်း ႁဵတ်းၵေႃႈႁဵတ်းၵေႃႈ ၵၢင်လဵင်လူၼ်ထိူၼ်ႇပႃႇ ႁႃလူႁႃမွၵ်ႇ ၽိုၼ်ၶႄႇ ဢမ်ႇပူၼ်ႉတၢင်းတုၵ်ႉၶလႃးလႃး။ လုၵ်ႈၸၢႆးတေၵႂႃႇႁႃပိင်ႇၺႃႇ ထႃႇရသ ပိင်ႇၺႃႇၵျႃႉၶွင်တတ်း မျၢတ်ႈၼႃႇ မေႃလႆႈငိုၼ်းလႆႈၶမ်းမႃး ဢၼ်လႆႈလူမႃးလဵင်ႉလႃႇ ၽေးၵေးၸူးၼေႃႇလႃႇ ပႃးပေႃႈမႄႈ ၸၢင်ႈပူၼ်ႉတုၵ်ႉၶဢေႃႈ။ လီဢႃႈမႂ်း ပေႃးမႂ်းဢဝ်ပိင်ႇၺႃႇၸိူဝ်းၼႂ်းဝၢၼ်ႈၸိူဝ်းၼႆႉၵေႃႈယဝ်ႉဢႃႈ မႂ်းၵေႃႈႁႃပိင်ႇၺႃႇလႆႈငိုၼ်းလႆႈၶမ်းမႃးလႆႈလီယဝ်ႉ ဢၢႆႈဢိူၺ်း။ ဢၼ်ၼႆႉတႄႉ ၵမ်းၼႆႉ မၼ်းဢဝ်ယွၼ်းၼႃႈၶႂၢင်ႉပေႃႈမႄႈၼေႃႈ။ ဝႃႈတႄႉလႃႈ ၽေးၵေးၸူးတင်းသွင် ၼင်ႇႁိုဝ်တေပူၼ်ႉၸၼ်ႉၶႆႈတွင်လွႃးၽိုၼ်း ႁႂ်ႈပေႃးမီးငိုၼ်းမီးၶမ်း သုတ်းၸႃႉ ၵႂၢမ်းတဵမ်ယေးသတ်းသူတ်ႇဝႃႈ ၵမ်းၼႆႉ လုၵ်ႈၸၢႆးတေဢွၵ်ႇႁိူၼ်းယဝ်ႉ တေဢွၵ်ႇၵႂႃႇယဝ်ႉ ယႃႇလႆႈမီးဝိပႃႇၵ ယႃႇမီးဢၵုသလႃႇ လုၵ်ႈၵႂႃႇၵေႃႈ ယႃႇလႆႈမီး တၢင်းၶေႃႈတၢင်းၶဵၼ် ယႃႇလႆႈပဵၼ်သင်လႃးလႃး ယႃႇလႆႈၺႃး တူဝ်သိုဝ်ႈယူႇသၢင်ႈမီးၼူတ်ႇ ၸွမ်းယၵ်ႉၸွမ်းယၢႆး ပေႃးလႆႈလွတ်ႈၽေးၸၢင်ႈၽေးပၢႆး ဝႃႈၵႃႈ ပေႃႈဢိၵ်ႇမႄႈဢိူၺ်း ယူႇၵေႃႈၶိုဝ်းယူႇတႃႉ ပႂ်ႉၶႃႈလုၵ်ႈလႄႈ တေၶဝ်ႈတွၼ်ႈၼႃႈသၢမ်ႁူၺ်ႈ ႁႂ်ႈႁိမ်ဢဝ်ႁူၼ်တႃ တေႃႇတွင်ႇထိုင်ပွင် ၵႆၼႃႇႁႃပိၺ်ႇၺႃႇ ပေႃးလႆႈတႄႉ ၼင်ႇဝႃႈ လုၵ်ႈၸၢႆး ၸွင်ႇလႆႈမႃးလဵင်ႉ ပေႃႈဢိၵ်ႇမႄႈ ပိူဝ်ႈမႃးပေဢုတ်ႇပေတၢမ်ႇၼႃႈဝၼ်းပၢၼ် ၵမ်းၼႆႉ လုၵ်ႈၸၢႆးတေယၢၼ်သေႁိူၼ်း ယေးဢွၵ်ႇၵၢင် ယႃႇလႆႈၵၼ်ႇတေႃး ပေႃးလေႃးမႄႈဢေႃႈ ၼႆဝႃႈ။ လႄႈ လုၵ်ႈၸၢႆးဢိူၺ်း လုၵ်ႈၸၢႆးၵဝ်ၵႂႃႇၼႆႉၵေႃႈ ႁႂ်ႈလွတ်ႈၽေးလၢင်ႇၽေးလၢႆး၊ လုၵ်ႈၸၢႆးၵဝ်ပႆၵေႃႈ ႁႂ်ႈလွတ်ႈၽေးဢႆၽေးဝတ်း လွတ်ႈၽေးၵတ်းၽေးၼၢဝ် ႁႂ်ႈလွတ်ႈၽေးဢၼ်ၶၢဝ်ဢၼ်လမ် ဢၼ်လႅင်ဢၼ်လဵၼ်းဢၼ်လၢႆး လွတ်ႈၽေးၸၢင်ႉၽေးပၢႆး လွတ်ႈၽေးဢၢႆႈသိူဝ်လၢႆးၼူတ်ႇႁၢင်ႇ လုၵ်ႈၸၢႆးၵဝ်ၵေႃႈ လွတ်ႈသၢင်ၵၢင်သေ ၽေးၼႂ်းပၢင်ႇၼႂ်းႁူၺ်ႈၼႂ်းလွႆ ၵႃႈလႂ်ၵေႃႈယဝ်ႉ ယႃႇပေတိုၵ်ႉၶိုၵ်ႉလုၵ်ႈၸၢႆးၵဝ်တႃႉ လုၵ်ႈၸၢႆးဢိူၺ်း ၸဵဝ်းၵႂႃႇၵေႃႈၸဵဝ်းမၢၼ် ႁႂ်ႈပူၼ်ႉတၢင်းၽၢၼ်ႁဝ်းသေၵမ်းတႃႉ ဝႃႈၼႆလႄႈ ၵမ်းၼႆႉ ပေႃႈမႄႈၵေႃႈႁေႃးပၼ်ၸိူင်ႉၼႆၼေႃႈ။ လုၵ်ႈၸၢႆးၶဝ်ၵေႃႈ ဢွၵ်ႇၵႂႃႇ ၵႂႃႇႁႃပိၺ်ႇၺႃႇ လႆႈငိုၼ်းလႆႈၶမ်းမႃးဝႃႈႁေ ၵႂႃႇ ၶဝ်ႈထိူၼ်ႇၶိုၼ်ႈလွႆ ပေႃးၵၢင်ဝၼ်းတူၵ်း ၼွၼ်းမုၵ်ႉၸွမ်းၵေႃႇၵေႃႇသၢင်ႈ ပေႃးၵၢင်ၶမ်ႈမႃး ၼွၼ်းႁေ မိူင်းလႅင်းမႃးၵႂႃႇ ပေႃးၵၢင်ဝၼ်းတူၵ်း ၼွၼ်းၵေႃႇၵေႃႇသၢင်ႈ ၶမ်ႈမႃး ၼွၼ်းမိူင်းလႅင်းမႃးၵႂႃႇ ၵႂႃႇ ၵႂႃႇ မဵဝ်းလုၵ်ႈဢွၼ်ႇၼေႃႈ ၵဵပ်းၵိၼ်မၢၵ်ႇမႆႉတၢင်ၶဝ်ႈ မၢၵ်ႇမဝ်ႈတၢင်ၽၵ်း ၵႂႃႇ ၵႂႃႇ တီႈ တီႈ ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းၼၼ်ႉ ၵႂႃႇသိုဝ်ႉၼႃႈ တီႈ တီႈ ၵႂႃႇ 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 ၵေႃႈမႃးႁေ ဢၼ်ၶႃႈၼႆႉ မၼ်းၸဝ်ႈၵႂႃႇလူၺ်ႈၵႂႃႇၵေႃႈလႆႈ 7 လိူၼ်ဝႃႈ ဝႃႈလႆႈထိုင်လၢႆလၢႆ ၼူၵ်ႉတႄႉ ဝွၵ်ႇမၼ်းၸဝ်ႈ ၼူၵ်ႉဝွၵ်ႇမၼ်းၸဝ်ႈ ၼူၵ်ႉၵေႃႈ မၼ်းႁူႉၵႂၢမ်းၵူၼ်းၵႂႃႇ ၼူၵ်ႉၶိူဝ်းၶဵဝ်သူပ်းမူၼ်းဝႃႈ ၼူၵ်ႉဢိင်သူပ်းၶွင်ဝႃႈ ၼူၵ်ႉထူႁူဝ်ႁွၵ်ႇဝႃႈၼႆ ႁွင်ႉထၢမ်မၼ်းၸဝ်ႈ တၢင်းၵႂႃႇမၼ်းၸဝ်ႈၵေႃႈ ၶႂ်ႈၸႂ်ႉၵေႃႈ ႁေး ၵႃႈလႂ်ၶႃႈ ၵႃႈလႂ်ၶႃႈ ၸဝ်ႈဢိူၺ်း ၸဝ်ႈဢိူၺ်း ၼႆၼေႃႈ ၵႃႈလႂ်ၶႃႈ ၵႃႈလႂ်ၶႃႈ ၼႆ မိူဝ်ႈလႂ်ၵေႃႈ ၵႂႃႇႁႃပိၺ်ႇၺႃႇ မေႃလႆႈငိုၼ်းလႆႈၶမ်းမႃး ၼႆဝႃႈ။ ဝၼ်းၼၼ်ႉၵေႃႈ ၼူၵ်ႉၵေႃႈ ဝွၵ်ႇမႃးၼႆ ၵၢင်ၼိူဝ် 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 ၽိတ်း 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 ၼႆဝႃႈ။ တေၺႃး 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 ၼႆဝႃႈ။ ၵႂႃႇတိၵ်းတိၵ်း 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 ဢမ်ႇပေႃးဝႃႈ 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 ၸဝ်ႈဢိူၺ်း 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 ၼႆဝႃႈ။ ၼူၵ်ႉၵႂႃႇ ၵၢင်ၼိူဝ် ၵၢင်ၼိူဝ် ၵၢင်ၼိူဝ်ၼႆႉ မၼ်းၵႂၢင်ႁွင်ႇဢၼ်ၼၼ်ႉၼေႃႈ။ ဝႃႈၵူၼ်းလီလွင်ႈၶမ်းတမ်ပႆၶျႃးတၢင်းၼေႃႈ ယၢင်ႈတဵၼ်ႈဝၢင်းတဵဝ်းၵႂႃႇ ဝႆႉၵႃႈၵဵဝ်ႇယူႇၸွၵ်ႇႁွၵ်ႇ လုၵ်ႉလႄႇလၢတ်ႈတွင်း ၸဝ်ႈသမ်ႉၽႃႇပႆပၢႆမိုဝ်းၼၼ်ႉ ၸူးၸူး လတ်းၶဝ်ႈလွႆၶူး တၢင်းၵႂႃႇၵႅၼ်ႇၸဝ်ႈ လတ်းၶဝ်ႈမိူဝ်းပွင်ႇ တၢင်းႁွင်ႇသိုဝ်ႈသိုဝ်ႈတႄႉ ၼႃႇဝႃႈသေၶႃႈ ဝၼ်းၵႃႈယဝ်ႉ မိူဝ်းထိုင်ၵျွင်းၶုၼ်ယႃႇသေ ၵမ်သိၼ်ၽၢင်ထမ်း ၵႅၼ်ႇလၢႆၶႃႈ ထိုင်ၶွပ်ႈၵၼ်ယဝ်ႉ။ ယႃႇသေၵေႃႈၼႆ ၸၢတ်ႈၼႃႈပဵၼ်ၵူၼ်းလမ်ၵေႃႈ သဝ်းသေၼႂ်းဝဵင်းၸႄႈဝဵင်းလႃး ပႃႇရႃႇၼသီႇ ၶဝ်ႈပဵၼ်မၢဝ်ႇၵႄႇမၢဝ်ႇတႄႇ ၼႃႈႁိူၼ်းတႃယေး ၽင်ငိုၼ်းၽင်ၶမ်းဝႆႉ။ ၵမ်းၼႆႉ ၸွင်ႇဝႃႈ ၵႂႃႇပဵၼ်ယႃႇသေ ယူႇလႆႈ 9000 ပီယဝ်ႉၼႃႇ ဝႃႈပီပီ ပဵၼ်ယႃႇသေ ၸဝ်ႈလႆႈတွၼ်း ယၢၼ်ပႅတ်ႈမိူင်းၵွၼ်း ယၢၼ်ပႅတ်ႈတၢင်းၼမ်ႉဢုင်ႇဢွၼ်ႇ ၵူၺ်းၵႃႈ ၵေႃႉဢၼ်ၵႂႃႇၼႆႉ ၸၢတ်ႈၵွၼ်ႇသမ်ႉ ပဵၼ်လုၵ်ႈလဵင်ႉလုၵ်ႈၸၢင်ႈ ႁဵတ်းသၢင်ႈၼႃႈႁိူၼ်းတႄႉၼႃႇ ဝႃႈပီပီဝၼ်းပၢၼ် သွင်ၶႃၺႃးၵၼ် တဵၼ်းလွႆတူၼ်ႈၼမ်ႉၵၢင် ယၢၼ်ထိုင်ၶွပ်ႈၵၼ်ယဝ်ႉ ၼႆႉ လုၵ်ႈၸၢင်ႈမၼ်းၸၢတ်ႈၵွၼ်ႇၼၼ်ႉ ၼႆႉပဵၼ်ၸၢတ်ႈၵွၼ်ႇ ၶိင်းသထေးၼႆႉ လၵ်းႁဵတ်းယႃႇသေၼႆႉ မၼ်းပႆႇတၢႆ ပဵၼ်ဝၢဝ်ႇၵႄႇၼၼ်ႉၼႃႇ ပဵၼ်ဝၢဝ်ႇၵႄႇ ၽင်ငိုၼ်းၽင်ၶမ်းဝႆႉၼၼ်ႉၼႃႇ ၵေႃႈၶႃၶဝ်ၵႂႃႇၺႃးၵၼ်ၼႆႉ ပေႃးၶႃၺႃးၵၼ်သထေး ဢၼ်ၵႂႃႇႁဵတ်းယႃႇသေၼႆႉ ႁၼ်ၼႃႈႁၼ်တႃၵေႃႈ တွင်းၵမ်းလဵဝ် ႁူႉၵမ်းလဵဝ် ယႃႇသေပႃးၼႆႉ မၼ်းမီးပဢူၵ်းသုၵ်ႉတပိၺ်ႇၺႃႇ မၼ်းၸဝ်ႈမေႃၼႃႇႁူႉၼႃႇ ပေႃးႁူႉၵႂၢမ်းၵႆႇ ႁႆႇၵႂၢမ်းမူ ႁူႉၵႂၢမ်းၼူၵ်ႉ မၼ်းလႆႈၵူဝ်သႂ်ႇၸေႈမဵဝ်း မၼ်းၸဝ်ႈယႃႇသေပႃးၼႆႉ မၼ်းဢုပ်ႇလႆႈၵူႈမဵဝ်းလႄႈလူး ပႃႇၵႆႇၵႂၢမ်းပႃႇလိ တီႈသၽေႃးလႆႈသိုဝ်ႉ ဢၼၵ်ႉပၵ်းပေႇလႆႈမူတ်း ၵမ်းၼႆႉ ၸိူဝ်းဢၢႆႈၵေႃႉလႆႈၽႅဝ်ၵႂႃႇလႆႈ ဢၢင်ႇၵႃႇလၵ်ႉၶၼႃႇၼႆႉ မၼ်းၸဝ်ႈႁူႉမူတ်းၵမ်းလဵဝ်။ မၼ်းပႆႇႁၼ်တူဝ် ယိၼ်းသဵင်ၶၼ် သဵင်လၢတ်ႈ သဵင်မေႃး ၵေႃႈပေႃးႁူႉၸၵ်းဢဝ်ၵမ်းလဵဝ်ဢႃႈ။ ယႃႇသေပႃး မၼ်းႁူႉၼႃႇၼႃႇ ဝၢႆးၶိုၼ်ႈၵျွင်းၶဝ် မႃးၽႅဝ်ၼႆႉၵေႃႈ ၸဝ်ႈတိုၵ်ႉသမထၼႆႉလူး လပ်းတႃၼႃႇမႃး မၼ်းၼႃႇ ၵႂႃႇၽႅဝ်ယဝ်ႉငၢမ်း မဵဝ်းၼႆႉဝႃႈႁင်ဢေႇ ၼႆဝႃႈ တီႈဝႃႈၵူၼ်း သမ်ႉမႃးမီးၼႂ်းထိူၼ်ႇ တီႈဝႃႈဢမ်ႇၸႂ်ႈၵူၼ်း သမ်ႉမိူၼ်ၵူၼ်းထဝ်ႈ ၵေႃႈဝႃႈပဵၼ်ၵူၼ်းထဝ်ႈဢေႈ ၶူင်းသမ်ႉမိူၼ်ႁဝ်း သမ်ႉဢဝ်ၼင်ပႆႇ ၼင်မႆႉ ၼင်တွၵ်ႇ ၼင်ပေႃ ၼင်လဵင်ႉ ၼိုင်ႈဢဝ်ဝႃႈလႃႈ ၵေႃႈၼႂ်းထိူၼ်ႇၼႆႉ မၼ်းမီးၶူဝ်းလဵင်ႉၼိုင်ႈၸိူင်ႉၼႆႁိုဝ် ၵူၼ်းထိူၼ်ႇဝၢင်းၵႂႃႇ ပိူၼ်ႈၼႆတႄႉ ၵႂၢမ်းၸႃႉၼႆႉ ပိူၼ်ႈဝႃႈ ၶဝ်ႈၽွမ်ႉလီဝႃႈ ၵႂၢမ်းလီၼႆႉ ၶဝ်ႈၽွမ်ႉၸႃႉ ၵဝ်တေၵႂႃႇၶူပ်းၵႂႃႇဝႆႈႁေ ဝႃႈၵဝ်တေႁွင်ႉၸဝ်ႈပူႇၸဝ်ႈလုင်းဝႃႈၼႆၵႂႃႇ ၼႆတေမႅၼ်ႈဢဝ်ၵႂႃႇ ၼႆ မၼ်းပႆႇႁူႉၸၵ်းယႃႇသေလူးၼေႃႈ။ သႃႇထု။ ၸဝ်ႈပူႇႁဝ်းယူႇၼႆႉ ႁိုင်ၼႃႇၶႃႈၼေႃႈ။ သႃႇထု ၸဝ်ႈပူႇႁဝ်း ဢမ်ႇႁူႉၵႂၢမ်းၶႃႈယဝ်ႉ။ သႃႇထု ၸဝ်ႈပူႇႁဝ်း ပဵၼ်လႄႈ ဢမ်ႇလၢတ်ႈတေႃႇၶႃႈၼေႃႈ။ တၵ်းသေယႃႈသေ တိုၵ်ႉလၢတ်ႈ တႃႇသမထ ပႆႇထိုင်ၶွပ်ႈၶိင်ႇ မၼ်းလၢတ်ႈၵႂၢမ်းဢိတ်းၼေႃႈ။ မၼ်းၸဝ်ႈၵေႃႈဝႃႈလႆႈလႄႈ သႃႇထု ပူႇႁဝ်းဢမ်ႇႁူႉၵႂၢမ်းၵူၼ်းၶႃႈ။ သႃႇထု ၸဝ်ႈပူႇဢမ်ႇႁူႉၵႂၢမ်းၶႃႈ။ ၸဝ်ႈယႃႈသေၵေႃႈ မိုၼ်းတႃမႃး လႄႈၵေႃႈ ဢွၼ်ႁဝ်းလုၵ်ႉလႂ်မႃး လုၵ်ႉမိူင်းၵွၼ်း ၽႅဝ်မႃး ဝၢင်းလွႆလႃး ဝၢင်းပႃႇ မႃးၽႅဝ်တီႈၸဝ်ႈပူႇ တေၼင်ႇဝႃႈ သေၶႃႈ ၶႃႈလၢတ်ႈတေႃႇၵေႃႈလၢတ်ႈ ၼၼ်ႉတေႃႇပူၼ်ႉသဵင်ႈတီႈၼႃႇၼႃႇ မီးဢၵျွင်းၸိူဝ်းဢူၺ်း။ တၵႃႇဢိူၺ်း ႁဝ်းၼႆႉ ပေႃးဝႃႈ သမထၵမ်ႇမထၢၼ်း ၸီႇၽၢၼ်းၼႆႉ ၽႂ်မႃးလၢတ်ႈတေႃႇၵေႃႈ ပေႃးပႆႇလႆႈဢၶိင်ႇမၼ်းၼၼ်ႉ တိုၼ်းလၢတ်ႈတေႃႇလႆႈ။ မိူဝ်ႈတၵႃႇဢွၼ်ႇမႃးၼႆႉ မၼ်းယင်းမၼ်းၸမ်ယဝ်ႉယဝ်ႉလႄႈ ယင်းလၢတ်ႈတေႃႇမႂ်းၸိဝ်းလႃႈ။ ပေႃးတေၸႂ်ႉႁဵတ်းဝၼ်းၼႆႉ လႆႈပဵၼ်ဝၼ်းၵေႃႈမီး လႆႈပဵၼ် 2 ဝၼ်းၵေႃႈမီး။ မိူဝ်ႈလဵဝ်ၼႆႉ ၵဝ်သမထၶိင်ႇၵၢပ်ႈ မိူဝ်ႈလဵဝ်ၼႆႉ 3 ဝၼ်း 7 ဝၼ်းၼႆႉ 7 ဝၼ်းၵေႃႈလႆႈမိူဝ်ႈၼႆႉ ၵဝ်ၵေႃႈတေပေႃးယဝ်ႉ မႂ်းၵေႃႈၶိုၼ်ႈမႃးယဝ်ႉ တၵႃႇဢွၼ်ႇဢိူၺ်း။ မႂ်းမႃးႁႃႁၢင်ႈဢေႈ။ ဢေႃႈ ၶႃႈတပႄးၶဝ် ၶႃႈမႃးႁႃပိင်ႇၺႃႇ မေႃလႆႈငိုၼ်း မေႃလႆႈၶမ်းဢေႃႈ။ လီယဝ်ႉ လီယဝ်ႉ။ ယႃႇသေဢမ်ႇလၢတ်ႈမၼ်း ယႃႇသေႁႃၼွင်ႉ။ ဢေႃႈ ၼႆဝႃႈ ဢၢႆႈၼႆႉပဵၼ်လုၵ်ႈလဵင်ႉၶွင်ၸၢတ်ႈၵွၼ်ႇၼႆႉ ၼႆၼေႃႈ။ ပဵၼ်လုၵ်ႈလဵင်ႉၶွင်ၸၢတ်ႈၵွၼ်ႇၼႆႉ မိူဝ်ႈပၢၼ်ပေႃႈပၢၼ်မႄႈၵေႃႈ ႁဵတ်းၵႄႈလုၵ်ႈၸၢင်ႈဢေႈ။ ပေႃႈမႄႈဢမ်ႇမီးယဝ်ႉၼႆၵေႃႈ ၵဝ်ႁၢမ်ႈ သူပဵၼ်ၸဝ်ႈသထေးၵေႃႈ သွင်ၶႃၽူဝ်မေး ယူႇလႄႈ ၵဝ်ပေႃးထဝ်ႈၶႃပေႃးတၢႆဢဝ်ၼႆ ၶၢၼ်တၢႆဢဝ်။ ဢၢႆႈလႆႈၵိူတ်ႇပေႃးပဵၼ်ၵူၼ်းတႄႉၼႆ ဢဝ်လူင်ၼႆ ၵဝ်လႆႈပႆႇတၢႆ ဢသၢၵ်ႈၵဝ်လႆႈ 900 ပီပၢႆၼႆ။ ၵူၼ်းဢိူၺ်း ၵူၼ်းဢိူၺ်းၼႆၼေႃႈ ယႃႇသေဝူၼ်ႉၼႆၼႃႇ။ ၶႂ်ႈလႆႈသင်ၵေႃႈ ၶႂ်ႈမႃးၼႆႉဢႃႈ ဢၼ်မႃးၼႆႉ ၶႂ်ႈလႆႈသင်ဢႃႈ။ ဢေႃႈ ၶႂ်ႈလႆႈပိင်ႇၺႃႇ မေႃလႆႈငိုၼ်းလႆႈၶမ်းဢေႃႈ။ ဢသၢၵ်ႈမႂ်းလၢႆလၢႆပီဢႃႈ မိူဝ်ႈလဵဝ်။ ဢေႃႈ လႆႈ 12 ဢေႃႈ။ ဢေႃႈ။ ယူႇလူၺ်ႈၵဝ် ၵိၼ်လူၺ်ႈၵဝ် ၵဝ်တေႁႃပၼ်ပိင်ႇၺႃႇမႂ်း မေႃလႆႈငိုၼ်း မေႃလႆႈၶမ်း မႂ်းပဵၼ်ၵူၼ်းတိၼ်ပဵၼ်ၶႅၼ် ယွၼ်ႇပဵၼ်လွၼ်ႉ ၶီႈလၵ်ႉယူႇဢေႈ။ ဢေႃႈ ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ ပေႃႈပူႇဢိူၺ်း။ ယႃႇပေဝႃႈပေႃႈပူႇလႃႈ ႁွင်ႉၵႂႃႇဝႃႈ ပေႃႈယႃႉသေၼႆၼႃႇ ပေႃႈယႃႉသေၼႆၼႃႇ။ ဢေႃႈ ပေႃႈယႃႉသေၼႆႉ မေးပူႇႁဝ်းမီးလႂ်ၶႃႈလႃႇ။ ၵေႃႈမီးမေးဝႆႉ ယႃႉသေမီးမေးဢႃႈၼေႃႈ မၼ်းမီးမေး။ ယႃႉသေၼႆႉ ၸိူဝ်ႉၶိူဝ်းမီးၼႂ်းထိူၼ်ႇၼႂ်းၶိူဝ်းၼႆႉၶႃႈ ၵႆၵႆၵႂႃႇယူႇၼႂ်းထမ်ႈၼႂ်းႁူး ၵႆၵႆၵႂႃႇႁဵတ်းၵျွင်းၸိူင်ႉၼႆယူႇၶႃႈ။ မၼ်းၸႂ်ႈၵူၺ်း ဢၢႆႈဢိူၺ်း ၵဝ်ၵေႃႈပႆႇလၢတ်ႈမႂ်းယဝ်ႉ မႂ်းယူႇလူၺ်ႈၵဝ်ႁိုင်ဢိတ်းၵွၼ်ႇၼႃႇ ဢၼ်မႂ်းၶႂ်ႈလႆႈၼၼ်ႉ မႂ်းၵေႃႈယွၼ်းသွၼ်ဢဝ်လႃႈၼႃႇ။ ၵမ်းၼႆႉ ၸဝ်ႈယႃႉသေၵေႃႈ ဢမ်ႇလႆႈၵႂႃႇလႂ် ပၵ်းၸႂ်ဝႃႈပဵၼ် ယႃႉသေလႄႈ ၽႃႇဝၼႃႇၵမ်ႇမထၢၼ်း ၸီႇၽႅၼ်ႇဝႆႉ ႁႃမၢၵ်ႇမႆႉမၢၵ်ႇတွၵ်ႇမႃးပၼ်မၼ်းၸဝ်ႈၼေႃႈ။ ႁႃၶုတ်းၼႃႇ ႁႃၶုတ်းႁႃသွၵ်ႈဢဝ်မႃး မီးၼိူဝ်ၽူႈတူၼ်ႈၼႆႉၵေႃႈ ၸဵမ်ၸၢင်ႈၶိုၼ်ႈၵေႃႈၶိုၼ်ႈ ပေႃးမၼ်းၸၢင်ႈၶိုၼ်ႈၼႆၵေႃႈ ဢမ်ႇၸႂ်ႈႁိုဝ် ၵေႃႈၵဵပ်းဢွၼ်ႁူင်းႁေၼႆၼေႃႈ မၢၵ်ႇမႆႉႁူဝ်မၼ်း ဢဝ်မႃးလဵင်ႉယႃႉသေၵူႈဝၼ်း ၵူႈဝၼ်း။ ပေႃးယႃႉသေဝႃႈ မၼ်းၵေႃႈတေၵမ်ၵျၢင်ႉ ၵမ်လၢတ်ႈတေႃႇၵူၼ်းၼႆ ပီ ဢေႃႈ ယင်းဢဝ် 7 ဝၼ်းၼႆၵေႃႈဝႃႈ 7 ဝၼ်း လိူၼ်ၵေႃႈဝႃႈလိူၼ်ၼေႃႈ။ မၼ်းဝႃႈ ဢေႃႈ တွင်းပၢၼ်ႇပေႃႈယႃႉသေၶႃႈ ၼႆဝႃႈ။ တွင်းပၢၼ်ႇပေႃႈယႃႉသေယဝ်ႉၶႃႈ။ ၶႃႈၼႆႉ ပေႃးဢမ်ႇမီးၵူၼ်းလၢတ်ႈတေႃႇၶႃႈ ပေႃးပျေႃႇၸႂ်ၶႃႈ။ ပေႃႈယႃႉသေယဝ်ႉ ၵမ်ဢဝ်ၶၢမ်ႈတေႃႇၵၢင်ၼႂ် ပေႃးၶႃႈၼႆႉ ၼၼ်ႉ ပေႃးၶႃႈၵႂႃႇႁႃ မၢၵ်ႇမႆႉႁူဝ်မၼ်း ယႃႉသေၵွႆႈၵမ်ၶႃႈလႃႈ။ ပေႃးၶႃႈမႃးၼႆႉ လၢတ်ႈတေႃႇၶႃႈတိၵ်းလႃႈ။ မိူဝ်ႈၶႃႈယူႇႁိူၼ်းၼႆႉ ဢူႈမႄႈၶႃႈၼႆႉ လၢတ်ႈတေႃႇၶႃႈ တေႃႇပေႃးၼွၼ်းလပ်း တေႃႇပေႃးတိုၼ်ႇဢေႃႈ။ လပ်းယဝ်ႉၵေႃႈ လၢတ်ႈတေႃႇ တေႃႇပေႃးတိုၼ်ႇ၊ တိုၼ်ႇယဝ်ႉၵေႃႈ လၢတ်ႈတေႃႇ ပေႃးတေႃႇၼွၼ်းလပ်းဢေႃႈ။ ၸႂ်ႈၶႃႈ ပေႃႈဢိူၺ်း။ ၸႃႉပဵၼ်ယၢမ်းမေႃႈ ၵွင်ဝႃႈ မိူဝ်ႈၵဝ်ပဵၼ်ၵူၼ်းၼမ်သူပ်းၼမ်ၼႃႇလႄႈ ၵေႃႈပေႃးပၢႆႈၶဝ်ႈထိူၼ်ႇၼႆႉ မႂ်း မႂ်းယႃႉသေၼႆႉ ၸႂ်ႈ ၸူဝ်ႈမႂ်းယူႇလူၺ်ႈၵဝ် ၵဝ်တေၵႆႉလၢတ်ႈၵႂႃႇ ပေႃးၼၼ်ၵေႃႈၼႆလႄႈ ယႃႉသေၼႆႉ ၵႆႉဢုပ်ႇၵႆႉလၢတ်ႈတေႃႇမၼ်းၼႃႇၼေႃႈ။ မီးမိူဝ်ႈၽႃႇဝၼႃႇၼႆႉမႃးၼႃႇ ၵမ်းၼႆႉ ယူႇလႆႈပီၼိုင်ႈၵေႃႈ ပႆႇသွၼ်ႁင်၊ လႆႈ 2 ပီၵေႃႈ ပႆႇသွၼ်ႁင်၊ လႆႈ 3 ပီ ပႆႇသွၼ်ႁင်၊ လႆႈ 4 ပီၵေႃႈ ဢမ်ႇသွၼ်၊ မႃးလႆႈ 5 ပီ ဢမ်ႇသွၼ်ၼႆမဵဝ်း၊ လႆႈ 6 ပီမႃးၵေႃႈ 38 ဢေႃႈၼေႃႈ။ ၼႆဝႃႈ ၵေႃႈမႃးယူႇၼႂ်း 6 ပီၼႆႉ ၸဝ်ႈယႃႉသေၵေႃႈ ဢမ်ႇသွၼ်ႁင်၊ ပိင်ႇၺႃႇလႆႈငိုၼ်းလႆႈၶမ်းၵေႃႈ ဢမ်ႇသွၼ်ႁင်မဵဝ်း၊ ၵဝ်ၵတ်ႉမႃးၵျူဝ်းၵျႃႉ ႁႂ်ႈလႆႈႁဵတ်းပၼ် ႁဵတ်းပၼ်ၼႆ။ ပေႃးၼႆတႄႉ ၵဝ်ယွၼ်းမိူဝ်းဢႃႈ၊ မိူဝ်ႈလဵဝ်ၼႆႉတႄႉ ၵဝ်မိူဝ်းဝႅပ်ႇၽိုၼ်းၵေႃႈ ၵဝ်ပဵၼ်ႉၼမ်ယဝ်ႉ။ ၵဝ်မိူဝ်းၵမ်ၵႂၢႆးယိပ်းၵႂၢႆး ပိူၼ်ႈၵေႃႈထႆၼႃးၵေႃႈ လႆႈၼႃးႁူဝ်ယႂ်ႇႁူဝ်လူင်ယဝ်ႉ။ ပေႃႈမႄႈၵေႃႈ ဢမ်ႇဢိုပ်းၵႃႈ၊ မိူဝ်းႁႃလူႁႃၽိုၼ်းၵေႃႈ လႆႈပဵၼ်ႉၼမ်ယဝ်ႉ။ ပေႃႈမႄႈၵဝ်ၵေႃႈ တေလႆႈၵိၼ်ႁႅင်းၵဝ်။ ၵမ်းၼႆႉတႄႉ မိူဝ်ႈၵဝ်လဵၵ်ႉတႄႉ ႁၢင်ၵေႃႈ ၵဝ်တေဢမ်ႇပႄႉ။ ၵမ်းၼႆႉတႄႉ ၵဝ်ယွၼ်းၼႃႈၶၢင်ႉမိူဝ်း ဢမ်ႇလႆႈႁၢင်ၵေႃႈ ၵဝ်မိူဝ်း။ ဢေႃႈ ပေႃႈယႃႉသဵဝ်ႈၶႃႈ ၶႃႈတပႄးၶႂ်ႈဝႆႈၼႃႈၶိုၼ်းမိူဝ်းယဝ်ႉ။ မႃးသဝ်းလူင်ၼႃႈပႃႇသႅၼ်ၶိူဝ်းလႆႈ 6 ပီမၼ်ႈၸႂ် ၵူၺ်းၵႃႈ ယၢမ်းလဵဝ် ၸႂ်ထိုင်လႃႇၽေး ၵျေးၸူးၸဝ်ႈငမ်းသွင် မႃႇတႃႇပိတႃႇ ၵွပ်ႈပိူဝ်ႈၶႃႈၵေႃႈ ထဝ်ႈၼႃႇၼႃႇလိူဝ်တွၼ်းယဝ်ႉ။ မိူဝ်ႈလဵဝ်ၼႆႉ ၶႃႈႁဵတ်းၵၢၼ်ၸိူင်ႉၸႂ်ၵေႃႈ တုၵ်ႉၶၼႃႇလိူဝ်ၵႄႈ။ ၶႃႈၸႂ်ထိုင်လႃႇၽေး ၵျေးၸူးၼေႃႇ လႃႇၽေးပေႃႈမႄႈ ယွၼ်းၼႃႈၶႂၢင်း ပေႃႈယႃႉသေၸဝ်ႈ မိူဝ်းႁွတ်ႈပေႃႈမႄႈၵူၼ်းထဝ်ႈၵႃႈၵဝ်ၶႃႈယင်းဢေႃႈ။ မႂ်းၶႂ်ႈမိူဝ်းဢႃႈ။ ဢေႃႈ ၶႂ်ႈမိူဝ်းၶႃႈ။ မႂ်းယင်းပႆႇလႆႈသွၼ်သင်လႃႇဢေႈ။ ဢေႃႈ ပႆႇလႆႈသွၼ်ၵေႃႈ ပေႃႈယႃႉသေ တေပၼ်ဢီႈသင်ၶႃႈလႃႇ။ ယွၼ်းသွၼ်ဢဝ်ၶႃႈသေ သွၼ်ၼၼ်ႉဝႃႈ ၼၼ်ႉလႆႈၶႃႈဢေႃႈ ၶႂ်ႈႁႂ်ႈၶႃႈ တေသွၼ်ပၼ်ၼင်ႇၶႃႈလႃႇ။ မႂ်းဢမ်ႇၶႂ်ႈလႆႈသင်လႃႇ ယွၼ်းဢဝ်လႄႈ။ ၶႃႈၶႂ်ႈလႆႈပိင်ႇၺႃႇ မေႃလႆႈငိုၼ်းလႆႈၶမ်းဢေႃႈ။ ဢၢႆႈပေႃးပိင်ႇၺႃႇ မေႃလႆႈငိုၼ်းလႆႈၶမ်းၼႆ ပေႃးဢမ်ႇႁဵတ်းပၼ်ပိူၼ်ႈ ပိူၼ်ႈႁဵတ်းသင်ပၼ်ႁဝ်း။ ပိင်ႇၺႃႇ မေႃလႆႈငိုၼ်းလႆႈၶမ်း ဢီႈသင်ဢႃႈ ဢၢႆႈ။ ဢေႃႈ ၽြႃးၶႃႈလူး ဢၼ်မေႃလႆႈငိုၼ်းလႆႈၶမ်းဢေႃႈ။ ၵေႃႈသွၼ်ပၼ်မႂ်း လၢႆးႁၵ်းလၢႆးၶွၵ်ႈႁိုဝ် လၢႆးတွင်ႈလၢႆးၶဵၼ်ႁိုဝ် သွၼ်ပၼ်မႂ်း လၢႆးလေႃႇလၢႆးၵူႈသမ်ႇၵူႈမဵဝ်းႁိုဝ်။ ဢေႃႈ ပေႃးၸိူင်ႉၼၼ် သမ်ႉတေပဵၼ်လုၵ်ႈၸၢင်ႈလုၵ်ႈလဵင်ႉပိူၼ်ႈၶႃႈ ဢမ်ႇၶႂ်ႈႁဵတ်းၶႃႈ။ သမ်ႉတေၵႂႃႇပဵၼ်လုၵ်ႈၸၢင်ႈပိူၼ်ႈဝႆႉ။ ၵႃႈလႆႈပိူၼ်ႈၵိၼ်ၼမ်ႉယၢၼ်ႁဝ်းၼမ်ၼႃႇ။ ပေႃးႁဝ်းၶႃႈလႆႈ 1 ဢိတ်း ပိူၼ်ႈဝႃႈၵိၼ် ဢုတ်း 1 ဢတ်းယဝ်ႉဢႃႈ။ ႁဝ်းၶႃႈလႆႈဢိတ်းၼိုင်ႈ ပိတ်းၼိုင်ႈပွတ်း မၼ်းလႆႈၵိၼ်ၼႃႇၶႃႈ။ ၵႂႃႇပဵၼ်လုၵ်ႈၸၢင်ႈပိူၼ်ႈ မၼ်းလႆႈဢႃႈ။ ႁဝ်းၶႃႈႁဵတ်းၶၢႆႁဝ်းၵေႃႈ ၵဝ်သဵတ်ႈမိူဝ်းသဵတ်ႈ ၵဝ်တဵၵ်းမိူဝ်းတဵၵ်း ဢၼ်ၼႆႉၵေႃႈ မၼ်းၶၢမ်ႇလႆႈၶႃႈ။ မႂ်းဢမ်ႇၶႂ်ႈမေႃႁၢင်ႈထႅင်ႈၵွၼ်ႇၼႃႇ။ သုတ်းတႄႉ ပိင်ႇၺႃႇဝႃႈၼၼ် လႆႈၵိၼ်ၸၢင်ႈပိူၼ်ႈၵူႈမဵဝ်း။ မေႃႁၢင်ႈၵေႃႈ လႆႈၵိၼ်ၸၢင်ႈပိူၼ်ႈ ဢၢႆႈ။ ၶႃႈလႆႈပိင်ႇၺႃႇ လႆႈငိုၼ်းမႃး ၶမ်းမႃးယႂ်ႇ လႆႈၵိၼ်ၸၢင်ႈပိူၼ်ႈၶႃႈၼႆႉ။ ၸိူင်ႉၼႆၵေႃႈ မႂ်းဝႃႈ ဢၢႆႈၼႆႉ။ ပေႃးၼၼ် ၵဝ်သွၼ်ပၼ်မႂ်း ၵႃႇထႃႇၵတ်ႉ တႄႉဝၼ်းၶဝ်ႈႁွင်ႈယဝ်ႉ ပွင်ႇတူၵ်းထွင်ႇၵေႃႈ လွတ်ႈ ၸိုၵ်းၽွတ်ႈၵေႃႈၶၢတ်ႇ။ ဢၼ်ၼႆႉတႄႉ မႂ်းဢဝ်လႆႈ ဢလူဝ်းၼၼ်ႉၵေႃႈ ပေႃးပေႉၵေႃႉသွင်ၵေႃႉ သမ်ႉပဵၼ်ပေႉ၊ ပေႃးပေႉသွင်ၵေႃႉ သီႇႁႃႈၵေႃႉၵေႃႈ ဢမ်ႇပေႉ။ ၶႂ်ႈသေတႄႉ ၶဝ်ၶႃႈၵေႃႉလဵဝ် ၵွႆးတင်းၼမ်တင်းလၢႆ။ ဢၼ်ၼႆႉ ပိူၼ်ႈပေႃးတၢႆၼႆ ၼၼ်ႉတၢႆလႃႈၶႃႈ၊ ပေႃးၵတ်ႉလႆႈၶၢမ်ႇဢဝ်ၶႃႈ။ ဝၢင်းၵၼ် မၼ်းပေႉပိူၼ်ႈၵူၼ်းတင်းၼမ်ၶႃႈ။ ၼၼ်ႉၶႃႈ ၶႅမ်ႉ ၶႂ်ႈလႆႈၶႂ်ႈဢဝ် ဢၼ်ၵတ်ႉၼင်ႇၼဵဝ်ၼႆႉ။ ဢေႃႈ ဢူၺ်း ၶိုၵ်ႉမႂ်း ဢၼ်ၵတ်ႉၵေႃႈ ဝႃႈဢမ်ႇၶႂ်ႈလႆႈဝႃႈမေႃႈ။ ပေႃးထၢၼ်ႈၼၼ်ႉၼႆ မႂ်းဢမ်ႇၶႂ်ႈလႆႈ ၵႃႇထႃႇပိယ ဢၸႃႉဢၸုၼ်း မုၼ်းဢဝ်ပဝ်ႇဢဝ် ဢၢႆႈ မုၼ်းဢဝ်ပဝ်ႇဢဝ် မႂ်းဢမ်ႇၶႂ်ႈလႆႈဢႃႈ။ ဢေႃႈ မုၼ်းဢဝ်ငိုၼ်းၶမ်း ပဝ်ႇငိုၼ်းၶမ်းၼႆၶႃႈ။ မၼ်းလႆႈ ငိုၼ်းၶမ်းပဝ်ႇမၼ်းလႆႈဢၢႆႈ။ တေဢၼ်ပဝ်ႇလႆႈ လႆႈမီးယင်းၶႃႈလႃႇ။ လုၵ်ႈလၢင်းၼၢင်းမေး ဢူဝ်ႈ ဢမ်ႇဢဝ်ၶႃႈ ဢမ်ႇဢဝ်ၶႃႈ။ ၼႆႉၼၼ်ႉၵေႃႈ ပေႃးလႆႈၵႂႃႇမုၼ်းၵႂႃႇပဝ်ႇတႄႉ မၼ်းမႃးၸွမ်းလူမ်းၵေႃႈ ၵႂႃႇၸွမ်းလူမ်း၊ ပေႃးလူမ်းမၼ်းလီမႃး ပေႃးလူမ်းမၼ်းႁၢႆႉၼႆ ပၢႆႈႁႂ်ႈဢဝ်ၶႃႈ ဢမ်ႇဢဝ်ၶႃႈ။ ၼႆႉၼၼ်ႉၵေႃႈ ဢမ်ႇဢဝ်ၶႃႈ ၶႃႈဢမ်ႇဢဝ်ၶႃႈ။ ၵႃႇထႃႇမၼ်ႇတႃႇၼႆႉ ၶႃႈဢမ်ႇဢဝ်ၶႃႈ။ ဢလူဝ်းဢူၺ်း ၸိုဝ်ႈဝႃႈ မႂ်းၶႂ်ႈလႆႈပိင်ႇၺႃႇ မေႃႁႃငိုၼ်း မေႃလႆႈငိုၼ်းၶမ်းမႃး မႂ်းၵေႃႈ ၵူၺ်းၵႃႈ ပိင်ႇၺႃႇ မေႃႁႃငိုၼ်းၶမ်းၼႆႉ ၵဝ်တေလၢတ်ႈမႂ်း မႂ်းယႂ်ႇမိူဝ်းသူပ်းၼမ်ၵႂၢမ်းၽိူဝ်း မႂ်းမိူဝ်းၵေႃႈ မႂ်းမေႃမိူဝ်းမေႃယူႇမေႃသဝ်းၼႃႇ။ ဢေႃႈ ဢေႃႈ ပဵၼ်ၶႃႈႁိုဝ်ၶႃႈ။ မိူဝ်ႈၼၼ်ႉၼၼ်ႉ သထေးလူင်မၢဝ်ႇၵႄႇၼႆႉ မႃးမိူဝ်းထၢမ်တူၺ်းၵူၼ်းၵူႈပွၵ်ႈတင်းဝၢၼ်ႈသူၼၼ်ႉ ႁိူၼ်းၼၼ်ႉ မၼ်းမီးယူႇၸိင်ႇၸၢၼ်းဝၼ်းတူၵ်း ဝဵင်းမိူင်းပႃႇရႃႇၼသီႇ၊ ၶၢဝ်းတၢင်းမီးယူႇ ၸူဝ်ႈၶၢဝ်းဝူဝ်းလိုဝ်ႈ ႁေယဝ်ႉ ၵမ်းၼႆႉ သထေးမၢဝ်ႇၵႄႇၼၼ်ႉ မၼ်းဢဝ်ငိုၼ်းဢဝ်ၶမ်းမၼ်းၽင်ဝႆႉ ဝၼ်းဢွၵ်ႇလိူၼ် 6 ဝၼ်းတူၵ်းလိူၼ် 5 ပႃႇႁွင်ႇလိူၼ် 3 ပႃႇၸၢၼ်းလိူၼ် 4 မႂ်းၵွႆႈမိူဝ်းထၢမ်ပိူၼ်ႈဢဝ်လႃႈ။ ဢၼ်ၼၼ်ႉၼႆႉ ၽႂ်မိူဝ်းဢဝ် ၽႂ်ဢမ်ႇၵႂႃႇဢဝ် ဢၢႆႈဢိူဝ်ႈ။ မႂ်းၵႂႃႇဢွၼ်ဢူႈမႂ်းမႄႈမႂ်း ၵႂႃႇၶုတ်းဢဝ်ၵႃႈၼၼ်ႉ ၵိၼ်ၸၢႆႇသဵင်ႈ ဢသၢၵ်ႈသဵင်ႈၵေႃႈ ငိုၼ်းၶမ်းပႆႇသဵင်ႈ ဢၢႆႈဢိူဝ်ႈ။ သႅင်ၶမ်းငိုၼ်းၼမ်ၼႃႇ ၵႃႈၼၼ်ႉၼႆႉ မီးၵႆဝဵင်းႁႃႉ။ မီးယူႇၸူဝ်ႈၶၢဝ်းဝူဝ်းၼိုင်ႈ ၶၢဝ်းဝူဝ်းလိုဝ်ႈ။ ဢေႃႈ မၢဝ်ႇၵႄႇၵေႃႉၽင်ဝႆႉၶႃႈ။ ၸႂ်ႈ မၢဝ်ႇသထေးၵႄႇၵေႃႉၽင်ဝႆႉ။ ဢေႃႈ မၢဝ်ႇၵႄႇၵေႃႉၼၼ်ႉ ၵႂၢင်လႄႈၶႃႈ ၼၼ်ႉတၢႆၶႃႈ။ မၼ်းတၢႆၼႃႇ ဢၢႆႈ။ မၼ်းတၢႆ ၵႂၢင်လႄႈၶႃႈလႃႇ။ သမ်ႉမၼ်းၶိုၼ်းမၢင်ၶၢဝ်း ပေႃးမၼ်းတၢႆ ပဵၼ်ၵဝ်ၼႆၼႃႇ။ ဢေႃႈ သႃႇထုၶႃႈ။ ယႃႇမီးဢပျၢတ်ႈသူပ်းဢပျၢတ်ႈပၢၵ်ႇ။ ဢူဝ်း ပေႃႈယႃႉသဵဝ်ႈ ပဵၼ်မၢဝ်ႇၵႄႇၶႃႈၼႆၼေႃႈ။ ပဵၼ်မၢဝ်ႇၵႄႇ။ ဢေႃႈ ဢမ်ႇပဵၼ်ၼႃႈႁိူၼ်းၶႃႈၼေႃႈ။ ဢမ်ႇတေပွၵ်ႈ။ ဢလူဝ်း ယိူၼ်ႉလႆႈၵႄႈၶႃႈၼေႃႈ။ ၶႃႈၼႆႉ ဢသၢၵ်ႈ 18 ၼႆႉ ၽၢၼ်ဢဝ်ၶႃႈ ၸႂ်တိတ်းၵွၼ်ႇ ၽၢၼ်ဢဝ်ၶႃႈၼႃႇ ၵွၼ်ႇထုၵ်ႇတႃၶႃႈဢေႃႈ။ ၼၼ်ႉၼႃႇ သင်ႇၶႃႇရၼႃႇ ဝႃႈပဵၼ်ၼၼ် မိူဝ်ႈဝႃး မိူဝ်ႈၼၼ်ႉၼႃႇ မိူဝ်ႈၸူဝ်ႈဢူႈၸူဝ်ႈမႄႈမႂ်း ၵႂႃႇႁႃသွၵ်ႈဢဝ် ၶုတ်းဢဝ်လႃႈၼႃႇ ၵေႃႈဢဝ်ၶၢင်ႉၵွၼ်ႇမႂ်း ၸၢတ်ႈၵွၼ်ႇမႂ်း ပဵၼ်လုၵ်ႈလဵင်ႉၵဝ် ဢၢႆႈဢိူၺ်း ဢၢႆႈဢိူၺ်း ၵဝ်တူၺ်းၼႃႈတူၺ်းတႃမႂ်းၼႆႉ ၵဝ်ယိၼ်းႁၵ်ႉမႂ်း။ မႂ်းၶႂ်ႈလႆႈပိင်ႇၺႃႇႁႃငိုၼ်းၶမ်း ပိင်ႇၺႃႇမေႃႁႃငိုၼ်းၶမ်းဢၼ်ၼၼ်ႉ မႂ်းတေပၼ်ဢၼ်မၼ်းမေႃႁဵတ်းမေႃသၢင်ႈ မႂ်းသမ်ႉဢမ်ႇၶႂ်ႈၵိၼ်ၸၢင်ႈပိူၼ်ႈဝႃႈ။ ပေႃးဢမ်ႇၶႂ်ႈၵိၼ်ၸၢင်ႈႁိုဝ်ပဵၼ်ၼႃႇမေႃႈ။ ႁဝ်းႁဵတ်းၶၢႆၵေႃႈ သမ်ႉမႃးၵူဝ်ပိူၼ်ႈၼဵၵ်းပိူၼ်ႈတဵၵ်းဝႃႈလူး။ ပၢၼ်ၼၼ်ႉၵေႃႈ သမ်ႉမႃးၵူဝ်ပိူၼ်ႈဝတ်ႉၼမ်ၼမ်ဝႃႈ။ တေပၼ်မႃးၵႃႇထႃႇဢၸုၼႃႇၸၢမ်ႇဝႃႈ မီးယိူင်းမိူင်းၵျႃႉတဵင်မႃး ပေႃးဢမ်ႇၵျႃႉမႃး ၵူဝ်ၵႃႈဝႃႈ။ ဢၼ်ၼႆႉၵေႃႈ ဝႃႈဢမ်ႇပဵၼ်ၼႃႇ။ ၼႆႉတႄႉၵေႃႈ ပၼ်မႂ်းငၢႆႈငၢႆႈ မႃးသူႇၵႂႃႇၶုတ်းဢဝ်ၵူၺ်းလႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ။ ၶႃႈပီႈဢဝ်ၶဝ်မိူဝ်းၶႃႈၼေႃႈ။ ယွၼ်းၼႃႈၶႂၢင်ၶုၼ်လီ ပေႃႈယႃႇသိၵ်ႉသိင်ႇ ယၢမ်းလဵဝ်ၼႆႉ ၶႃႈတေဢွၵ်ႇသေတူဝ်ႈၼႃႈ သၢပ်ႇႁွႆႈလူင်ၵိင်ႇ မိူဝ်းႁွတ်ႈႁိူၼ်းယေး မိူဝ်းၶွပ်ႈတင်းပေႃႈလေႃး မႄႈလႃႇၽေးၶႃႈဢေႃႈ။ မိူဝ်းယူႇလီၵိၼ်ဝၢၼ် မိူဝ်းသုၼ်ႇမိူဝ်းမႃၼႃႇ။ ဢၼ်မိူဝ်းၶႂ်ႈလႆႈၼၼ်ႉ မိူဝ်းၵႂႃႇၶုတ်းဢဝ်တီႈဢၼ်ၵေႃႈဝႃႈၼၼ်ႉၼႃႇ ယႃႇလူင်ယႃႇလိုမ်းၼႃႇ။ ဢေႃႈ ပွၵ်ႈဝၢႆႇသၢႆမႃးၵမ်းႁႄႉ ပေႃးမႃးယဝ်ႉၼႃႇ ၵႃႈၵဵဝ်ႇယူႇၸွၵ်ႇၼူၵ်ႉဢွၼ်ႇ ႁွင်ႉၸွမ်းလင်ဝႃႈ ႁွင်ႉၵၢင်ၶၢၵ်ႇ ၶၢၵ်ႇ ၶၢၵ်ႇတၢင်းဝႃႈ ႁွင်ႉတၢင်းၼႃႈဝႃႈ ႁွင်ႉတၢင်းၶၢင်ႈဝႃႈၼေႃႈ ၼူၵ်ႉဢွၼ်ႇဝႃႈ ၶုၼ်သမ်ႇၽႃႇသၵွင်ဢလၢင်းၸဝ်ႈ ၵမ်းၼႆႉ ၼူၵ်ႉဢွၼ်ႇမႆႈသုတ်းလိူဝ်ဝၢႆးပီႈၶုၼ်မိူဝ်းၼႆဝႃႈ ၶဝ်ဝႃႈ လူင်မႃမႆႉသႅၼ်ၶိူဝ်း ႁဝ်းၶႃႈယင်းလႆႈသဝ်းၵႂႃႇ ၼူၵ်ႉၵူၼ်ႇ ၼူၵ်ႉမဵဝ်းလဵဝ် လူင်ၶဵဝ်တီႈသႅၼ်သွင် ပီႈၵႂႃႇယဝ်ႉႁဝ်းၼွင်ႉ ႁိုဝ်ထၢၼ်ႈမီးတီႈလီမွင်း ၶုၼ်ပီႈႁဝ်းၼေႃႈ မိူဝ်းႁွတ်ႈႁိူၼ်းႁေႃ လိုမ်းမွင်းၼူၵ်ႉယူႇ ပီႈၼႆဝႃႈ။ ၼူၵ်ႉၸိူဝ်းၼႆႉ ၶႅၼ်ႇၸႃႉမႂ်း ၼႆဝႃႈၼေႃႈ။ ၼူၵ်ႉၸိူဝ်းၼႆႉ ၶႅၼ်ႇၸႃႉဢေႈ ၼႆဝႃႈ။ ႁဝ်းမိူဝ်းယဝ်ႉ ႁဝ်းမိူဝ်းယဝ်ႉ ၼူၵ်ႉပဵၼ်ၸိူဝ်ႉ ၶဵဝ်ပဵၼ်ၽုင် ၸပ်းသေၽူၺ်သုင်လမ်းသွင်ၼေႃႈ တပ်ႉသႅၼ်ၵွင်ႁူၺ်ပႃႇဝႃႈ သင်ၸိူဝ်ႉသူပဵၼ်ၵူၼ်းတႄႉ ၵဝ်ဢဝ်သူတင်းသဵင်ႈတႄႉၼေႃႈ သေၶႃႈ မိူဝ်းႁွတ်ႈႁိူၼ်းယေး သူသမ်ႉပဵၼ်ၼူၵ်ႉ မူၵ်းယူႇတီႈပႃႇႁူၵ်း ႁႂ်ႈလွတ်ႈႁဵၼ် လွတ်ႈႁဵၼ် ယႃႇလႆႈတိူဝ်ႉၵိတ်ႇၶွင်ႈ သၵ်းထႃႇတူဝ်လႄႈတင်းၸႂ်ၼႃႇ။ ၵဝ်တေမိူဝ်းယဝ်ႉ ၵဝ်တေမိူဝ်းယဝ်ႉ ၼူၵ်ႉၶဵဝ်ၸွမ်းမွၼ်း ႁူႉသေၵႂၢမ်း ၵေႃႉၼၼ်ႉတႃသႂ် ၵဝ်တေၽၢတ်ႇပၢဝ်ႇ တေပၢႆႈပႅတ်ႈသူတင်းသဵင်ႈယဝ်ႉၼႃႇ ၼႆလႄႈမႂ်း မၼ်းမွၵ်ႇပၼ်ၼူၵ်ႉ ၼူၵ်ႉၵေႃႈ ႁဝ်းပေႃးငဝ်ႈၸွပ်ႈၸွပ်ႈၸႅပ်ႈၸႅပ်ႈ မၼ်းသွင် မိူဝ်ႈ ပႃးလႃႈ မိူဝ်ႈၽႅဝ်ၵႆႁိူၼ်းၶဝ်ပုၼ်ႉတႄႉ ၵမ်းၼႆႉ ၶမ်ႈလႂ်ၼွၼ်းၼၼ်ႉ မိူဝ်ႈ ၽိူဝ်ႇမိူဝ်ႈလႆႈလိူၼ်ပၢႆ 7 ဝၼ်းၵေႃႈလႃႈ ၵေႃႈယႃႇၶၢင်ၵေႃႈယၢဝ်းၼႃႇ။ မိူဝ်ႈၵႂႃႇသၢၵ်ႈသိုၵ်းသွင်ၵႂႃႇ လႆႈ 7 လိူၼ်ဝႃႈ ၽိူဝ်ႇမႃးလိူၼ်ပၢႆ 7 ဝၼ်းၼႆႉ ၽႅဝ်ယဝ်ႉ ပႃးတေႃႇၵိူတ်ႇမိူဝ်ႈ ဢူႈၶဝ်ၵေႃႈထဝ်ႈၼႃႇ မႄႈၶဝ်ထဝ်ႈၼႃႇ ဝၢႆးၵႂႃႇလႆႈ ၶဝ်ၶႃႈႁိူၼ်းၶဝ်ၵေႃႈ မဝ်သႂ်ႇထႅင်ႈ ယွၵ်ႇမၢတ်ႈ ႁိူၼ်းတီႈႁႃးမႃးၵေႃႈ ၸွမ်းပၢႆႈၵၼ် ၽႆးဢွၵ်ႇၼွႆႉ ၼွႆႉၼႃႇဝႃႈ ၼၢႆးၵေႃႈထဝ်ႈ ၶိင်းၵေႃႈဢူဝ်ႈ ဢလူဝ်ႇလူဝ်ႇၼေႃႈ ၼႆ ၸဵၼ်းၸႃးသင်ဢမ်ႇပွင်ႇသင် ဢၼ်ၼႆႉၵေႃႈ မႆႈ ဝူၼ်ႉႁၢင်ႈၵေႃႈ ဢမ်ႇပွင်ႇမႃး တႄႉ ၸဵၼ်းၸႃးတၢင်းၼႃႈ ၸၢင်ႈၸဵၼ်းၸႃးတၢင်းၼႃႈ လုတ်ႇမေႃႈယႃႈၼႆႉ တွၵ်ႇ တွၵ်ႇၺႃးၺႃး မိူဝ်ႈ ယႃႈလႅင်မီးလႃးလႃး ၵႂႃႇၶူတ်ႇဢဝ် ၼင်မႆႉသၢင်းမႆႉႁူၵ်းဢွၼ်ႇ ၽိဝ်ယဝ်ႉၼႆ မႃးဢဝ်ၶီႈယႃႈၶူၼ်းၶၼ်းတူၺ်း လုတ်ႇ ႁဵတ်းၼၼ်ၼႆ ၼေႃႈ ၶၢၼ်ၸႂ်သုတ်းလိူဝ် ၵေႃႈမႆႈ လုတ်ႇၽိူမ်ႉမီးတူၼ်ႈဝႃႈ မၼ်းၵေႃႈ လုတ်ႇလႆႈဢူမ်ပူၼ်ႈ ဢူမ်ပူၼ်ႈတီႈမူၼ်ႈသူပ်းဝႃႈ မၢင်ပွၵ်ႈမၼ်းမီးယႃႈၼၼ်ႉ လုတ်ႇၽိူမ်ႉမီးတူၼ်ႈၼၼ်ႉၼႃႇ။ ၵေႃႈႁွင်ႉဝႃႈ ၽိူဝ်ႇၽႅတ်ႇၼႆ မၼ်းမီးတူၼ်ႈၽႅတ်ႇၼၼ်ႉၼႃႇ။ ဢဝ် လုတ်ႇဢွၵ်ႇဝႃႈ ၽိူဝ်ႇၽႅတ်ႇ ၽိူဝ်ႇၽႅတ်ႇၼႆ ၸိူင်ႉၼၼ် ၵႄႈလႆႈၶိုၼ်ႈမိူဝ်း ၶိုၼ်ႈမိူဝ်း ဢေႃႈ ယူႇလီယူႇၶႃႈၼေႃႈ ၼႆဝႃႈ။ ယူႇလီယူႇလင် ဢေႃႈ ယူႇလီယူႇတင်းသွင်ၵေႃႉၶႃႈၼေႃႈ။ ဢႃႇလႃႇ ၸၢင်ႈဝႃႈ မၢင်ပွၵ်ႈၼၢဝ် မၢင်ပွၵ်ႈယူႇလီ ၸၢင်ႈဝႃႈ မိူဝ်ႈလဵဝ်ၼႆႉ ၶႅၼ်းပေႃးၸၢင်ႈဝႃႈ ပေႃးလင်တုၵ်ႉၶၼႆႉ လိူဝ်တွၼ်းၶဵဝ်ၵႆႉၶွၼ်ႈၼႃႇ ၶိုၵ်ႉၵႄႈၵႄႈ ဝႃႈၸဵပ်းဝႃႈ ၸၢင်ႈၶႂ်ႈႁူႉ။ ဢေႃႈ တႃႇတၢႆဢႃႈ ၶႄႇၽိူၵ်ႇၶဵဝ်ဝၢင်း ၸိၵ်းၸိၵ်း ၶဵဝ်ၸဵပ်း ၸိၵ်းၸိၵ်းဝႃႈ။ ဢေႃႈ မၼ်းပဵၼ်ၼင်ႇၶႃႈ မၼ်းပဵၼ်ၼင်ႇၶႃႈ ၸွင်ႇလူဝ်ႇလုၵ်ႈလဵင်ႉၶႃႈ။ ႁိူဝ်ႉ မၼ်းၸၢင်ႈဢဝ်သင် လုၵ်ႈလဵင်ႉလၢၼ် ၸၢင်ႈဢဝ်သင် တီႈဝႃႈၵႃႈၵႃႉၵေႃႈ မႃးမီးဝူဝ်းမီးၵႂၢႆးမီး တီႈဝႃႈႁဵတ်းႁႆႈထႆၼႃးၵေႃႈ ႁႃးၽူဝ်မေးတႄႉ ၸႂ်ယႂ်ႇလွၵ်းၼႃးပီႈၼွင်ႉဝႆႉဢႃႈ။ တီႈဝႃႈၸႂ်ယႂ်ႇၵၢၼ်ၵေႃႈ မီးၵၢၼ်သင်ႁိူၼ်းႁဝ်း ဢဝ်လုၵ်ႈလဵင်ႉယဝ်ႉ ဢဝ်လုၵ်ႈလဵင်ႉယဝ်ႉ။ တုၵ်ႉတႃႇၶႃႈပႄႉ ၶႂ်ႈႁဵတ်းလုၵ်ႈလဵင်ႉၶႃႈလႃႇ။ ၵဝ်တႄႉ ဢမ်ႇဢဝ် ဢမ်ႇႁူႉၼၢႆးတႄႉ ဢဝ်တႄႉဢဝ်ၼၢႆး။ ႁႂ်ႈ သူ သူ တၢင်းမီးႁဝ်း မီးသင်ၵေႃႈ ဢဝ်လုၵ်ႈလဵင်ႉမႃးပႂ်ႉၵိၼ်ထႅင်ႈ ယၢပ်ႇဢေႃႈ သူဝႃႈ။ မၼ်းယၢပ်ႇ ႁဝ်းမီးၵၢၼ်ႁႂ်ႈ သူၶႂ်ႈႁူႉ။ ဢေႃႈ ၼၢႆးဢမ်ႇဢဝ်ဢႃႈ လုၵ်ႈလဵင်ႉလၢၼ်သၢင်ႇ လၢၼ်တေၵႂႃႇၼႂ်းလႂ်လႃႇ ၶမ်ႈၵေႃႈၶမ်ႈလူင်းလူင်းၼႆႉ ဢမ်ႇႁဵတ်းလုၵ်ႈလဵင်ႉၵေႃႈ ၼွၼ်းႁိူၼ်းႁဝ်းၼႆႉ ၸၢင်ႈပဵၼ်သင်ဢႃႈ။ ၵူၼ်းမၼ်းမီးလၢႆၵေႃႉၶႃႈၼႆႉဢႃႈ။ ဢွၼ်တၢင်းလႆႈမီးယဝ်ႉသၢမ်ၵေႃႉ ဢၢႆႈၸၢႆးဢွၼ်ႇၵႂႃႇႁႃပိၺ်ႇၺႃႇမေႃငိုၼ်းၶမ်းမႃးႁေ ၵႂႃႇတီႈမိူဝ်ႈဢသၢၵ်ႈ 12 ဢၼ်လႄႈ 5-6 ပီဢႃႈ မႆႈပေႃး ႁဝ်းၵေႃႈထဝ်ႈၵေႃႈ ပႂ်ႉၵိၼ်ပိၺ်ႇၺႃႇလုၵ်ႈၸၢႆးႁဝ်းၵေႃႈ ပေႃးလႆႈဝၢႆးလၢႆလၢႆဢႃႈ။ ပေႃးတၢႆ မၼ်းတေမႃးႁၼ်ႁဝ်း လၢၼ်ၶႃႈလူး လၢၼ်ယိင်းၶၢဝ်ၵေႃႈလႃႈႁႃႉ ၸိုဝ်ႈတႄႉ ဢၢႆႇၾူၼ်းတိူဝ်ႉၼႆဝႆႉၵေႃႈ ၸိုဝ်ႈမိူၼ်ပိူၼ်ႈ။ ဢေႃႈ ၶႃႈၵေႃႈပဵၼ်ဢၢႆႇၾူၼ်းတိူဝ်ႉ ၶႃႈပေႃးယူႇၼႂ်းႁူမ်ႈၼႆတႄႉ ၸိုဝ်ႈလုၵ်ႈႁဝ်းတႄႉ ဢၢႆႇၾူၼ်းတိူဝ်ႉ ဢူႈမႄႈတႄႉ ပေႃးယင်း ပေႃးၽူၼ်မႃး ႁွင်ႈၶႃႈယွၵ်ႇဢဝ်ၼႃႇ ႁဝ်းတႄႉ ၾူၼ်းတိူဝ်ႉသေ ၵွႆးၵႃႈ ၵူၼ်းႁဝ်းၶႃႈၼႆႉၼႆ လုၵ်ႈလဵင်ႉၼႆႉ လူဝ်ႇလႆႈလူဝ်ႇၶႃႈ သင်ပဵၼ်ၶႃႈဝႃႈတႄႉ မၼ်းၸဝ်ႈဢဝ်ယၢင်ႇၼၼ်ၼႃႇ ဢဝ်ႁဵတ်းလုၵ်ႈလဵင်ႉၼၼ်ႉၼႃႇ ဢဝ်ႁဵတ်းလုၵ်ႈလဵင်ႉၵေႃႈ မၼ်းမီးၵၢၼ်ၼၼ်ႉၼႃႇ မီးၵၢၼ်ၸွင်ႇဝႃႈ ဢဝ်ႁဵတ်းလုၵ်ႈလဵင်ႉၼၼ်ႉၼႃႇ ၸႂ်ႈၶႃႈ ဢမ်ႇတွင်းၶႂ်ႈႁဵတ်းၶႃႈယဝ်ႉ ဢမ်ႇတွင်းၶႂ်ႈယဝ်ႉ ၶႃႈၼႆႉပဵၼ်လုၵ်ႈဢေႃႈ တေမႃးလဵင်ႉပေႃႈလဵင်ႉမႄႈဢေႃႈၼႆ လုၵ်ႈလဵင်ႉႁဝ်းၶႃႈၼႆႉ ၶႃႈဢမ်ႇၸႂ်ႈလုၵ်ႈၸၢင်ႈဢိူၺ်း မၼ်းၸႂ်ႈလုၵ်ႈၸၢင်ႈ ၶႃႈပဵၼ်လုၵ်ႈလဵင်ႉဢေႃႈ။ ဢေႃႈ ၼႆၼႆႉ ၸၢႆးဢွၼ်ႇၼႆႉ ပဵၼ်လုၵ်ႈႁႃးဝႃႈသူ။ ဢေႃႈ ၶဝ်တိုၼ်းဝႃႈ ၶဝ်တိုၼ်းတွင်းၶဵင် ၸဵမ်ၵႆႈၶႃႈ။ ၵမ်ႇႁတ်းတၵ်ႉဝႆႉ ဢဝ်ယႂ်ႇ လုၵ်ႈၸၢႆးလူင်မႄႈဢိူၺ်း။ ၶေႃႈမိုဝ်းၼုမ်ႇတူၼ်းၼူတ်း ၵႂႃႇႁိုင်ထၢၼ်ႈပေႃးသုတ်း ပေႃးလႆႈ 6 ပီ လုၵ်ႈၸၢႆးယူႇလီႁႃႉ မႄႈဝႃႈ။ ဢလူဝ်း ၸဝ်ႈ ဢလူဝ်း လူဝ်း လူဝ်း လူဝ်း။ ဢေႃႈ ဢၼ်ၼႆႉ ဢၼ်ပိူၼ်ႈမႃးၵိၼ်ၸၢင်ႈၵၼ်ၼႆႉ ပိူၼ်ႈႁွင်ႉလုၵ်ႈၸၢင်ႈဢေႃႈ။ ၶႃႈၼႆႉပဵၼ်လုၵ်ႈလဵင်ႉ ၶႃႈၼႆႉပဵၼ်လုၵ်ႈလဵင်ႉ ၵမ်းလဵဝ်ၼႆႉ တေလဵင်ႉပေႃႈလဵင်ႉမႄႈၵႂႃႇ ဝၼ်းတႃႇမိူဝ်းၼႃႈဢေႃႈ။ ဢၼ်ဝႃႈ ၶႃႈတေၵႂႃႇႁႃပိၺ်ႇၺႃႇမေႃ ႁႃငိုၼ်းၶမ်းဝၢင်းဢေႃႈ။ ၵျႃႉမႂ်းၼၢႆး ၵျႃႉမႂ်းၼၢႆး လုၵ်ႈၸၢႆးႁႃမႃးယဝ်ႉ ၵမ်းၼႆႉ တေမႃးလဵင်ႉႁႃဝႃႈ ၸင်ႇဝႃႈ ဢမ်ႇလူဝ်ႇလုၵ်ႈလဵင်ႉႁႃႉ ဢမ်ႇလူဝ်ႇလုၵ်ႈလဵင်ႉႁွင်ႇ ႁႃၶွင်ဝူၼ်ႉၸွမ်းလုၵ်ႈၸၢင်ႈဝႆႉယဝ်ႉၼႃႇ။ ဢၵျွင်းဝႃႈ ပိူၼ်ႈမႃးၵိၼ်ၸၢင်ႈၼႆႉ ႁဝ်းဢမ်ႇႁူႉၼႃႇ။ ဢၵျွင်းလုၵ်ႈလဵင်ႉ ဢဝ်တီႈလုၵ်ႈႁဝ်း တေမႃးလဵင်ႉႁဝ်းၼႆႉ ႁဝ်းဢမ်ႇဝူၼ်ႉလႆႈ။ ဢၢႆႈ ၵျႃႉၼႃႇမႂ်း ၶႅမ်ႉၼႃႇ ဢၢႆႈ ၸွင်ႇမိူဝ်ႈလႂ် ဢၢႆႈ ပိၺ်ႇၺႃႇမေႃလႆႈငိုၼ်းၶမ်းမၢၼ်ႈဝႃႈဢႃႈ။ ဢေႃႈ လႆႈဢေႃႈ လႆႈဢေႃႈ။ ၵွႆးဝႃႈ ၶႂ်ႈထၢမ်တူၺ်းပေႃႈႁဝ်း တွင်းပေႃႈႁဝ်းႁူႉၸၵ်းထႃႇၼဢႃႇရၢမ်ႇဢႃႈ ႁိူၼ်းသထေးလူင်မၢဝ်ႇၵႄႇၼႆ မီးၸိင်ႇၸၼ်ႉဝၼ်းတူၵ်းဝဵင်းၼႆ တွင်းပေႃႈယၢမ်ႈလႆႈႁၼ်ၼႃႇ။ ဢူဝ်း ႁၼ်ဢိူဝ်ႈ ဢူႈ ႁၼ်ဢိူဝ်ႈ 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 ပေႃႈဝႃႈ ႁၼ်ဝႃႈ ႁၼ်ၼႃႇ။ လုၵ်ႉၵႃႈၸိုဝ်ႈဝဵင်းၼႆႉ ၵႂႃႇမွၵ်ႇႁႂ်ႈၶႃႈဝူဝ်းဢွၼ်ႇ ၵႃႈၼၼ်ႉၼၼ်ႉ ဝၢၼ်ႈၼၼ်ႉႁၢမ်းယဝ်ႉ ဝၢၼ်ႈၶဝ်ယူႇၼၼ်ႉႁၢမ်းယဝ်ႉ ဝႃႈပေႃးပဵၼ်ထိုင်ၼိူဝ်ၽိူဝ်လဝ်းလူင် တီႈယူႇတီႈသဝ်းၵႃႈၼၼ်ႉၼႆႉ ပဵင်းပၢင်ႇ သင်ႇသႃႇ သင်ႇသႃႇဝႆႉ။ ဢေႃႈ ၵွႆးၵႃႈ မိူဝ်ႈလဵဝ်ၼႆႉ ၸၢႆးႁိုဝ် ဢူႈႁဝ်းဢႃႈ ႁၼ်ဢဝ်ႁိူၼ်းမၼ်းၼႃႇၼေႃႈ။ ႁၼ်ႁွႆးတီႈမၼ်းၵွႆး ႁၼ်ႁွႆးတီႈၵွႆး တီႈႁိမ်းႁိူၼ်းမၼ်း မၼ်းၼႆႉ ဝၼ်းဢွၵ်ႇလိူၼ် 6 ဝၼ်းတူၵ်းလိူၼ် 5 ပွင်ႇလိူၼ် 3 ပႃႇၸၢၼ်းလိူၼ် 4 ၼႆဝႃႈ။ မၼ်းဝႆႉၽင်ငိုၼ်းၽင်ၶမ်းဝႆႉ ၶဝ်ဝႃႈၵၼ်ၼၼ်ႉၼႃႇ။ လႄႈ ၸဝ်ႈႁဝ်းပေႃႈမႄႈလုၵ်ႈၵေႃႈ ဢဝ်ၵၼ်ၼၼ်ႉၼႆ ၸွင်ႇဢူႈႁဝ်းတေႁူႉၸၵ်းၶႃႈ တီႈၼၼ်ႉႁႃႉ။ တီႈလႂ်ၵေႃႈ ပွင်ႇလိူၼ် 3 ပႃႇၸၢၼ်းလိူၼ် 4 ဝၼ်းဢွၵ်ႇလိူၼ် 6 ဝၼ်းတူၵ်းလိူၼ် 5 တီႈမၼ်းၵေႃႈ မၼ်းဝွၵ်ႇၶႃႈ မၼ်းဝႃႈ ပေႃးမိူဝ်းၵွႆႈထၢမ်ၵၼ်ဢဝ်လႃႈ ဝႃႈၼႆၶႃႈဝႃႈ။ ၵႃႈလႂ်ၼၼ်ႉၼႃႇ ဝၼ်းဢွၵ်ႇလိူၼ် ဝၼ်းဢွၵ်ႇမီးလိူၼ် 6 ဝၼ်းတူၵ်းမီးလိူၼ် 5 လိူၼ် 5 လပ်းယူႇ ယွင်ႈတူၵ်းၶိုင်ႈၵၢင်ယူႇမႃး မီးၵႃႈလႂ်ၼၼ်ႉ။ ပွင်ႇမီးလိူၼ် 3 ပႃႇၸၢၼ်းလိူၼ် 4 ဢဝ်လႃႈ ၵႂႃႇမႃးယၢမ်ႈလႆႈလၢတ်ႈပွၵ်ႈႁႂ်ႈ ၼႆႉလႄႈ လုၵ်ႈၸၢႆးဢိူၺ်း ယႃႇပေၶႂ်ႈထဝ်ႈဢႃႈ ဢမ်ႇလႆႈလၢတ်ႈႁႂ်ႈပွၵ်ႈ ႁူႉဝႃႈမႄႈသူတႄႉ မႄႈသူၶႂ်ႈလႆႈဝႃႈ ႁိုဝ်ႁူႉ ထၢမ်မၼ်းမႃးလႄႈ။ ဢေႃႈ တွင်းမႄႈႁဝ်း ယိၼ်းမီးယိၼ်းႁၼ်ၶႃႈမႄႈ။ ပေႃးဝႃႈ ၵႂႃႇၼႆႉ ၵႂႃႇၽႅဝ်တီႈဝၼ်းဢွၵ်ႇလိူၼ် 6 ဝၼ်းတူၵ်းလိူၼ် 5 ပွင်ႇလိူၼ် 3 ပႃႇၸၢၼ်းလိူၼ် 4 ၼႆ မၼ်းမီးၵႃႈၼၼ်ႉၼႆ ၶဝ်ဝႃႈ တဵမ်ငိုၼ်းတဵမ်ၶမ်းတဵမ်သႅင် မႄႈႁဝ်းၶႂ်ႈႁူႉ ၶိုဝ်းႁဝ်းၵႂႃႇဢဝ် ၶဝ်ဝႃႈ သထေးလူင်မၢဝ်ႇၶႄႇၼၼ်ႉ ၽင်ဝႆႉ ၶဝ်ဝႃႈ။ ၸၢႆးဢိူၺ်း ၸၢႆးမႄႈဝႃႈ ဢၵျွင်းပိူၼ်ႈပႅတ်ႉႁဝ်းၵေႃႈ ဢမ်ႇႁူႉဝႃႈ ၵူၼ်းလၵ်းလႅၼ်ၵူၼ်းငိူဝ်ႈယူႇ ဝႃႈၶႃႈၼႃႇ မႄႈဢိူၺ်း။ ၸဝ်ႈယသေႉလၢတ်ႈမႃးတႄႉၶႃႈဢေႃႈ ၶႃႈၵႂႃႇဢိင်ၸဝ်ႈယသေႉၶႃႈဢေႃႈ။ ပိၺ်ႇၺႃႇၸဝ်ႈယသေႉ မၼ်းဢမ်ႇလႆႈမႃး မႄႈဢၢႆႈ မၼ်းသွၼ်ႁဝ်းၶႃႈဢမ်ႇဢဝ်ၶႃႈလႄႈ သွၼ်ပၼ်တႃႇတေႁဵတ်းၵိၼ်ၸၢဝ်းပိူၼ်ႈၼၼ်ႉ လၢႆတၢင်းသွၼ်ၵေႃႈ ပေႃးၵေႃႈ သွၼ်ပၼ်လၢႆးလွင်ႈလၢႆးႁဵတ်း လၢႆးၶွၵ်ႈ လၢႆးသေႃႇ လၢႆးလေႃႇ လၢႆးသွၼ်ဝႃႈ လၢႆးၵေႃႇသၢင်ႈ မဵဝ်းၼႆႉမဵဝ်းၼၼ်ႉ လၢႆးၵိၼ်ၸၢဝ်းပိူၼ်ႈ ပေႃးၶႃႈဢမ်ႇဢဝ် ၶႂ်ႈလႆႈလႆႈငိုၼ်းလႆႈၶမ်းငၢႆႈငၢႆႈၵေႃႈ ၶႃႈတေဢဝ်ၼႆ။ ထၢမ်သမ်ႉၵတ်ႉသမ်ႉၶၼ်ၼၼ်ႉၵေႃႈ ဢမ်ႇလီၶႃႈၼႃႇ။ ပေႃးလီပေႃးမီးမႃး တေဢႃႇၵႃႇ ပေႃးၵတ်ႉၼႃႇ တေပေႉၵိၼ်ပိူၼ်ႈ ပေႉၸဝ်ႈၵေႃႉသွင်ၵေႃႉ သမ်ႉပေႉ ပေႉသွင်ၵေႃႉ သီႇႁႃႈၵေႃႉ သမ်ႉပေႉၼႆ ၶႃႈၵူဝ်တၢႆၼႂ်းၵႄႈၶွၼ်ႉပိူၼ်ႈ ၶႃႈဢမ်ႇဢဝ်ၶႃႈၼႃႇ။ သမ်ႉသွၼ်ၼႂ်းၵႃႇထႃႇ မီးဢႃႇၸႃႇဢၸူၼ်းဝႃႈ မုၼ်းဢဝ်ၼႆႉ မုၼ်းဢဝ်ၼႃႈ ၶႃႈဢမ်ႇၶႂ်ႈလႆႈ ၶႃႈၶၢၼ်ႉမုၼ်းမၼ်းယူႇၼၼ်ႉ တႃႇႁိုင်လႆႈ ထိုၵ်ႉထိုၵ်ႉထိုၵ်ႉယူႇယူႇၼၼ်ႉၼႃႇ ၶႃႈဢမ်ႇမႃး ပိၺ်ႇၺႃႇၸဝ်ႈသဵင်ႈ။ ဢေႃႈ ဢၢႆႈၼႆႉ ၸဝ်ႈယသေႉ ပိၺ်ႇၺႃႇလီ မႂ်းၵႂႃႇၺႃးႁႅင်း မႂ်းဢမ်ႇဢဝ်ပိၺ်ႇၺႃႇမၼ်းမႃး မႂ်းသမ်ႉဢမ်ႇဢဝ်လႆႈငိုၼ်းလႆႈၶမ်းမႃးၼႆႉ။ ၼႆႉဢဝ် ငိုၼ်းၶမ်းမႂ်းပဵၼ်ဝၢဝ်ႇၵေႇၼၼ်ႉ မၼ်းၽင်ဝႆႉလႃႈ။ ဝၼ်းဢွၵ်ႇလိူၼ် 6 ဝၼ်းတူၵ်းလိူၼ် 5 ၼႆႉ ပေႃႈမႄႈႁဝ်းၸဝ်ႈႁူႉၸၵ်းၼႆၶႃႈၵႂႃႇ။ ၵဝ်တႄႉၵမ်းႁူႉမူႇဢိူဝ်ႈ ယႂ်ႇပေႃးထဝ်ႈယဝ်ႉ ဢမ်ႇလႆႈလၢတ်ႈၸပ်းသူပ်းၵေႃႈ ႁဵတ်းပွၵ်ႈ။ ဝၼ်းဢွၵ်ႇလိူၼ် 6 ဝၼ်းတူၵ်းလိူၼ် 5 ဢမ်ႇယိၼ်းၼႆပွၵ်ႈ ထၢမ်ၼႂ်းမႄႈၼႂ်းသူၼၼ်ႉၼႃႇ။ တွင်းမႄႈ မႄႈမဵဝ်းၼၼ်ႉၼႃႇ။ သင်ပဵၼ်ႁဝ်းၵႂၢမ်းဝႃႈ ၵႂၢမ်းသၢဝ် လၢတ်ႈတေႃႇၵၼ် ဢူႈသူတႄႉ လိုမ်းယဝ်ႉၵႃႈ။ မၼ်းဝႃႈၵေႃႈ မၼ်းလိုမ်း ၵဝ်လၢတ်ႈၵေႃႈ ၵဝ်တႄႉၵေႃႈ လိုမ်းလူးၵဝ် ၵဝ်ၵႆႉၵႄႈမၼ်းဢူႈ။ မၢင်ပွၵ်ႈၵေႃႈ မၼ်းၵႆႉၵႄႈၵဝ်။ ၵေႃႈၼၼ်ႉၼႃႇ ၼႆၼႆ။ ဝၼ်းဢွၵ်ႇလိူၼ်ႁူၵ်း ဝၼ်းတူၵ်းလိူၼ်ႁႃႈ သူဝႃႈ ၵႆႉဝၢင်းႁဝ်းၼၼ်ႉၼႃႇ။ ပႃႈႁိုဝ် ဝၼ်းဢွၵ်ႇလိူၼ်ႁူၵ်း ပဵၼ်ၼၼ်လႃႇ။ ဝၼ်းဢွၵ်ႇမီးမႆႉႁူၵ်းဢၼ်ၼႃႇ ဝၼ်းတူၵ်းမီးၽၵ်းႁႃႈၼၼ်ႉ။ ဢေႃႈ ၼေႃႈ ၼၼ်ႉၼႃႇႁႃႉ ၸႂ်ႈတႄႉ ၶဝ်ၵႆႉထၢမ်ၵၼ်တႄႉၼၼ်ႉၼေႃႈ။ ပႃႈႁွင်ႇလိူၼ်သၢမ်လူး ပႃႈႁွင်ႇၼႆႉ မီးမႆႉၶဝ်ႈလၢမ်းဝႃႈ ပႃႈၸၢၼ်းမီးမႆႉတွင်းၼႃႇ မႆႉတွင်းၵႄႈလိူၼ်သီႇၼႃႇ မွၵ်ႇၼၼ်ႉသူၵေႃႈ။ ဢေႃႈ မႆႈၸႂ်ပေႃးၼၼ် မႄႈသူႁူႉ ဢၢႆႈ။ မိူဝ်ႈၽုၵ်ႈၼႆႉ ဢူႈႁဝ်းဢဝ်ၵူၺ်လူင် မႄႈႁဝ်းဢဝ်ပဵတ်ႈယႂ်ႇ လုၵ်ႈၸၢႆးတေဢဝ်တင်းၵူၺ်တင်းပဵတ်ႈတင်းထူင်ႁေၵႂႃႇ ႁဝ်းဢွၼ်ၵၼ်ၵႂႃႇၽုၵ်ႈ ႁဝ်းယၢႆႉဢဝ်လွႆငိုၼ်းလွႆၶမ်းလွႆသႅင် မႄႈႁဝ်းယႃႇပေမေႃး ဢူႈႁဝ်းယႃႇပေမေႃး ႁဝ်းၵႂႃႇ ၸႂ်ႈႁိုဝ်။ ၵဝ်တႄႉၵမ်ႇၵႃႇမႂ်း ဢၢႆႈ ၵႃႈယႃႇမႄႈ ယႃႇဝႃႈၶႂ်ႈလႆႈငိုၼ်းၶႂ်ႈလႆႈၶမ်းလႃႈ။ တွၼ်ႈၼႆႉ ပွၵ်ႈႁႄပၢၼ်တီႈ ပႆႇႁၼ်ဝႆႉလႄႈ ပႃၵူၺ်ပႃၵၢၼ်ၵၼ်ၼႆႉ ဝၢၼ်ႈႁဝ်းၼႆႉ ပေႃးႁၼ်ပိူၼ်ႈ ၵႂႃႇလႅမ်ႈလႆႈမႃးၼႆႉ ၺႃးၸီႈၸပ်းသဵင်မႂ်းဝႃႈ။ တီႈမိူဝ်ႈႁဝ်းလဵၵ်ႉမႃး ပိူၼ်ႈဝႃႈ ဢၢႆႈၵႆႇ ဢၢႆႈပဵတ်းဢီႇၵႆႇၼႆႉ ၵဝ်ၼႆႉလႆႈလဵင်ႉဝႆႉလူး ဢမ်ႇၸႂ်ႈတီႈၵဝ်တႄႉလူး။ မႂ်းဝႃႈ ဢူႈသူ ဢၢႆႈပဵတ်းမၼ်းၸႂ်ႈပဵတ်းလူး တီႈတႄႉၼႆႉ ၶဝ်တၢင်ႇၸိုဝ်ႈဝႆႉ ပေႃးပႃးၵူၺ်ပဝ်ႇၵၢၼ်ၵပ်းၵၢၼ်ၵဝ်ႇ ၶဝ်ႈလဝ်ႈၵၢမ်ႇလႅင်မႃး ပေႃးတေဝႃႈ ၶိင်းၵူၺ်ပဝ်ႇ ၼၢႆးၵၢၼ်ၵဝ်ႇ ၼၢႆးၵၢၼ်ပဝ်ႇ ၶိင်းပဵတ်းမႂ်ႇ ၼၢႆးပဵတ်းယႂ်ႇ ပေႃးတေဝႃႈၼႆ ပေႃးတေတၢင်ႇၸိုဝ်ႈၵမ်ႇၵႃႇၵႃႈ ၵဝ်ၵေႃႈဢမ်ႇလႆႈ သဵင်ႈဝႃႈဢမ်ႇလႆႈၵႂႃႇ။ ၵႂၢမ်းၵႃႈၵေႃႈ ၶမ်ႈၼႆႉ ႁဝ်းၼွၼ်းၼႆၵွၼ်ႇ ၽုၵ်ႈၶမ်ႈၵေႃႈလၢတ်ႈထႅင်ႈ ၶမ်ႈၼၼ်ႉၵေႃႈ ၼွၼ်းမိူင်းၼႆႉမႃး ပႆလႅင်းလီ ၵႂႃႇ ဢူႈ ဢဝ်ၵူၺ် ဢဝ်ၵူၺ် ဢူႈ ဢဝ်ၵူၺ် လႃႈ ၵႂႃႇၼႆလႆႈ ၵႃႈ ၵေႃႈယၢႆႈပိူၼ်ႈ ဢလူဝ်း ယၢႆႈဢၼ်ၼၼ်ႉၼႆႉ ၵႂႃႇလႄႈ သေဢဝ်ၵူၺ်လႄႈ ဢူႈ။ ၵဝ်တႄႉ ဢမ်ႇယၢပ်ႇႁင်းၵူၺ် ၵူၺ်ယႃႈလႅင် ဢဝ်ၼႆႉ ၼိူဝ်ၼႆႉမႂ်း သွၼ်ႁိုင်တဵမ်သွင်ၵူၺ်လူင်လႄႈ သေလူင်းမႃးဢေႃႈ။ ၵႂႃႇၼႆလႆႈ ဢဝ်ပဵတ်ႈမႂ်ႇလႄႈ ဢဝ်ပဵတ်ႈယႂ်ႇလူင်လႄႈ။ ႁၢႆး ၵဝ်ၵူဝ်ပိူၼ်ႈထၢမ်ဝႆႉဢေႃႈ ၵဝ် ထၢမ်ဝႆႉဢေႃႈ ပေႃး ပိူၼ်ႈဢဝ်ၵႂႃႇႁင်းၼႆႉၵေႃႈ ဢမ်ႇႁူႉ ဢၢႆႈၸၢႆးၸူးႁဝ်းၵႂႃႇၼႆဢေႃႈၼေႃႈ ၵႂႃႇႁၢပ်ႇႁင်းၵေႃႈ ဢမ်ႇႁူႉၼႆဢေႃႈၼေႃႈ။ ဢလူဝ်း ၸႃႉၽႂ်မႄႈ ပိူၼ်ႈဝႃႈၵႂႃႇလႂ်ဢႃႈ။ ဢေႃႈ ဢၢႆႈၸၢႆးၸူးၵႂႃႇ ပိူၼ်ႈဝႃႈႁၢပ်ႇႁင်းဢႃႈ ႁၢပ်ႇၵၢၼ်းလႄႈပဵတ်ႈ ဢူႈမႃးႁၢပ်ႇၵူၺ်လႄႈၵၢၼ်း ယဝ်ႉယဝ်ႉဢႃႈ။ ၵမ်းၼႆႉ ၼႆႉၶဝ် ၵႂႃႇၵေႃႈၵႂႃႇလႄႈ ဝၼ်းၼၼ်ႉၵေႃႈ ပေႃးဢမ်ႇၵႂႃႇယူႇ မိူၼ်ၼင်ႇၸၢႆး မိူၼ်ၼင်ႇၸၢႆးၸၢႆး။ သုတ်းတီႈမၼ်းဝႃႈ မၼ်းမီးပိင်ႇၺႃႇ မေႃႁႃငိုၼ်းၶမ်းၼႃႇ ယႃႇပေမွၵ်ႇပိူၼ်ႈလူး ႁဝ်းၵႂႃႇငိုၼ်းဢဝ်ၶမ်း ယႃႇပေဝႃႈလူး။ ဝၢၼ်ႈႁဝ်းၼႆႉ ၵမ်းပႄႇပိူၼ်ႈမိူဝ်းတၢင်ႇၸဝ်ႈႁေႃၶမ်း ပိူၼ်ႈၵဵပ်းၵိၼ်ၶွၼ်ဝႆႉ ၵဵပ်းဝႃႈၶွၼ်ၼမ်ႁေတူဝ် မႆႈလူၼ်ႉၼူၼ်ႉၼေႃႈ ပိူၼ်ႈဢဝ်ၵႂႃႇသဵင်ႈႁေၵမ်း ၵႂႃႇလႄႈ မႄႈၶဝ်ဢဝ်ပဵၼ်လူင် ႁၢပ်ႇႁေၵႂႃႇ လုၵ်ႈၼမ်ႉပႃးထူင်ႁေ သမ်ႉပႃးၵူၺ် ဢူႈၶဝ်ပႃးၵူၺ် ယႃႈလႅင်လူင်ၵႂႃႇ ၵႂႃႇ ပိူၼ်ႈၵေႃႈထၢမ်တႄႉ ၵႂႃႇလႃႈ မႄႈပႃႈၵႂႃႇလဵင်ႉၸဝ်ႈဢႃႈ။ ဢေႃႈ ဢမ်ႇႁူႉၶႃႈ ၵႂႃႇၸွမ်းဢၢႆႈၸၢႆးဢေႃႈ တီႈႁၢပ်ႇႁႃႉ။ ဢေႃႈ ၶႃႈလႆႈႁၢပ်ႇပဵတ်ႈလႆႈၶႃႈယဝ်ႉ။ ဢေႃႈ ၵႂႃႇလႃႈ ပေႃႈလုင်း။ ဢေႃႈ ၵႂႃႇၸွမ်းဢၢႆႈၸၢႆးဢႃႈ။ တီႈႁၢပ်ႇယဝ်ႉၶႃႈလႃႈၼၼ်ႉ။ ဢေႃႈ ႁၢပ်ႇၵူၺ်လႄႈၵႃႈၼႆႉၶႃႈၼႆႉ။ ၶႃႈပူၼ်ႉဢႃႈ မီးထႅင်ႈႁိူၼ်း ၵမ်းၶိင်းႁၢမ်ႈထၢမ်ၼႆႉ ႁႂ်ႈၵႂႃႇလႂ် ၵႂႃႇတဵမ်ၸဝ်ႈဢႃႈ။ ဢေႃႈ ၵႂႃႇၸွမ်းဢၢႆႈၸၢႆးၼႆႉႁႂ်ႈဢဝ်။ ၵႂႃႇဢဝ်ႁင်းႁႃႉ ၵႂႃႇတဵမ်ၸဝ်ႈႁႃႉ။ ဢေႃႈ ၵႂႃႇဢဝ်ႁင်းၵေႃႈဢမ်ႇဝႃႈႁႃႉ ၵႂႃႇႁဵတ်းၼႆႁႃႉဢေႃႈ။ ႁၢပ်ႇတီႈၵႂႃႇႁၢပ်ႇႁႅင်မႃးလႃႈ။ ဢေႃႈ ႁၢပ်ႇၵူၺ်ၵၢၼ်း ၵႂႃႇၵေႃႈႁၢပ်ႇၵူၺ်ၵၢၼ်းမႃးႁႃႉဢေႃႈ။ ၵေႃႈမႄႈ ၵႂႃႇ ၶိုၼ်ႈထႅင်ႈႁိူၼ်း ၵေႃႈမႄႈ ပၼ်ႇၵႂႃႇ ၶိင်းႁၢမ်ႈထၢမ်ထႅင်ႈဝႃႈ ႁိူဝ်ႉ ၵႂႃႇလႄႈ။ ဢေႃႈ ၵႂႃႇၸွမ်းဢၢႆႈၸၢႆးၶႃႈဢေႃႈ။ ၵႂႃႇႁၢပ်ႇယဝ်ႉဢိူဝ်ႈ ပႃးပဵၼ်ၸႂ်ၵူၺ်းလူင်ႁိုဝ်။ ဢေႃႈ ၸၢႆးဢိူဝ်ႈၼေႃႈ ၵႂႃႇၸွမ်းဢၢႆႈၸၢႆးႁႃႉ ဢၢႆႈၸၢႆးဝႃႈႁိုဝ်ၵေႃႈ ႁဵတ်းၼၼ်ၸွမ်းဢႃႈဢေႃႈ။ လုၵ်ႈသူႁၢႆၵႂႃႇမႃးမိူဝ်ႈလႂ်ၼႆႉ။ ဢေႃႈ ႁႃမႃးဝႃႈဝႃႈႁႃႉ။ ဢိူဝ်ႈ ဢၢႆႈၼေႃႈ ဢဝ်မႃးၸိူဝ်းယႂ်ႇၵႄႈမႃး ဢမ်ႇတွင်းလီမႃး။ ၵႂႃႇႁေ ပတ်ႉပူၼ်ႉၵႂႃႇဢေႃႈ မႃးၵႂႃႇၽႅဝ် တီႈၼၼ်ႈတႄႉ မႆႉပၢင်ႇလူင် ဢၼ်ပဵၼ် တီႈပၢင်ႇႁိူၼ်း ၶိင်းသထေးၵဝ်ႇပွၵ်ႈမႃး ၵႂႃႇတူၺ်းၼႆႉ ႁၼ်မႃးဢုၼ်ႇမၢၵ်ႇၶၢၼ် ဢဝ် 9000 ပီၵေႃႈ မႃးဢုၼ်ႇမႃးႁၢႆသဵင်ႈ ၵူႈပွၵ်ႈ မႃးဢုၼ်ႇၵႅၼ်ႇဢဝ်လူးၼေႃႈ ပဵၼ်ထုၼ်ႇပဵၼ်ၶိူဝ်းလူင်ၵေႃႈ တူၺ်းၵႂႃႇတူၺ်းမႃးၵေႃႈ မႆႉ ဝၼ်းဢွၵ်ႇလိူၼ်ႁူၵ်း ဝၼ်းတူၵ်းလိူၼ်ႁႃႈ တူၺ်းႁၼ်သၢမ်လွႆဝႃႈၼႆ။ ဝၼ်းဢွၵ်ႇၶႃႈမီးမႆႉႁူၵ်း ဝၼ်းတူၵ်းၶႃႈမီးၵေႃႇၽၵ်းႁႃႈ တူၺ်းမႃးၼႆႉ ပႃႈႁွင်ႇလိူၼ်သၢမ် ပႃႈႁွင်ႇဢၼ်မီးမႆႉၶဝ်ႈလၢမ်း ပႃႈၸၢၼ်းမီးမွၵ်ႇတွင်း မီးမႆႉတွင်းၼႃႇ မႆႉ ဢူဝ်ႈ ၵႆၼႆႉ သၢမ်လွႆၼႆႉ သၢမ်လွႆၼႆႉ ၶျႃႉၵၼ်ၼႆႉ မီး တိုၵ်ႉလိုဝ်ႈႁိူဝ်ႉ ၶဝ်ၵေႃႈ လဵၵ်ႉၶဝ်ထၢမ်ဢဝ်ၼႃႇ မီးလၢႆလၢႆ လုၵ်ႈၸၢႆး။ ငိုၼ်းၶမ်း ဢိူဝ်ႈ ယႂ်ႇမႆႈၸႂ် လိုဝ်ႈႁိူဝ်ႉၶိုၼ်းၵၼ်ၼႆႉ ၵေႃႈၼႆႉ ပေႃးလိုဝ်ႈႁိူဝ်ႉယဝ်ႉၸႂ်ႈ ႁၢႆ ႁၢႆ ဢဝ်လုၵ်ႈဢိူၺ်း ၶုတ်းဢႃႈ မီးၵႃႈလႂ်လႃႇ ၵဝ်ၶႂ်ႈႁၼ်ၼႃႇဢႃႈ ၵဝ်ၼႆႉ ဢေႃႈ ၶုတ်းလႆႈလွႆတၢင်းႁွင်ႇၼႆႉ ပေႃႈသိမ်ၶဝ်မႃး မူၵ်ႉသၢမ်ၵမ်းႁွင်ႇ ဢုမ်သဵင်မႃးၶပ်ႉႁဵင်ဢဝ်ၼေႃႈ။ ဢေႃႈ မီးတႄႉ မီးတႄႉ ဢလူဝ်း ၵႅၼ်ႇၼႃႇၸဝ်ႈ သႃႇထု သႃႇထု ဢဝ်ဢွၵ်ႇပဵၼ်ၵွင် ပဵၼ်ၵွင် ဢုမ်သဵင်ဢႃႈ ပေႃးၽုၺ်ႇတူၺ်းၼႂ်းပဵၼ်မၢၵ်ႇႁိၼ် လိူင်လိူင်လႅင်လႅင် ၶွင်ႇၶွင်ႇၶဵဝ်ၶဵဝ် မီးသဵင်လူးၼေႃႈ။ မႄႈၶဝ်ဝႃႈ ၵႄႈၵိၼ်ၼႃႇၼႆႉ ႁေး ၶဝ်ၵိၼ်ၵၼ်လႄႈမႃးၼႃႇၼႆႉ မႄႈၵေႃႈ တေႃႇပိူၼ်ႈၵိၼ်ဢၼ်ၼႆႉ ပိူၼ်ႈဢဝ်ဝႆႉပဵၼ်ရတၼႃႇလီ မႄႈၼႆႉ ဢီႈသင်ဢႃႈ မၢၵ်ႇႁိၼ်ၸိူင်ႉၼႆလႆႈ သမ်ႉပေႃးၶွင်ႇၶွင်ႇၶဵဝ်ၶဵဝ် လိူင်လိူင်လႅင်လႅင် ႁဵတ်းၸိူင်ႉၼႆ မၢၵ်ႇႁိၼ်ႁၢင်ႈလႆႈ တေပိူၼ်ႈသမ်ႉဢုမ်လူင်းဝႆႉလႃႇ ၸိူင်ႉၼႆ သဵင် မႄႈၼႆႉ သဵင်ၼႆႉ တၢၼ်ႇၵူဝ်းၵႆႇယႂ်ႇၼေႃႈ ၼႆႉ မႄႈၶဝ်ၼႆႉ ဢဝ်လႅင်ၶမ်းလႆႈၼမ်ၼႆႉ ဢဝ်လႅင်ငိုၼ်းလႆႈၼမ်ၼႃႇၼႆႉ ႁေး ၵမ်းၶႂ်ႈၵေႃႈ ၸိူင်ႉၼႆၵေႃႈ ဢဝ်ၼႆႉၵေႃႈ ၸႃႉလႅၵ်ႈၽႂ် ၸိူင်ႉၼႆၼႆႉ ၵမ်းၼႆႉ ႁမ်ႉတွၼ်းမီး ပိူၼ်ႈဝႃႈႁဝ်းမီးၼႆႉ ပိူၼ်ႈဝႃႈႁဝ်းၶီႈလၵ်ႉၶီႈၸူၼ်ပိူၼ်ႈၼႆမႃး ၵေႃႈမႃးၶႂ်ႈလႆႈ မႃးႁိၼ်မႃးၼႆႉ မီးဢမ်ႇၶႂ်ႈလႆႈၵေႃႈ ဢဝ်ဝႆႉလႄႈ ယၢတ်ႇၼႃႇလီလူင် ဢဝ်ၵွင်ဝႆႉ ဢဝ်ၵွင်ဝႆႉ ႁဝ်းၶုတ်းလႆႈၵၢင်ၵမ်းလႄႈ မၢင်ယႃႉလွႆၵၢင် မႃးယႃႉလွႆၶိုင်ႈၵၢင် မွင်ဢဝ်ပဵၼ်ၶမ်းလွႆၵမ်းလႄႈ မၢၵ်ႇဝႅၼ်ၶႅၼ်ႁူ သၢႆၶေႃးမွင်းၶူၺ်း မႃးတူၺ်းလႆႈပဵၼ်ဝႅၼ်သႂ်ႇၵႆႇ ဢူဝ်ႈ ပဵၼ်ၵိၼ် ပဵၼ်ၵိၼ်လႄႈၼေႃႈ ပီႈၶမ်းဝႅၼ်ၶမ်းၼမ်ၼႃႇ မႄႈၶဝ် ၶုၼ်လုၵ်ႈၵႃႈၵမ်းလဵဝ် ဢလူဝ်း ၼႆဝႃႈ တိင်ႇမူင်းၶႅၼ်ႇမူင်း ၵဝ်ၶႂ်ႈဢသၢၵ်ႈၵဝ်လူင်း 14 15 ၵေႃႈ ၵမ်းၼႆႉ ပႆၸႃႉၼႃႇယဝ်ႉ ၸႃႉၼႃႇယဝ်ႉ ဢီႈႁႃႉ ၸႃႉၼႃႇယဝ်ႉဢႃႈ။ မႃးလူဝ်ႇဝႃႈ ႁၢင်ႈထၢင်ႇႁၢင်ႈႁွႆႈ ထၢင်ႇႁၢင်ႈတိုဝ်း မိူဝ်ႈၵဝ်ၼႆႉ ၺႃးပွၵ်ႈၵမ်းၼႆႉ ၺႃးမိူဝ်ႈၵဝ်ထဝ်ႈ ၵဝ်ပေႃးတေတၢႆ ထဝ်ႈၸွင်ႇႁႃလႆႈၺႃးငိုၼ်း ၸွင်ႇႁႃလႆႈၺႃးၶမ်း ၸွင်ႇႁႃလႆႈၺႃးၶမ်း ဢီႈႁႃႉ မိူင်းပေႃးတေလႅင်း ႁႃလႆႈၺႃးၽႃႈႁူမ်ႇ ဢလူဝ်း ဢူၺ်း ၸႃႉၼႃႇ ၸဝ်ႈ ၸဝ်ႈ ၵႃႈၵႃႈဝႅၼ်ဝႅၼ် သိၼ်ပူႇလွၼ်ႉ ထမ်ႇမ သိၼ်လွၼ်ႉၵေႃႈ ဢမ်ႇတူၺ်း ၵၢပ်ႈၶူဝ်ဢႃႈ သုမ်ႇဢၢႆပိူၼ်ႈၼႃႇ ၸႂ်ႈဢၢႆၽႂ် မီးသွင်သၢမ်ၵေႃႉ ဢၢႆၽႂ်ထႅင်ႈၵွၼ်ႇ သုမ်ႇဢၢႆၽီဢႃႈ ၽီမီးၵႃႈလႂ် ႁဝ်းဢမ်ႇႁၼ်ႁဵတ်းတူဝ် ၽီႁဝ်းဢမ်ႇႁၼ်ၽီ ၽီႁၼ်ႁဝ်း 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 ႁၼ်ၵေႃႈယဝ်ႉလႃႈ သူဝႃႈယဝ်ႉ ပဵၼ်လႃႈ ႁဝ်းၵႃႈၵေႃႈယဝ်ႉ သူၵႃႈတႄႉၸဝ်ႈ သိၼ်သူလွတ်ႈမူတ်းဢေႃႈၼၼ်ႉ ဢေႃႈ ၵၼ်ႇတေႃးၶႃႈ ၵၼ်ႇတေႃးၸဝ်ႈၽီၶုၼ် ၸဝ်ႈၽီၶုၼ် ၸဝ်ႈၶူးၶႆႇၶူးပႃး ၵၼ်ႇတေႃးသူၸဝ်ႈၶႃႈ သႃႇထု ႁူဝ်သိၼ်လူး ပေႃးဢမ်ႇတၼ်းႁူႉတူဝ် ဢေႈ ၵေႃႈဝႃႈ ပေႃးလႆႈၼႆ ၸူမ်းၵေႃႈဝႃႈလူး လုၵ်ႈဢိူၺ်း ၵမ်းၼႆႉ ထၢင်ႇႁႂ်ႈမႄႈတိုဝ်းၼေႃႈ ထၢင်ႇႁႂ်ႈမႄႈႁွႆႈဢႃႈၼေႃႈ မႄႈ ႁဝ်းတေၸႃႉလႆႈၵွႆး ၵိုင်ႉၵၢင်ႉႁွႆႈၼႆႉ မၼ်းပဵၼ်ၼၼ် ပေႃးပိူၼ်ႈႁၼ် ပိူၼ်ႈဝႃႈႁဝ်းၶီႈလၵ်ႉပိူၼ်ႈ ၵိုင်ႉၵၢင်ႉတိုဝ်း မၼ်းပဵၼ်ၼၼ် ႁွႆႈလွႆးလွႆး ႁဵတ်းလွႆးလွႆး ၸႂ်ႈႁိုဝ် ႁွႆႈၵေႃႈလႆႈၽၢပ်ႇႁၼ် ႁွႆႈၵေႃႈလႆႈၽၢပ်ႇႁၼ် ၵေႃႈႁွႆႈၵွၼ်ႇၼႃႇ ၵေႃႈတေႁွႆႈၵွၼ်ႇၼႃႇ ႁွႆႈၵေႃႈလႆႈႁွႆႈလႄႈ တႃႇမႄႈၶႂ်ႈႁွႆႈ ပွတ်း ႁွႆႈသၢႆၶေႃး ပွမ်ႉၵူမ်ႈလႆႈ ပွမ်ႉၵွၵ်းလႆႈ ၵၢင်သႅင်ၽႅဝ် ႁႃႉ ၽႅဝ်ၼိဝ်ႉ ၽႅဝ်ၼိဝ်ႉ ပီႈလၢႆသဵၼ်ႈဢေႃႈ ႁူႉ တိုဝ်း ဝႅၼ်ၽႅဝ်ငဝ်ႈၶႅၼ်ၼႆႉ ယႃႇၼႃႇ ၵမ်းၼႆႉ လႆႈၼႃႇ ၸူမ်းၼႃႇဢေႃႈၼေႃႈ။ ၵမ်းၼႆႉ ပီႈၸႂ်ပီႈၶူဝ်းမၼ်းၼႃႇ ၶုတ်းလၢႆၸၢၼ်း ၶုတ်းလၢႆၸၢၼ်း ပဵၼ်ငိုၼ်းလၢႆလၢႆ လူဝ်ႇၼႆႉ ၸူမ်းၸူမ်းသိူဝ်းသိူဝ်း တေတေႃႇႁိုဝ် ပေႃးတူၵ်းတႄႉၼေႃႈ။ ၵျႃႉယဝ်ႉ ၵမ်းၼႆႉ ၵျႃႉယဝ်ႉ ပိင်ႇၺႃႇထရသ ဢၢႆႈၸၢႆးၵႂႃႇသွၼ်မႃး ၵမ်းၼႆႉ လႆႈငိုၼ်းလႆႈၶမ်း ၼမ်လိူဝ်တွၼ်းၵႄႈ ပျေႃႇလႂ်ဢႃးၵႄႈ ၸၢၼ်းႁႃးထဝ်ႈ ၸၢၼ်းႁႃးထဝ်ႈၵေႃႈယဝ်ႉ သင်သေ သမ်ႉဢဝ်ပေႃးၼမ်တႄႉ ဢသၢၵ်ႈ 45 ထၢင်ႇႁႃႁၢင်ႈၶိူင်ႈၼႄ ပိုၼ်ၵူၼ်းမိူင်း ပုၼ်ႈတၼ်းၵိုင်ႇႁူဝ်ၸူးႁိ မိူဝ်ႈပိုၼ်ႉၸၢင်ႈၵိုင်ႇႁူဝ်ၸူးႁႃၶိင်းႁႃၶမ်ႈဝၼ်းၵမ်းၼႆႉ ဢွင်ႇၼႃႇယဝ်ႉ။ သင်ၼၼ်တႄႉ သင်ၵေႃႈပဵၼ် ၼၢင်းယိင်းၼုမ်ႇဢွၼ်ႇတႄႉ ၵႄႈၼႃႈပူၼ်ႉသဵင်ႈၸီႉၶႄႇၶႃႈ ၵူၼ်းၸၢႆးတူၺ်းထၢၼ်ႇတႃထၢၼ်ႇပူၼ်ႉလၢႆ ဢလူဝ်း ဢၼ်ၼၼ်ႉတႄႉ ၵေႃႈႁၢင်ႈၶိူင်ႈမႃးၼႆႉငၢမ်း ႁႂ်ႈဢူၺ်းၸၢႆးၶဝ်ၵၢင်ႉဝႃႈၼႆ ယွႆႈ လီယွၼ်ႇလူး ၼႆဝႃႈ။ မိူၼ်ၵၼ်ၼေႃႈ ၼၢႆးၼႆႉ ၼၢႆးၼႆႉ ပေႃးမီးဝႆႉၵေႃႈ ၵေႃႈမေႃႁၢင်ႈၶိူင်ႈဢႃႈ သင်ၵဝ်ၼုမ်ႇ ၼႆဝႃႈ။ ၵဝ်ၶႃႈၼၼ်ႉ သူလႅၼ်ႈၸွမ်းဢဝ်တိၼ်ပေႃးၶတ်းဝႆႉၵႂႃႇ ၼႆဝႃႈၼေႃႈ။ ၵမ်းၼႆႉ တေႃႇႁဝ်းၼေႃႈ တေႃႇမႃး တေႃႇမႃးႁႃႁိူၼ်း ၽႂ်ဢမ်ႇထၢမ်ႁေ ၼေႃႈ ႁၢပ်ႇႁၢင်ႈမႃး ၵႃႈလႆႈႁၢင်ႈမႃးၼႆႉၵေႃႈ ၽႂ်ဢမ်ႇဝႃႈ ၶဝ်ၵူမ်ႈၼႃႈသွင်ႇတီႈပိူၼ်ႈၵေႃႈ ဢမ်ႇထၢမ်။ ၵူႈပွၵ်ႈလႆႈၵႂၢင်လႄႈၵေႃႈ မႃႁဝ်ႇ ၵမ်းၼႆႉ မႃၵေႃႈဢမ်ႇႁဝ်ႇ ႁဝ်ႇဝၵ်ႉႁဝ်ႇဝႅၵ်ႉၵေႃႈ မီးပူၼ်ႉၵႂႃႇ မႃးၽႅဝ်ႁိူၼ်းၶဝ် ၽင်ပႅတ်ႈ မႃးၽႅဝ်ႁိူၼ်းၶဝ် ၽင်ပႅတ်ႈ ၼိုင်ႈဝၼ်းၼႆႉ တၼ်းလႆႈသွင်လႄႈ မၢင်ဝၼ်းၵေႃႈ တၼ်းလႆႈသၢမ်လႄႈ ပေႃးၵႂႃႇတဵမ်ၸဝ်ႉ တၼ်းလႆႈသီႇႁႃႈလႄႈ။ လူဝ်ႇမႄႈၶဝ်တႄႉ ဢမ်ႇၸၢင်ႈဝၢင်းဢႃႈ ပေႃးၵႂႃႇၵေႃႈ လႅၼ်ႈမၢင်ဢဝ် ၵႂႃႇ ပေႃးႁိုဝ်ၵႂႃႇလိုဝ်ႈ ဢႃႈပၢၵ်ႇငႅပ်ႈ ငႅပ်ႈ တေႃႇမႃး မႃးလိုဝ်ႈလိုဝ်ႈ ပတ်ႉပတ်ႉမႃး ၼႂ်းဝၢၼ်ႈတႄႉ ဢမ်ႇႁတ်းလိုဝ်ႈၵေႃႈ ႁေး မႃး မႃးၼႆႉ ဝႃႈၽႅဝ်ႁိူၼ်းၶဝ် ဝႃႈၽင်ဝႆႉ။ ဢူဝ်း ၶဝ်တေႃႇပဵၼ် 7 လိူၼ်ၼႃႇ ၼိုင်ႈဝၼ်းၼႆႉ ၸၼ်ႉသၢမ်သီႇႁႃႈႁူၵ်းလႄႈ မၼ်းလႆႈၼမ်ၼႃႇ ၵႄႈၼႃႇၼေႃႈ မႂ်း ပႆႇႁတ်းဢဝ်ၵိၼ်ဢဝ်ၸၢႆႇတႄႉတႄႉၵဝ်ၼေႃႈ။ ၸႂ်ႈဢိူဝ်ႈ ၵမ်းၼႆႉ လွင်ႈဢဝ်ၵိၼ်ဢဝ်ၸၢႆႇတႄႉ ႁႂ်ႈဢိူဝ်ႈ လႄႈ တေႃႈတႄႉဝႃႈ ဢိူဝ်ႈ ၼႆဝႃႈ မႄႈဢိူၺ်း လွင်ႈမွၵ်ႇလွင်ႈတွင်ႁဝ်းၵေႃႈ ယႃႇႁႂ်ႈၶျႃး၊ လွင်ႈႁႃၽိုၼ်းမႃးၵေႃႈ ယႃႇႁႂ်ႈၶျေႃႉ။ ၵမ်းၼႆႉ ႁဝ်းသၢမ်ၵေႃႉၼေႃႈ ဢဝ်ဝဝ်ဝဝ် ယႃႇပေဢဝ်ၼၵ်း၊ ႁဝ်းႁဵတ်းလၵ်းလၵ်းဢိတ်းၼိုင်ႈ။ ယႃႇႁႂ်ႈ ႁဝ်းပေႃးပဵၼ်ၵႃႈၽိတ်းၵႃႈၶိုၼ်ႈႁဝ်းၼႆယဝ်ႉၵႃႈ။ မႄႈဢူႈႁဝ်းၵေႃႈၼႆႉ ပႆၶွင်ႁႃလူႁႃၽိုၼ်းၼေႃႈ ငိုၼ်းၶမ်းၶဝ်ၼႆႉ မီးဝႆႉယဝ်ႉ ၽင်လိၼ်ၼႆလႄႈ သုမ်ႇသိုင်ႇသၢင်ႈဝႆႉယဝ်ႉ။ ၵမ်းၼႆႉ ပဵၼ်ဢၼ်ဢွင်ႇမႅင်ႇထၢင်ႇသႃႇ လွင်ႈၽြႃးပဵၼ်ၸဝ်ႈၼေႃႈ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈၸၢင်ႈပိူၼ်ႈၸၢတ်ႈၵွၼ်ႇၼၼ်ႉ ဢမ်ႇၵူတ်ႉၼႂ်းၶေႃး ဢမ်ႇငေႃးၼႂ်းလိၼ် ပိၼ်ႈၼႂ်းတႃ ႁၵ်ႉပေႃႈမႄႈသထေးၶဝ် မိူၼ်ၼင်ႇပဵၼ်ပေႃႈၶဝ်မႄႈၶဝ်တႄႉၼႆလႄႈ ပေႃႈမႄႈသထေးၵေႃႈ ႁၵ်ႉလုၵ်ႈၸၢင်ႈ မိူၼ်ၼင်ႇလုၵ်ႈၸၢင်ႈလၢင်းၸႂ်ႉ လုၵ်ႈၵၢင်လၢင်းၸႂ်ႉႁေလႄႈ မၵ်းပႂ်ႉပဵၼ်ပေႃႈပဵၼ်မႄႈၵၼ် ပဵၼ်လုၵ်ႈၸၢင်ႈလၢင်းၸႂ်ႉၵၼ်ၼႆၵေႃႈ ဢမ်ႇၵူတ်ႉသင်ၼႆ တွင်းဝႃႈ ဢၵျူဝ်းၸိူဝ်းၼၼ်ႉ ၸွႆႈမႃးၸွႆႈထွၵ်ႈ ၸွႆႈမျွၵ်ႈမႃးၸၢတ်ႈၼႆႉ ၶိုၼ်းလႆႈမႃးၶၢမ်ႇၸႃႉၸၢမ်ႇၸႃႉ ဢၵျူဝ်းတၢင်းလီတႄႉတႄႉၼေႃႈ။ ၶိင်းသထေးၵေႃႈ ၵႂႃႇပဵၼ်ယသေႉလႄႈ ၶိုၼ်းႁူႉႁၼ် ၸႂ်ၽီၸႂ်ၵူၼ်းၼႆလႄႈ ၵမ်းၼႆႉ ၸင်ႇဢဝ်ငိုၼ်းၶမ်းမၼ်း ဢၢပ်ႈပၼ်ၼႃႇ လႄႈ မႃးထွၵ်ႈမျွၵ်ႈပၼ် ဢၼ်ပဵၼ်ၽူၼ် ဢၢႆၽူၼ်မဝ်ႇ တိုၼ်ႇၵေႃႈ ဢၢႆမူးမဝ်ႇထိင်းၵေႃႈ ၵတ်ႉၸႂ်ၶေႃးသျၢမ်းသႃႇ ၼေႃႈ ၶိင်းသီႇလ ဝုၼ်ႇၼႃႉၵေႃႈ သျၢမ်းသႃႇ ၼၢႆးသီႇလၵၼ်ႇထႃႉၵေႃႈ သျၢမ်းသႃႇ ႁႃၽိုၼ်းမႃးတၢၼ်ႇတၢၼ်ႇၵူၺ်း ယၢမ်းယၢမ်းဝႃႈ ပႅၵ်ႉသၢၼ်ႇၶဝ်ၵေႃႈ ဢဝ်မႃးၸၢႆႇၵႅမ်ၸၢႆႇၵွမ်ၽွင်ႈၼႆ လႆႈၵိၼ် ၵူႈမႃးလႆႈၵိၼ်ပႃၵူႈတၢင်ႇၵေႃႈ လႆႈၵိၼ်ဢၼ်ဝၢၼ်ဢၼ်ၵဵမ်း ဢၼ်ၶႅမ်ႉဢၼ်လႅပ်ႈ တေႃႇတေႃႇတၢၼ်ႇတၢၼ်ႇၵေႃႈၼေႃႈ။ ယၢမ်းလဵဝ်ၼႆႉ ၸွမ်းၵေႃႈ လွင်ႈတြႃးထမ်ႇမ မီးလွင်ႈၸွမ်းတုၵ်ႉၵတႃႇ သွင်ၵူၼ်းသၢမ်ၵူၼ်းယဝ်ႉ။ ၵူၺ်းၵႃႈ မေးမၼ်းၵေႃႈ သမ်ႉဢွၵ်ႇၸႂ် ၶႂ်ႈၼိုင်ၶူဝ်းမႂ်ႇ ၶႂ်ႈသႂ်ႇၶူဝ်းလိူမ်ႈ တႄႉၼႃႇဝႃႈ သေၶႃႈဢွမ်ပွမ်ယဝ်ႉ။ ၵၢင်ၸႂ်ၼႂ်းၶေႃး ၶႂ်ႈၼိုင်ၶူဝ်းဢၼ်လီ ၽၢင်လီၼေႃႈ တွၼ်းၵႄႈၵေႃႈ ၵႅၼ်ႇၼႃႇ ၸႂ်ၸွမ်း ၶႂ်ႈလႆႈဝႃႈ ၶႂ်ႈလႆႈယဝ်ႉ။ တွင်းဢၼ်ၼႄ တွင်းဢၼ်ၼႄ ၵႂၢမ်းမႃးထၢမ်ၽူဝ်မႃး လၼ်ႇဢွမ်ဢွမ် ဝႃႈၸႂ် ထဝ်ႈဢိူၺ်း ထဝ်ႈဢိူၺ်း ပႃႈလင်မႃး ႁႃလႆႈၵိၼ်ၶဝ်ႈသၢၵ်ႈၽၵ်းသၢၵ်ႈပိူၼ်ႈ ထၢၼ်ႈႁိုင်ၼႃႇ ပေႃးပၢၼ်ထဝ်ႈထွင်သွင်ဢႃႈယဝ်ႉ။ ၵူၺ်းၵႃႈ တႃႇႁႃၵႃႈလႄႈၵၢပ်ႈ ဢမ်ႇထၢတ်ႇတႄႉၼင်ႇဝႃႈ သေၶျၢင်ႇ တူၺ်းၶူင်းၶူဝ်းၼမ်ဝၼ်းၼမ်ၼႆႉ တႃႇႁႃဢွၼ်ၵၼ်ၵႂႃႇလႄႇၵၢတ်ႇ ထဝ်ႈၼၼ်ႉတႄႉ ၵဝ်တေႁၢတ်ႇသိၼ်ႈၽေးၸႂ်ယေး ဢၼ်ၶႅမ်ႉၶႅမ်ႉ သဵင်ႈၵႃႈၵိုၵ်းပႃး သိူဝ်ႈလီ သိူဝ်ႈၶႄႇၼူဝ်ႇလီ ၶႅပ်းတိၼ်လီ တၢင်းၼၼ်ႉတႄႉ သွင်ႁၵ်း မီးသွင်ဢၼ် မီးဢူႈမီးၽုင်း ပိူၼ်ႈယင်းၵႅၼ်ႇၸူမ်း ၼမ်ႁၵ်းတွၼ်ႈႁႃၼေႃႈဝႃႈ ၶဝ်ႈၽၵ်းၵေႃႈ ဢၼ်တၢင်းၵိၼ်ၵေႃႈ လႆႈၵိၼ်ဢွၼ်တၢင်းပိူၼ်ႈ လူမ်းလူမ်းၵႃႈလၢႆၶႃႈသေၶႃႈ။ သင်ၼၼ်တႄႉ ႁႃးတေပျေႃႇတေမူၼ်ႈ တႄႉၼႃႇဝႃႈ မၢၼ်ႇယႃႇၵတ်းယဵၼ်ယဵၼ်တွၼ်း မိူဝ်ႈဝႃးမိူဝ်ႈသိုၼ်း တႄႉပဵၼ်ၸၢတ်ႈၵူၼ်းယွၼ်း ဢဝ်ၼႆႉမိူဝ်းၼႃႈ ယူႇႁႃသင်ယင်းၵျႃႉလိူဝ်တွၼ်းယဝ်ႉ ၼႆႉ မႄႈမၼ်းမဵင်းဝၢင်းၽူႈဢႃႈၼေႃႈ ၸူၼ်ႉ ႁႃႉ သူဢိူၺ်း သူ ႁဝ်းပေႉၶႂ်ႈၼိုင်ႈၽေးၸႂ်ယေးဢႃႈ သူ ဢၼ်လိူမ်ႈလိူမ်ႈၼၼ်ႉ ဢၼ်မိူၼ်လွတ်ႈလွတ်ႈၼၼ်ႉ ၶႂ်ႈၼိုင်ႈၵေႃႈၼိုင်ႈ ၵႃႈၵၢတ်ႇၵွၼ်ႇ ပေႃးဢမ်ႇၵႃႈၵၢတ်ႇၼႆႉ ဢမ်ႇလႆႈၼိုင်ႈၼေႃႈ သူၼေႃႈ ဢမ်ႇလႆႈၼိုင်ႈၼႃႇ ပေႃးဢမ်ႇၵႃႈၵၢတ်ႇသူၵေႃႈ ပေႃးႁႃး မိူဝ်ႈၽုၵ်ႈႁႃးၵႃႈၵၢတ်ႇႁိုဝ်သူ ႁႃးၵႃႈၵိၼ်ၼင်ႇၵႃႈယဝ်ႉ ႁႃးလႆႈၵိၼ်ဢၼ်တၢင်းပိူၼ်ႈမူတ်းမူတ်း ႁႃးလႆႈသူၼ်ႉတၢင်းပိူၼ်ႈသဵင်ႈသဵင်ႈ ပႃႈလင်မႃးၼႆႉ ႁႃးလႆႈၵိၼ်ယၢမ်း ၼမ်ႉယွႆႉသူပ်းယွႆႉပၢၵ်ႇပိူၼ်ႈ ၼမ်ႉယွႆႉၸေႃႉ ၼမ်ႉယွႆႉမိုဝ်းပိူၼ်ႈ ၼႂ်းဝၢၼ်ႇဢၼ်ၵႅၼ်ႇဢၼ်ၵိုတ်းၶဝ်ႈ ၼႂ်းဝၢၼ်ႇၽၵ်းၵႅၼ်ႇၼႂ်းမေႃႈ လွမ်တူၺ်းပုၼ်ႈပူၵ်ႇ ပေႃးၶႂ်ႈၸူမ်း ပေႃးၶႂ်ႈမဵၼ်လူမ်း ပိူၼ်ႈပၼ်ႁႃးၵိၼ် ႁႂ်ႈၵႅင်ႈၸူမ်းၵိၼ်ယူႇ ဢမ်ႇၵိၼ်ၵေႃႈ တွင်ႉသမ်ႉၵႂ်ႈ။ ဢၼ်ၼႆႉ ႁႃးလႆႈၵိၼ်သၢၵ်ႈပိူၼ်ႈလၢႆလၢႆ ဢၼ်ပိူၼ်ႈၶၢႆၼႂ်းၵၢတ်ႇဢၼ်ႁႃး ႁၢတ်ႇပၼ်မၼ်း ၵိၼ်ဢၼ်တၢင်းပိူၼ်ႈသိုပ်ႇ ၶႅပ်း ယႃႇပိူၼ်ႈလႆႈၵိၼ်ဢၼ်တႃႇႁႆႈမဵဝ်း ၶူဝ်းၵေႃႈႁၵ်းဢၼ်သိုဝ်ႉၼိုင်ႈၸိူင်ႉ ၶႅပ်း ႁႂ်ႈပိူၼ်ႈတူၺ်းတႃပေႃးၽိူဝ်ႇပေႃးငိူဝ်ႈ ၼႅမ်ႉလီႁႃႉ သူဝႃႈ လီဝႃႈလီဢႃႈ။ ပေႃးလီ မိူဝ်ႈၽုၵ်ႈႁဝ်းၵႂႃႇၵၢတ်ႇ ၵၢတ်ႇႁဵတ်းၸဝ်ႉ ပေႃးၵၢတ်ႇၸဝ်ႉၼႆ ၵူဝ်ပိူၼ်ႈလႆႈၵိၼ်ဢၼ်တႃႇႁႃႉၼေႃႈ။ ပေႃးၵႆႇၶၼ်ၵႂႃႇလဵဝ် သူဢိူၺ်း။ ယူႇ ဢုပ်ႇၵၼ်ၵႂႃႇ လိုၵ်ႉၵေႃႈလိုၵ်ႉမႃး ၵႂႃႇႁႃႉသူ ၵႆႇပႆၶၼ်ၼႄႇ ၵႂႃႇယင်းဢႃႈ ယင်းဢႃႈ ၵႆႇၼႆႉ ပဵၼ်ၼၼ်ၶၼ်ၼႃႇ ပေႃးၵႂႃႇယႃႉလဝ်ႈၶဝ်ၼႆႉ ၶဝ်ၼွၼ်းလုၵ်ႉ ၼွၼ်းလုၵ်ႉယူႇ ၸႂ်ႈႁိုဝ် ၵႂႃႇမႆႈသႄႇၵႆႇဝႃႈ ယုၵ်ႉယၢၵ်ႈ ယုၵ်ႉယၢၵ်ႈ ႁႅင်းသုမ်ႇၶၼ် ႁႅင်းသုမ်ႇၶၼ် ၶၼ်ၼႆႉ ၶၼ်ၼႆႉ ယုၵ်ႉယၢၵ်ႈ ယုၵ်ႉယၢၵ်ႈ သီႇဢဝ်ၵႆႇတူဝ် ယႃႇတူၵ်းၵွၼ်းၵွၼ်ႇ ထၢင်ႇဝႃႈ ပလွၵ်ႉ ၼႆယင်း ၵႆႇတူဝ်ႁွင်ႉႁႃမႄႈ ပီႈယွတ်ႈ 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 မိူင်းၼႆႉဝႃႈ ပီႈယွတ်ႈ ပီႈယွတ်ႈ တူဝ်ႁႂ်ႈမၼ်းၵႆႇၶၼ် မၼ်းၶၼ်မိူင်းလႅင်း ပေႃးမိူင်းလႅင်း မိူင်းလႅင်း ႁၼ်ပီႈယွတ်ႈမိူင်းၼႆႉ ၶၼ်မိူင်းလႅင်း ယၢမ်းၼႆႉ ၼႆႉ ၶိင်ႇပိူၼ်ႈၶၼ်မၼ်းၵေႃႈ ၶၼ်ဢသူၵေႃႈလၢႆၵေႃႈ သဵဝ်ႈၵႆႇ တူၵ်းႁၢင်ႈတူၵ်းၵွၼ်းဝႃႈ ၵႆႇၼွၼ်းႁွင်ႉႁႃၵၼ် ဢူဝ်ႈ သုင်ၶိုၼ်ႈမႃးလႃႈ ၶမ်ႈၶၼ်လႃႈ ဢိူဝ်ႈ သုတ်းဝႆႉ တွၼ်ႈၶၼ်ၼႃႇ ၶၢဝ်းမၼ်းပႆႇၸႂ်ႈၼႃႇ။ ပေႃးၶဝ်ဢမ်ႇၶၼ် မိူဝ်ႈႁိုဝ်လႅင်းလႃႇ ပေႃးၵႆႉၶၼ်မိူဝ်ႈလႅင်း ပိူၼ်ႈဝႃႈႁိုဝ်လႃႇ ႁိုဝ်ဝႃႈ ၵဝ်ၶႂ်ႈၵႂႃႇၼႃႇ ၵဝ် ၶႂ်ႈၵေႃႈမႆႈ မႃးၼွၼ်းၵမ်းမႂ်ႇ ၵႆႉႁႂ်ႈၶၼ်လိုၵ်ႉဝႃႈ ႁဵတ်းသင်မီးၼႃႇလီႇၼႆႉၵေႃႈ မွၵ်ႈၵေႃႈမွင်း 10 မွင်းၼႆႉၵႂႃႇ ပုပ်ႉ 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 ဢေႈ ၵေႇ ဢေႈ ၵႃႈ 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 ၵႆႉၶၼ်လိုၵ်ႉၼၼ်ႉ ၸႂ်ႈ ပေႃးၶၼ်ၼမ်ၼႃႇ လၢႆယဝ်ႉ ဢိူဝ်ႈ တင်းၸၢၼ်းၼႃႇ ပိူၼ်ႈတင်းၵိၼ် ပိူၼ်ႈတင်း တိုၵ်ႉၵိၼ်ၶဝ်ႈၵိၼ် ပၵ်းႁူၼ်ႈၸွင်ႇၸွင်ႇ တင်းႁွင်ႇ ပိူၼ်ႈႁႃၸူဝ်းလွတ်ႇ ပိူၼ်ႈၼွၼ်းဝႆႉ ဢေႈ ၶဝ်တိုၼ်းၼွၼ်းလႆႈၵေႃႈ ၶဝ်ၸိူဝ်းၼၼ်ႉ တင်းၸၢၼ်းၼႃႇ ၶဝ်တိုၼ်းၵိၼ်လႆႈဢႃႈ။ မၢင်ပွၵ်ႈ ၶဝ်ပႆႁဵတ်းၵၢၼ်ဢီႈသင် မၢင်ပွၵ်ႈ ပႆလႅင်းႁႃၵိၼ်ၶဝ်ႈဢဝ် ၵႃႈ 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 ၶႃႈပႆၵႂႃႇ ႁိုဝ် ၵႆႉၶၼ်ထႅင်ႈလၢႆၵမ်းၵႂႃႇ မၼ်းလႃႈ ဢိူဝ်ႈ လႃႈၵေႃႈ မၼ်းပဵၼ်သင် ၼွၼ်းထႅင်ႈ လိုၵ်ႉမႃးထႅင်ႈဢိတ်း ၵႆႉၶၼ်ထႅင်ႈဢွင်ႇ ပူပ်ႉပူပ်ႉ ဢေႈ ၵေႇလႄႈ ဢေႈ ၵႂႃႇဢဝ်ၵေႃႈလႆႈ ၵႂႃႇဢဝ် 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 ၵူဝ်လႆႈၵိၼ်သၢၵ်ႈပိူၼ်ႈ ၵမ်းၼႆႉ လုၵ်ႈၸၢႆးၵေႃႈဝႃႈ မႄႈဢိူၺ်း မႄႈပႆႇၶႂ်ႈၵႂႃႇၸဝ်ႈယဝ်ႉၼႃႇ ဢိူဝ်ႈ ၵႂႃႇလူး ဢိူဝ်ႈ လုၵ်ႈၵဝ်ၵေႃႈ လႆႈၵိၼ်သၢၵ်ႈပိူၼ်ႈမႃးလူး မႄႈၵေႃႈ လႆႈၵိၼ်သၢၵ်ႈပိူၼ်ႈမႃးလူး ၵမ်းၼႆႉ လႆႈၵိၼ်ႁိုဝ်ပဵၼ် လႆႈၵိၼ်ဢၼ်တၢင်းပိူၼ်ႈ ဢိူဝ်ႈ ၵႂႃႇႁဝ်းၵႂႃႇ ဢေႃႈ ၶႃႈတႄႉ ဢမ်ႇၵႂႃႇ ၶိုၼ်းၵႂႃႇလႃႈ။ ၵမ်းၼႆႉ ၶိင်းၵေႃႈ ပႃးဢဝ်ထူင်ငိုၼ်းၼေႃႈ၊ မေးၵေႃႈ ၵႂႃႇတႄႉႁေ ၵႂႃႇတႄႉ ၸွပ်ႇ ၵႂႃႇၸွမ်းၵၼ် ယွင်ႈယႅင်း ယွင်ႈယႅင်း လူင်းၵႂႃႇ ဝၢင်းၵႂႃႇမႂ်ႇ ဢၼ်ၵႂႃႇၸွမ်းၶႃ မီးဢႃႈ မီးမႃလၢႆးတူဝ်ဝႃႈ လႅၼ်ႈၸွမ်းၶႃ ယႅပ်ႈ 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 ၵႂႃႇ ၶႃၵေႃႈ ဢမ်ႇႁူႉတူၺ်း ၽိူဝ်ႇၽႅဝ်ၼႂ်းၵၢတ်ႇႁဝ်း မႃလၢႆးပူၼ်ႉၶႃ ၶဝ်ႈၵၢတ်ႇၵႆဢွင်ႇ ဢေႃႈ ဢီႈလၢႆး ဝႃႈ မႂ်းၵေႃႈ မႃးၵၢတ်ႇထိုင်ၵႂႃႇဝႃႈ မႃး ယူႇလႆႈၵိၼ်ၼမ်ႉတၢင်းပိူၼ်ႈၼေႃႈ မႃး ဢီႈလၢႆးဝႃႈ ပေႃးမႃးလၢႆႈၼႆႉ သၢၵ်ႈၼႆႉဝႃႈ လဵၵ်ႉၵႂႃႇလဵၵ်ႉၶိုၼ်းဝႃႈ လႄႈၵေႃႈ ၼႆႉ မႃလၢႆးဢွင်ႇ ၵူၼ်းမႃးလၢႆလၢႆ ၵၢတ်ႇဝႆႉ ဢမ်ႇၸႂ်ႈယဝ်ႉ မိူဝ်ႈဝႃး ၵူၼ်းပဵၼ်မႃးလၢႆ တဝ်ႈတဝ်ႈမႃး တဝ်ႈတဝ်ႈမႃး မိူဝ်ႈႁႃလႅင်း ပၢင်ႇမႃး ၸဝ်ႈၶဝ်ႈမုၼ်းၶူဝ်ၵႂႃႇတၢင်းၼႃႇ ၸဝ်ႈၶဝ်ႈမုၼ်းၶူဝ်ၵႂႃႇ ႁၢပ်ႇဢဝ်ၶဝ်ႈၵၢတ်ႇၵႂႃႇ လေႃႇမႃးႁၢမ်လူး ၶၢႆသင်ၶႃႈ ၶၢႆသင်ၶႃႈ ဢေႃႈ ၶၢႆၶဝ်ႈမုၼ်းၶႃႈ ၶၢႆၶဝ်ႈမုၼ်းၶူဝ်ၶႃႈ မႄႈပႃႈဢိူၺ်း ၶျႃႉ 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 ၵိၼ်ၵမ်းလဵဝ် ဢေႃႈ ပႆႇလႆႈၼွၵ်ႈ ပႆႇလႆႈၶူဝ်ၶႃႈလူင် ၵိၼ်ၵမ်းလဵဝ် ၼွၵ်ႈၶူဝ်ၵေႃႈၵိၼ်ၼႃႇ ပေႃးသူတေၼွၵ်ႈ သူတေၶူဝ်ႁဵတ်းႁိုဝ်ဢႃႈ ဢေႃႈ လႆႈၵူဝ်လူင်းၼမ်ႉဢွႆႈႁေ လႆႈၼမ်ႉမၼ်းတင်ႈႁေ ၼမ်ႉမၼ်းသုၵ်းမႆႈဢေႃႈ တေႃႇၵႂႃႇၶႅပ်းၶဝ်ႈမုၼ်းၼႆႉ ပွႆႇႁေၼႆႉ ဢေႃႈ ႁိုဝ် မႃး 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 သိုဝ်ႉၵိၼ်ၵမ်းလဵဝ် ၶႂ်ႈလႆႈၵိၼ်တၢင်းပိူၼ်ႈမႃး ဢဝ်မႃးၼမ်ႉမၼ်းမႃးၼႃႇ ၵိၼ်ၼမ်ႉမၼ်းဢၼ်တၢင်း ဢဝ်ၼမ်ႉမၼ်း ၵိၼ်တႄႉ ၵိၼ်ဢေႃႈ ၵမ်းၼႆႉဢွင်ႇ သူလႆႈၵိၼ်ၸဝ်ႈႁိုဝ်သူ ဢိူဝ်ႈ သူဝႃႈ မေႃႈသူၵိၼ် ႁဝ်းၵိၼ်ၼၼ်ႉၼေႃႈ တၢပ်ႇၼမ်ႉမၼ်းတႃႉ ၵူၼ်းတင်ႈၼမ်ႉမၼ်းဝႃႈ တၢပ်ႇၼမ်ႉမၼ်း မႃးၼမ်ႉဢွႆႈလႄႈ မႃးၼမ်ႉဢွႆႈ ၵေႃႈပႆၵိၼ်ၼမ်ႉဢွႆႈၸွမ်း ဢဝ်မႃးၽွင်ၶဝ်ႈမုၼ်းၼႃႇ ၵမ်းၼႆႉ ၶႂ်ႈမိူဝ်းၶူဝ်ၼၼ်ႉၼၼ်ႉ ၵူဝ်ၼၼ်ႉၼၼ်ႉဢဝ် ဝႃႈ ပတ်ႉၽွင်ၶဝ်ႈမုၼ်း ၵူဝ်ၼႂ်းတွင်ႉ ၶူဝ်ၼႂ်းတွင်ႉ ၵမ်းၼႆႉၶွင် ၼမ်ႉမၼ်းၵိၼ်ယဝ်ႉႁိုဝ် ၵိၼ်ၼမ်ႉဢွႆႈ ပေႃးၵိၼ်ၼမ်ႉဢွႆႈ ဢဝ်ၵမ်းပတ်ႉၶဝ်ႈမုၼ်းဢဝ်ဝႆႉ ဢဝ်ၽွင်ပွႆႇသႂ်ႇ ပွႆႇသႂ်ႇသူပ်း ဢဝ်သႂ်ႇဝၢၼ်ႇၼႆႉ ထွၵ်ႇသႂ်ႇ ထွၵ်ႇသႂ်ႇ ဢႃႇလႃႇ ၼူတ်ႇၶီႈတႄႉ ၶၢဝ်သူလူတ်ႇမူတ်း တဵၼ်းၽွင်ၶဝ်ႈမုၼ်းလၢႆလၢႆ ၵိၼ် ၵိၼ် ၵိၼ်ယဝ်ႉ ဝႃႈၵေႃႈပႆ ၶႃႈမႅၼ်ႈၵႃႈႁိုဝ် ၶီႈယဝ်ႉဢႃႈ ဝႃႈၶီႈယဝ်ႉ ၵမ်းၼႆႉ ၽႂ်ယင်းမႃးတေၵိၼ်ထႅင်ႈ ဢမ်ႇၸၢင်ႈၵိၼ်ၼေႃႈ တေႃႈလႆႈၵႂႃႇလႆႈၵွႆၵႂ်ႈ ၵွႆလႆႈၵွႆၵႂ်ႈ ၽွင်ၶဝ်ႈမုၼ်းၵႂႃႇၵိၼ်ၼႂ်းၵၢၼ်ႇႁိုဝ်ၼေႃႈ ၵွႆလႆႈၵွႆၵႂ်ႈမႃးလဵဝ်ၼႃႇ ပိူၼ်ႈမႃးၶၢႆႁင်းၵေႃႈဢမ်ႇၵိၼ်ယဝ်ႉဢႃႈ ၵႃႈလဵပ်ႈၸမ်ႁင်းၵေႃႈဢမ်ႇထၢမ်ဢႃႈ ၶဝ်ႈမုၼ်းၼမ်ႉ ဢဝ်ၶႃႈ ဢဝ်ၶႃႈ တွင်ႉၵႆႈၼႃႇ ၼႆဝႃႈ ၵိၼ်ၼင်ႇၼႆ တွင်ႉၵႆႈၶႃႈလႃႇ ၼႆဝႃႈ တူၺ်းသၢၵ်ႈသေ တီႈလူတ်ႇၶိင်းၼႃႇ ၼႆဝႃႈ ဢၵျေႃႇပဵၼ်ၽွင်ၶဝ်ႈမုၼ်းလၢႆလၢႆ ၼႆဝႃႈ ၸူပ်းႁူဝ် ပဵၼ်ၽွင်ၶဝ်ႈမုၼ်း ဝႃႈၵူႈလၢတ်ႈ ငၢႆႈတႄႉဝႃႈ ၵမ်းၼႆႉႁွင်ႉ ဢၢႆႈ ပိူၼ်ႈပဵၼ်ၼၢင်းၽုၺ်ႇလၢၼ်ႉၶူဝ်းမႃးၼႆႉ ၼႆဝႃႈ တေႃႈၶႆႈလီလူး ပိူၼ်ႈၵႂႃႇၽႅဝ်ၵၼ် ၸဝ်ႈလၢၼ်ႉၶူဝ်းၶဝ်ၵေႃႈ မႃးၽုၺ်ႇတႄႉ ၵူၼ်းမႃးၵိုၼ်းဢဝ် ပိူၼ်ႈမႃးၽုၺ်ႇလၢၼ်ႉၽုၺ်ႇသဵင်ၶူဝ်း ၵွင်ႈၵွင်ႈ ၵလိင်ႈၵလိင်ႈၼွင်ႉ ဢဝ်ပၢႆႉပေႃးပဵၼ် 50 ပဵၼ် 20 ပဵၼ် 20 ၽႅၼ်ႇလႄႈ ၵွင်ႈၶႅမ်ႉလႃႈ မၼ်းယင်း ယင်း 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 ၼႆလူးၼေႃႈ ယႃႇၼႃႇ ယဝ်ႉၵေႃႈ ၶႃႈၽူဝ်မေးတီႈလင်ၵၼ်ဝႃႈ ၶႃႈၶဵတ်ႇၶူဝ်းသူ ဝႃႈ မႃးၽႅဝ်ၼႆၵေႃႈ ၶၢႆဢဝ်ၶႃႈ ၶူဝ်းၼႆႉ ဢေႃႈ ၶၢႆမႄႈပႃႈ သိၼ်ႈၽေးတပ်ႉၼမ်ႉပႅတ်ႇလၢႆး လႆႈၵႃႈႁိုဝ်ၶႃႈ မိူဝ်ႈယၢမ်းၼၼ်ႉ မၼ်းတေပေႃးၵႃႈၵေႃႈ ဢေႃႈ လႆႈၽေးတပ်ႉၼမ်ႉပႅတ်ႇလၢႆး ငိုၼ်းဢၼ်ၼိုင်ႈ ဢၼ်ၼိုင်ႈ ယၢပ်ႇလႆႈလွၼ်ႈငၢႆႈၼႆႉ ပဵၼ်ၽိုၼ် 5 ပျႃးၶႃႈ မႄႈပႃႈ ဢဝ်ဢႃႈ ဢဝ်ဢႃႈ ဢီႈႁႃႉ ဝၢင်းႁႃႉတႄႉ ပတ်ႉၵမ်းလဵဝ် သွၼ်ႉသိၼ်ၵမ်းလဵဝ် ဢဝ်သိၼ်ၵဝ်ႇယဵပ်ႇတူၵ်းႁေ သွၼ်ႉသိၼ်မႂ်ႇဝႆႉတၢင်းၼွၵ်ႈ လွၵ်ႇဢဝ်သိၼ်ၵဝ်ႇၶဝ်ႈတူၺ်းသဵင်ၵၢတ်ႇႁေ သိုဝ်ႉသိူဝ်ႈ လွၼ်ႉသိူဝ်ႈၵဝ်ႇ ဢဝ်သိူဝ်ႈမႂ်ႇၼိုင်ႈၵမ်းလဵဝ် ၶဵၼ်ႁူဝ်ပႅတ်ႈတူၵ်းၵႂႃႇ ဝၼ်းၶဵၼ်ႁူဝ်မႂ်ႇ သႅပ်းတိၼ်တိုဝ်းၵမ်းလဵဝ် ၵမ်းၼႆႉ ၶိင်းဢွၵ်ႇၵႂႃႇလိူၵ်ႈ သိူဝ်ႈၼႃ ၵူၼ်းၼႃ လူမ်ႉပွမ်ႉၸဵပ်းမႃး မၼ်းတႄႉ တူၺ်း ၺႃးၵူၼ်းသၵ်းၵလၢတ်ႇ လူင်း ၵူၼ်းပေႃးလူင်း ယင်းဝႃႈႁေ ၼင်ႈတၢၼ်ႇတၢၼ်ႇၼႆႉ သမ်ႉပွင်ႁူႉဢူၼ်းယုမ်ႇ ယုမ်ႇမႃးႁေ ၶႅမ်ႉၼႃႇ ၶိင်းၵေႃႈ ၵႂႃႇသိုဝ်ႉငၢမ်း သိုဝ်ႉၵူၼ်လူင်ႁေ သိုဝ်ႉလူင်ႁေ ၶဵၼ်းႁူဝ်လူင် ၶႅပ်းတိၼ်ၶႅပ်းႁေ သမ်ႉၸၢင်ႈမႃးလၢႆႈၵူၼ်းၼႂ်းၵၢတ်ႇ သမ်ႉၸၢင်ႈဢဝ်ၼႆ။ ပေႃးမႃးသုပ်းၶိုၼ်ႈ သမ်ႉၵူဝ်ဢၼ်ၵဝ်ႇၼူၵ်ႉ သမ်ႉတေၸေႃႇလွၼ်ႉ သမ်ႉၸၢင်ႈ မႃးတီႉတီႉမႄးဝႃႈ ဢီႈသင်ဢႃႈသူ သိၼ်သူၵႄႈလႃႈၵႆႈ သိၼ်သူ ႁဝ်းၵိၼ်သဵၵ်ႈၶဝ်တႄႉ သဵင်ႈၵၢတ်ႇႁႂ်ႈၵႃႈ ဢဝ်မႃးလူး ၵဝ်ၼိုင်ႈၵမ်းလူး ၵဝ်မႆႈၸၢင်ႈလၢႆႈၵူၼ်းၼေႃႈ။ မႄႈ သုမ်ႇၵွႆႈ ၸုၵ်းဢဝ်ၵွႆႈသူလႃႈ။ ၸဝ်ႈၶိင်းၵေႃႈ ၸုၵ်းလၵ်ႉဢဝ်သိၼ်မႄႈမၼ်းၼိုင်ႈႁေ လွၼ်ႉဢဝ်ၵူၼ်းလူင်းႁေ ၵမ်းၼႆႉ ၸင်ႇၵွႆႈဢဝ်ၵူၼ်းမႂ်ႇ သုပ်းၶိုၼ်ႈ လွၼ်ႉဢဝ်သိၼ်မႄႈလူင်းၵႂႃႇႁေ ၸဝ်ႈလၢၼ်ႉၵေႃႈတူၺ်းဢဝ်ၼေႃႈ ယိင်ႈၶဝ်မႃးလၢႆႈၶူဝ်းၶႃႈၵၼ်ၼႆလႃႇၼႆ ၼႆဝႃႈ လၢႆႈၵေႃႈယဝ်ႉလႄႈ ပေႃးၶူဝ်းၶဝ်ၶၢတ်ႇဢဝ်ၵေႃႈယဝ်ႉၼႆၼေႃႈ။ ၼိုင်ႈယဝ်ႉ ၶိင်းၵေႃႈႁႂ်ႈၵူၼ်းၼႃလူင် သိုဝ်ႈၶႅမ်ႉလူင် ၶဵၼ်းႁူဝ်ယႂ်ႇ တိုဝ်းၶႅပ်းတိုဝ်းသွၵ်းလူင် မေးမၼ်းၵေႃႈၸူမ်းၼႃႇ ၵေႃႈမႆႈၶႄႉၵႃႈမၼ်းၼေႃႈ ၶႄႉၶႄႉၶႄႉ တင်းမူတ်းတင်းသဵင်ႈ သွင်ၸူဝ်ႈၼႆႉ မႅၼ်ႈဢဝ် 25 ဝႃႈ မူႇၵူႈပွၵ်ႈမၼ်းၵႃႈဢဵတ်း မႅၼ်ႈ 25 ၼႆႉ မႅၼ်ႈ 25 ၼႆႉၼေႃႈ။ ပေႃးၶႄႉၼႆၵေႃႈ မိူဝ်းလၢၼ်ဢိူၺ်း ၼႆဝႃႈ ဢေႃႈ မိူဝ်းလွႆးၶႃႈ မႄႈပႃႈ ၵျႃႉတႄႉ ပိူၼ်ႈတႃႇဝၢင်းၶူဝ်းမၢၵ်ႇမႃးၵၢတ်ႇ မႄႈပႃႈၶဝ် ပေႃးလူင်းႁၢတ်ႇၶူဝ်းမၢၵ်ႇမိူဝ်းႁိူၼ်းဢဝ် ၼႆဝႃႈ ႁဵတ်းၼႆဢႃႈ ႁဝ်းၼႆႉတႄႉ ၽူဝ်ၵႂႃႇတၢင်း မေးမႃးလင် ၽူဝ်ပၢၵ်ႇၵူၼ်းႁူဝ်လင် မၼ်းၵိုၼ်းဢဝ်လူးၼေႃႈ မေးမႃး ၵမ်းၼႆႉ မေးလႄႈ တၢင်းၼႃႈၼႆႉ တဵၵ်းဝႆႉႁဵတ်းၼႆ မိုၼ်းၼႃႇ တၢင်းလင်ၼႆႉ လူႉတူၵ်း လူႉတူၵ်း မၼ်းႁူႉ မၼ်းမိုၼ်းႁူႉ ႁၼ်ႁူးၵူၼ်း ႁူးၵူၼ်းၼႃႇ ၽိတ်းၽိတ်းလႃႈ ၵေႃႈလႄႈ ၸဝ်ႈၶူဝ်း ၸဝ်ႈယဵၼ်းလႆႈ ၵွင်ဢၢႆပိူၼ်ႈ ၵူဝ်ပိူၼ်ႈႁၼ်ၼႃႇဝႃႈ မႄႈပႃႈ မႄႈပႃႈ ႁႃး ဝၢႆႇမႃးၼႆႁႃႉလူး။ ပေႃးဝၢႆႇမႃး ပိူၼ်ႈဢဝ်မိုဝ်းႁဵတ်းၼႆတူဝ်ဝႃႈ ဢဝ်ႁဵတ်းတူင်ႇႁဵတ်းၼႆ ၶႄႇမူၼ်းယဝ်ႉဝႃႈ 25 ပၼ်တႄႉတီႈလီယဝ်ႉဝႃႈ ၶႄႇမူၼ်းယဝ်ႉဝႃႈ ပေႃးႁႃၵႃႈ ပေႃးဝၢႆႇမႃး ႁဵတ်းၼႆတူဝ် ပၼ်ယဝ်ႉဢိူဝ်ႈ ပၼ်ယဝ်ႉဢိူဝ်ႈ ဢီႇငိူဝ်ႈၼႆႉ ဢမ်ႇၸိုၵ်းဢမ်ႇၸွၵ်းၽႂ်ၵူၺ်း ဢၢႆႈငိူဝ်ႈ ဢမ်ႇၸိုၵ်းဢမ်ႇၸွၵ်းၽႂ် ဢီႇငိူဝ်ႈ ဢမ်ႇၸိုၵ်းဢမ်ႇၸွၵ်းၽႂ် ပႃႈဝႃႈ ႁဝ်းပၼ် 25 ဢမ်ႇပေႉႁိုဝ်လႃႇ။ ဢေႃႈ ဢၼ်ပေႉ ဢၼ်ၵႃႈၼႆႉပေႉဢေႃႈ မႄႈပႃႈဢိူၺ်း ႁဝ်းမိူဝ်းဢႃႈ ႁဝ်းမိူဝ်းဢႃႈ ဢမ်ႇပၼ်ထႅင်ႈဢႃႈ။ ဝၢႆႇၼၢင်းၵႃႈ ႁိူၺ်း မႄႈပႃႈ မႄႈပႃႈ ဝၢႆႇၼႃႈမႃးၼႆလူး။ ပေႃးဝၢႆႇၼႃႈမႃး ပိူၼ်ႈဢဝ်မႄႈၼႆ ပၼ်ယဝ်ႉလႃႈ ပၼ်ယဝ်ႉလႃႈ။ သူပေႃးဢမ်ႇလၢတ်ႈၸွႆႈႁဝ်းဝႃႈ ၶိင်းၼႆႉ ယင်းဢႃႈ ၵိုတ်းယၢင်ႈဝႃႈ ပိူၼ်ႈတူင်ႇမူၼ်းႁဵတ်းၼႆၼႆႉ ပႃးပွႆႇႁူးၵူၼ်းၼႆႉ ပိူၼ်ႈဝႃႈလူးၼေႃႈ ပိူၼ်ႈဢဝ်မိုဝ်းႁဵတ်းၼႆၼႆႉၼႃႇ ၵိုတ်းယၢင်ႈဝႃႈ ဢဝ်မိုဝ်းၶူၺ်ၼႆၼႆႉ လၢတ်ႈၸွႆႈႁဝ်းၽွင်ႈလႄႈ ပၼ်ယဝ်ႉႁႃႉ လၢၼ်ဢိူၺ်း ပၼ်ယဝ်ႉဢႃႈ။ လၢၼ်ၶဝ်ဝႃႈ 25 ႁႃႉ ၶူဝ်းသွင်ၸုမ်ႇၼႆႉႁႃႉ ပၼ်ယဝ်ႉဢိူဝ်ႈ ပၼ်ယဝ်ႉၶႃႈ။ ဢေႃႈ ပၼ်တႄႉပၼ်ၶႃႈဢေႃႈ ပေႃႈလုင်း ပေႃႈလုင်း တူၺ်းပၼ်တၢင်းလင် မႄႈပႃႈဢိတ်းၶႃႈလႃႈ။ ထိုင်ၽူဝ်ငွၵ်ႈတူၺ်းၶွင် မၼ်းၸိူင်ႉၼႆ ၼႂ်းသူပွႆႇၵူၼ်းၼႆႉ ပိူၼ်ႈႁဵတ်းၼႆၼၼ်ႉ ဢဝ်ၶိုၼ်းၼႆႉ ၵမ်းၼႆႉၼေႃႈ လႄႈ ၸႂ်ႉဢဝ်တၢင်းလင်ၶိုၼ်း သမ်ႉဝႃႈတၢင်းၼႃႈပွႆႇလူင်းၵႂႃႇဝႆႉ မၼ်းမိုတ်ႈ မၼ်းႁူႉလူးၼေႃႈ။ ၸၢတ်ႈမႃးတၢင်းၼႃႈဝႃႈ ႁဵတ်းလႃႇပႃႈ လႅၵ်ႈၵၢတ်ႇ ပွႆႇသူပ်းမႃးလမ်လႃႈ။ ၼႆႉပႃးပွႆႇသူပ်းမႃးလမ်ပႃးလႃႈ။ ဢေႃႈ သူပ်းမႃးလမ်တႄႉ မႃးမီးမႃးလၢႆးၵေႃႈ လၢၼ်တႄႉၵႆႈ မႃးလၢႆးတႄႉမႃး ၼႆဝႃႈ မႃးလၢႆးတႄႉမႃး လၢၼ် ၼႆဝႃႈ။ ဢေႃႈ ဢၼ်မႃးလၢႆးတႄႉ ႁဝ်းၶႃႈႁူႉ ႁဝ်းၶႃႈႁူႉတီႈ သူပ်းမႃးလမ်မႄႈပႃႈဝႆႉဢႃႈ ၼႆဝႃႈ။ မၼ်းမီးမႃးလမ်မႃးလၢႆး ၼႆဝႃႈ။ ဢေႃႈ မႃးလၢႆးတႄႉ ဢမ်ႇႁၼ်ၶႃႈ ႁၼ်သူပ်းမႃးလမ်မႄႈပႃႈႁဝ်းၵႂႃႇ မႄႈပႃႈဢမ်ႇတူၺ်းလီလီ တူၺ်းပဵၼ်မႃးလၢႆးမႃးၼႆ ၸဝ်ႈဢႃႈ ၼႆဝႃႈ။ သူဢမ်ႇလၢတ်ႈၸွႆႈႁဝ်းဢႃႈ။ ဢူဝ်း မႃးလၢႆးမႃးၸွမ်းႁဝ်းၵေႃႈ ပိူၼ်ႈဝႃႈႁႃးတီႈလႃႇသူဢႃႈ။ ဢေႃႈ မၼ်းပဵၼ်မႃးလၢႆးဝႆႉၶႃႈ မၼ်းၸႂ်ႈမႃးလမ်ႁႃႉ။ တူၺ်းပၼ်မႄႈပႃႈလူး ပေႃႈလုင်း တူၺ်းတၢင်းၼႃႈၼၼ်ႉလူး။ ႁူဝ်မႃးလွပ်ႈတူၺ်း ႁူဝ် သူပွႆႇၶွင်သူတင်းလၢႆၼႆႉ ဢဝ်ဝႃႈၼႃႇ။ မႃးလၢႆးမႃးလမ်ၵေႃႈ တင်းၼမ် ပေႃးလႆႈႁၼ်သဵင်ႈယဝ်ႉ ဢဝ်ၶိုၼ်းလႄႈ။ ၶိုၼ်းပႆ ၸၵ်းဢဝ်ၶိုၼ်းယဝ်ႉ ၵမ်းၼႆႉ ဢဝ်ၶိုၼ်းၼႆႉဝႆႉၼႃႇ မၼ်းၼမ်ဝဝ်ၼေႃႈ သဵဝ်ႈၼႆႉ မႃးၶဵၼ်းဢဝ်ၵႂႃႇဢႅဝ်ၼႆႉ။ ပိူၼ်ႈဝႃႈ မႄႈပႃႈတေၶီႈၼႂ်းၵၢတ်ႇၼႆႁႃႉ၊ ယိင်ႈမႄႈပႃႈဝူတ်ႈၶိုၼ်ႈၼႂ်းသဵင်ႈလႃႈ။ ၽူဝ်ဝၢႆႇတူၺ်းၵေႃႈပႆ ဢဝ်လူင်းလႄႈ သုမ်ႇဢဝ်ၶိုၼ်ႈမူတ်းယဝ်ႉႁိုဝ်။ မၼ်းၵေႃႈ ဢီးလူင်း ႁွင်ႈလူတ်ႈမိူဝ်းလူင်း ၵွင်တီၼ်ၼၼ်ႉ။ မႄႈပႃႈ ပေႃးတႃႇဢၢပ်ႇၼမ်ႉၵႃႈတႃမၼ်း မႄႈပႃႈမၼ်းဢၢပ်ႇၼမ်ႉၼႂ်းၵၢတ်ႇလႆႈလႃႈ လွၼ်ႉၶူၺ်းလႃႈ။ လူဝ်ႇၼၼ်ႉၼႃႇ ႁႄႉ ပိူၼ်ႈႁၼ်လီလီၵူၺ်း ဢဝ်မိုဝ်းတဵၵ်းၽွင်ႈ ၵၢပ်ႈၽွင်ႈလႃႈ။ ၵၢပ်ႈဝႆႉသွင်ၽၢၵ်ႇၶၢင်ႈၼႆႉ မိုဝ်းတဵၵ်းဝႆႉၼႆႉ ၵေႃႈတင်းၼႃႈမၼ်းၵၢပ်ႈႁႂ်ႈၼႆႉ မၼ်းဝႃႈႁႄႉ ဢွၵ်ႇၵၢတ်ႇၵႃႈယွင်ႈ ဢီးတွၵ်ႇဢီးတမ်ၵႂႃႇၶဝ်မႆႈ။ လူဝ်ႇၽူင်ပွင်ၸွမ်းတၢင်းထူၼ်ႈၼႃႇတေႃႈ။ ၸိူင်ႉၼႆဢႃႈ ၸိူင်ႉၼႆဢႃႈ ၵဝ်ဝႃႈၼႃႇ လီလႆႈၼိုင်ႈ လီလႆႈၼိုင်ႈ ၶႂ်ႈၼိုင်ႈလူးဢႃႈ ဢၢႆပိူၼ်ႈႁူႉၵမ်းၼႆႉ။ ဢၢႆသင်။ ဢၢႆပိူၼ်ႈႁၼ်ၶွင်သူ ႁၼ်ႁၼ်ၼေႃႈ ၽႂ်ၸဝ်ႈၶႂ်ႈတူၺ်း ၸႂ်ႈဢၢႆႁၢင်ႈ ၸဝ်ႈႁဝ်းလၵ်ႉၶွင်ပိူၼ်ႈမႃး ဢူႈႁဝ်းမႄႈႁဝ်းႁဵတ်းပၼ်ၼင်ႇ ၶွင်ႁဝ်းလၵ်ႉၶွင်ႁဝ်း ၸဝ်ႈႁဝ်းလၵ်ႉၶွင်ၶဝ်ဢေႃႈ။ သင်ဝႃႈႁဝ်းၵႂႃႇလၵ်ႉပိူၼ်ႈ ႁဝ်းမႃးၼိုင်ႈမႃးဝႆႉၵေႃႈ ပိူၼ်ႈႁၼ်ၶိုၼ်းၼႆ ယၢႆပိူၼ်ႈ ၼႆႉၶွင်ဢူႈမႄႈႁဝ်းႁဵတ်းပၼ်ၼေႃႈ။ ပိူၼ်ႈႁၼ်ၼၼ်ႉၼႃႇ ႁၼ်ဢွၵ်ႇၶဝ်ၶႂ်ႈတူၺ်း ဝႃႈၶဝ်တူၺ်းႁိုဝ်ႁၼ် ၵႂႃႇထၢမ်တူၺ်းလႄႈ ပိူၼ်ႈပႆႇမႃးၵၢတ်ႇ ပေႃးႁၼ်ႁၼ် ၸၢင်ႈႁၼ်မီးၼႂ်းၵၢတ်ႇၼႆႉၵေႃႈ ႁူႉ မိူဝ်ႈလဵဝ်ပိူၼ်ႈႁၼ်ႁဝ်းၼႆႉၵႃႈ ႁၼ်ၵေႃႈယဝ်ႉ ႁၼ်ၵေႃႈယဝ်ႉ ဢူဝ်ႇၶေႇ မႃးယွၼ်းၵႃႈၵေႃႈဢမ်ႇၸႂ်ႈ မႃးၵဵပ်းၶွၼ်ႇၵေႃႈဢမ်ႇၸႂ်ႈ ပိူၼ်ႈမီးၵေႃႉၼၼ်ႉ ႁၼ်ႁဝ်း ၵႆႇႁဝ်းတႄႉ ယွၼ်ႉဝႃႈဢမ်ႇၵႃႈႁိုဝ်ၼၼ်ႉၼႃႇ ပေႃးလႆႈၼိုင်ႈထဵတ်ႉ ဢၢပ်ႇၼမ်ႉပႅတ်ႇလၢႆလူင်ၵေႃႈယဝ်ႉဢႃႈ သုတ်းတိၵ်းမိုၼ်ႇၼႃႇ မႂ်းၵေႃႈ ပေႃးၸၼ်ၶိုၼ်ႈတၢင်းလူင်း တၢင်းၸၼ်ၶိုၼ်ႈတၢင်းလူင်း တိုၵ်ႉပဵၼ်မၼ်းဢေႃႈ ၸူးပႆႇမေႃၼိုင်ႈၼႆႉ ၶႂ်ႈႁၼ်ႁၼ်ၼႃႇၵဝ် ၵျႃႉတႄႉ ၵျႃႉတႄႉ ပေႃးတိုဝ်ႉၵေႃႈ ဢမ်ႇၸၢင်ႈဝႃႈႁိုဝ်တႄႉၼေႃႈ။ မႃးယဝ်ႉ မႃးၽႅဝ်ႁိူၼ်းဝႆႉ လုၵ်ႈၸၢႆးၶဝ် သမ်ႉၵႂႃႇလႄႇတႃႇႁိူၼ်းၼေႃႈ ၵတ်းၵေႃႈၵတ်းၼၢဝ်လူးတီႈပိူၼ်ႈ မႃးသႂ်ႇၽိုၼ်းသႂ်ႇၾႆး ၵိုၼ်းၵိုၼ်းတီႈ သႂ်ႇၽိုၼ်းၼမ်ၼႆႉ ဢွမ်ႇၾႆးဢွင်ႇ သႂ်ႇၾႆးဢွမ်ႇ ယၵ်ႉႁၢင်ႈယၵ်ႉၽၢင်ၶၢဝ်ႇတႄႉၵေႃႈမႆႈ ၶိင်းၵေႃႈမႃးၼင်ႈႁေ ဢဝ်တိၼ်ပူၵ်းသွၵ်ႈၶွၼ်ႈ ဢဝ်မိုဝ်းၵၢႆႇႁူၵ်းၶဝ်ႁႂ်ႈဢွမ်ႇၾႆးၼႆၼႃႇၼေႃႈ။ မႅဝ်းမႃးဝႃႈ မႅဝ်းမႃးၵၢၼ်ၶဝ်ၼႂ်းၵုင်ႇၵူၼ်းၽူင်းဢၼ် သွင်သၢမ်တူဝ် ၵမ်းၼႆႉ မႅဝ်းပေႃးႁၼ်ၵၼ်သမ်ႉလီၵၼ်ၼႃႇမႆႈ ပေႃးလဵၼ်ႈၵူၼ်းႁူဝ်ၶူၼ်ယုၵ်ႉ ၶူၼ်ယုၵ်ႉႁႂ်ႈလႄႈဝႃႈ မေးမၼ်းထၢင်ႇၽူဝ်မၼ်းထႅင်ႈၵမ်းၼႆႉ မေးမၼ်းပွင်ႇၽူဝ်ဢႃႈ။ ဢလူဝ်း ဝႆႉၶိင်းဢႃႈ ၼႆဝႃႈ မိူဝ်ႈၼုမ်ႇမိူဝ်ႈၵမ်ႁႅင်းၼမ်တၢၼ်ႇလႂ်ၵေႃႈ ယိင်ႈပဵၼ်ၼႆ။ မိူဝ်ႈလဵဝ်ၼႆႉ ႁႅင်းတၢင်ႇတီႈၵေႃႈဢမ်ႇၼမ် သမ်ႉမႃးဢဝ်ၼမ်တီႈလဵဝ် ႁႅင်းပဵၼ်ၼၼ်ၵေႃႈဝႃႈ ဢဝ်ၼမ်ၵေႃႈလႄႈ ပဵၼ်ၵူၼ်းၼႆဝႃႈ မိူဝ်ႈသၢၵ်ႈဢမ်ႇပေႃးၼမ်တႄႉ ႁႅင်းမိူဝ်ႈၼုမ်ႇမိူဝ်ႈၵမ် ယိင်ႈပဵၼ်ၼႆပေႃး ၶဝ်ဢမ်ႇႁၼ်ႁႂ်ႈပေႃး ၵမ်းၼႆႉ ပဵၼ်မႃးယႃႉသီႇလီႇၼႃႈသီႇလီႇတႃဝႆႉၼႆ သီႇၼႃႈသီႇတႃမီးၵႃႈလႂ် ၸၢင်ႈမီးၵႃႈလႂ်လႃႇ ပဵၼ်ၵူၼ်းႁူႉတူဝ် ႁူႉၼေႃႈၼႃႇ ၶိင်းၵဝ်တၢႆ ဢမ်ႇတၢႆၼႃႇ ဢမ်ႇတၢႆၼႆၼႃႇ ၸၢင်ႈပျႃးၸၢင်ႈၼႄပိူၼ်ႈၼႆႉလႃႇ တီႈၼၼ်ႈၼၼ်ႉ ၵေႃႈမႃးၼႄသင်ၽႂ် တႃႉ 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 မႅဝ်းၶုၼ်ၵႂႃႇ ၶုၼ်ယုၵ်ႉ ၶုၼ်ယုၵ်ႉ ၶုၼ်ယုၵ်ႉၼႆဝႃႇ တႃႉ တႃႉ ၸိူင်ႉၼၼ်ၵေႃႈႁဵတ်းတႃႉ တႃႉ ဢၢႆႈယိင်းမၼ်းလုမ်းလႃးၵေႃႈဝႃႈ လုမ်းလႃးဢီႈသင် မၼ်းႁူႉတူဝ်ႁႃႉ ၵေႃႈၶိင်းၵေႃႈၼွၼ်းလပ်း ႁူႉ ၶိင်းထဝ်ႈ ၶိင်းထဝ်ႈ ပိူၼ်ႈဝႃႈမိူဝ်ႈထဝ်ႈၼႆႉ ပိူၼ်ႈဝႃႈ ဝႆႉလၵ်းဝႆႉလႅမ် ႁၢမ်ႈငိူဝ်ႈမိူဝ်ႈထဝ်ႈလႃႇ။ ငိူဝ်ႈယင်ဢႃႈ ၵဝ်ၼိုင်ႈၶူဝ်းၶႅမ်ႉၼႆႉ ငိူဝ်ႈၼႆႉ မဵဝ်းၸဝ်ႈသိုဝ်ႉမႃးၵႃႈၵၼ်ၼႃႇ။ သူၵေႃႈ 12 ၶၢႆး ၵဝ် 12 ၶၢႆးဢႃႈ ၶူဝ်းၵၼ်ၵေႃႈ ယိုဝ်းမိူၼ်ၵၼ်ၼႃႇ။ သူပေႃးဢမ်ႇဢၢႆႁဝ်းဢီႈသင်ႁႃႉ။ ဢၢႆသင်။ ဢၢႆၽီႁိူၼ်းၽီယေးလူးဢႃႈ။ ဢႃႈ တေႃႈၶႄႉၵေႃႈ လွၼ်ႉၵူၼ်းၵေႃႈ ႁိုဝ် ၸိူင်ႉဝႃႈ ဢၢႆသင်ၵေႃႈ ဢမ်ႇႁူႉဢႃႈ။ ႁႆႈ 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 ဢမ်ႇၶႂ်ႈႁၼ်ၵဝ်။ ဢမ်ႇၶႂ်ႈမႃးတူၺ်းယဝ်ႉလႃႈ။ ၵမ်းၼႆႉ ဢမ်ႇၸႂ်ႈဢဝ်ၵႃႈထၢၼ်ႇၼႆႉ သိုဝ်ႉၵူၼ်းၽူဝ်ဝႃႈ တူၵ်း ၼႆဝႃႈ။ ၵေႃႈ ၵူၼ်းလမ်ၵၼ်ၼေႃႈ မႃးႁဝ်းတႄႉၼႆဝႃႈ။ မၼ်းတူၺ်း မၼ်းပတ်းပတ်းႁဵတ်းၼႆၵွႆး။ တူၺ်း တူၺ်း ပိူၼ်ႈသိုဝ်ႉဢဝ် ယႃႇပေႁူႉတူဝ်ၼႆႉ တႃႇပွင်ႁဵတ်းၼၼ်ဢူႈ။ ႁဵတ်းဢီႈသင်ဢႃႈ။ ပိုၼ်းငိုၵ်းပိုၼ်းငၢၵ်ႈ ပိုၼ်းတေပေႃးတပ်ႉၼႃႈၽၢၵ်ႇမၼ်းႁိုဝ်ဝႆႉ ၼႆဝႃႈ။ သုမ်ႇတူၺ်းလီလီဢႃႈ ၽူင်ၵူၼ်သူၼၼ်ႉ ၼႆဝႃႈ။ ၶုတ်းပိုၼ်း ၶုတ်းပိုၼ်း ၼႆႁဝ်း ၼႆဝႃႈ ၵျႃႉၼႃႇၼႆႁႃႉ။ ၽိူဝ်ႇၽူဝ်ၵူမ်ႈတူၺ်းမၼ်း ၸႂ်ၵျေႃႇပဵၼ်လႅဝ်းလႄးၵၼ် ၶုၼ်ယူႇၼေႃႈ။ မၼ်းၵေႃႈတူၵ်းၸႂ်တႄႉ ၶိင်းၵေႃႈဢမ်ႇၸႂ်ႈ လူၼ်ႉလူၼ်ႉလူၼ်ႉၵႂႃႇထၢင်ႇဝႃႈ ၵႃႈၵေႃႈ ႁူဝ်မႅဝ်းၶိုၼ်ႈၵႂႃႇလႄႈ မႆႈ သဵင်ႁေႃႈ ၼႆဝႃႈ ၶိင်းတူၵ်းၸႂ်လွၵ်ႈၽုၼ်ႇ လုၵ်ႉၵေႃႈ မႅဝ်းၵိၼ်ဢွၵ်ႇၶႃၵူၼ်းၵႂႃႇ မႅဝ်းၽုၼ်ႇ ပူၼ်ႉပိၼ်ႈတႃႁၢႆၶုၼ်ႉပွတ်းဢွၵ်ႇဝႃႈ ႁၢႆဝႆႉလႃႈ ၵေႃႈယူႇဝႃႈ ပဵၼ်ၼၼ်ၼႃႇ ၵေႃႈယူႇဝႃႈ ပဵၼ်ၼၼ်ၼႃႇ ၸွင်ႇဢၼ်ၺႃးမႅဝ်းၶဝ်ႈၶႃၵူၼ်း မႅဝ်းၶဝ်ႈႁူင်ႇၵူၼ်း သူတမ်းႁူႉတူဝ်ၶိင်းၼႆႉ ဢဝ်ၵေႃႈႁူႉဢိတ်းမႃးဝႃႈ ၼႆ မႂ်းမွၵ်ႇၵဝ်ၼႆဝႃႈ။ ၵဝ်ဝႃႈဢဝ်လူး သုမ်ႇတူၺ်းတဵမ်လႂ် တဵမ်မိူဝ်ႈၼႂ် ၸဝ်ႈၵႆႉႁိုဝ်လႃႇ ႁဝ်းဝႃႈဢဝ်လူး ၵတ်ႉၵႃႈမႅဝ်းဢီႈလႃႈ ဢၢႆႈငေႃးမေႃၵိၼ်ၼႃႇ ၵိၼ်ဝႆႉတူၼ်ႈၼႆႉ ပိူၼ်ႈၶၢႆဢၼ်လႃႈပၼ်လႅဝ်း ပေႃးမႅဝ်းဝႃႈ ၵႂၢႆးဢဝ်မႅဝ်းၼၼ်ႉ သူၶႂ်ႈဝႃႈၼႆဝႃႈ။ ၵေႃႈဢမ်ႇႁူႉလႄႈ မေႃယူႇသူဝႆႈသင်ၼႃႇ လူဝ်ႇတူၵ်းၸႂ်တူၵ်းၸႂ် ၼႆႉ ၽုၼ်ႇလုၵ်ႈမႅဝ်း ၵိင်ႇၵွင်ႈ မၼ်းသၢမ်တူဝ်ၼႆ ဝႃႈၼႆ။ တေႃႈဝႃႈ ၵူၼ်းၵူႈပွၵ်ႈၼႆႉ ၶဝ်ၼိုင်ႈၵူၼ်းလူင်ၵၼ်ၼႃႇ မႄႈယိင်းၵေႃႈ မႄႈယိင်းၵေႃႈၼေႃႈ ႁႂ်ႈပေႃးဢၢႆပိူၼ်ႈတၢင်းၵၢတ်ႇၼေႃႈ ၵူၼ်းၸၢႆးၵေႃႈ မႃးဢၢႆမေးၵႃႈႁိူၼ်းၼၼ်ႉၵေႃႈ ၼႆႉ မၢင်မႃး ယၢမ်းမႅဝ်းၶဝ်ႈႁူင်ႇၵူၼ်းၼႃႇ မႄႈၼေႃႈ။ ၸင်ႇဝႃႈ ၵူၼ်းၵူႈပွၵ်ႈၼႆႉ ပူၼ်ႉတုၵ်ႉမႃးလွႆးလွႆးလႄႈ ဝႃႈလွင်ႈၽြႃးၵေႃႈ ၼေႃႈ ပေႃးၵႂႃႇတီႈႁိူၼ်းပိူၼ်ႈမႃးၵေႃႈ ၶႃၽူဝ်မေးသမ်ႉထိုင် မႄႈသူဢၢႆမႂ်း ဢၢႆမႂ်း ၵႂႃႇၼႄတၢင်းဢၢႆ ပီႈၼွင်ႉၼႂ်းၵၢတ်ႇ လႆႈထူၼ်ႈမႂ်းဢၢႆ ဢေႃႈ ႁဵတ်းဢဝ်ပေႃႈ ၶိုၵ်ႉၶိုၵ်ႉၶိုၵ်ႉ မိူၼ်ၵၼ်ဢႃႈ။ မိူဝ်ႈၵႆႈႁွင်ႉၵဝ်ထၢင်ႇပဵၼ်ဢေႃႈ ၵဝ်ထၢင်ႇပဵၼ်ဢေႃႈ ဢၢႆႈၵျွင်းမႅၵ်ႈၶွင်ႇႁူင်ၵူဝ်မၼ်းဝႆႉ ယႃႇလၢတ်ႈထိုင်ၸိုဝ်ႈပိူၼ်ႈၼႃႇ မႃးလၢတ်ႈထိုင်ၸိုဝ်ႈၵဝ်တီႈလႂ်ႁဵတ်း ၵဝ်လၢတ်ႈထိုင်ၸိုဝ်ႈသူ ၵဝ်ဢမ်ႇႁူႉလူးၵဝ်တႄႉ ဢၢႆႈၵျွင်းမႅၵ်ႈၶွင်ႇၶႃၵူဝ်မၼ်းၼႆႉ ၵဝ်ထၢင်ႇဝႃႈ ၵဝ်ထၢင်ႇဝႃႈၼႆၵေႃႈၼၼ်ႉၵႃႈ မၼ်းၵေႃႈမႃးၵေႃႈ ပျႃးၼႃႈပျႃးတႃ ထူၼ်ႈယဝ်ႉမိူဝ်ႈဢၢႆႈ ၵႃႈၼႄပီႈၼႄၼွင်ႉ ထူၼ်ႈဝႃႈထူၼ်ႈ ပွႆႇၵူၼ်းၼေႃႈ ပွႆႇၼႃႈၵေႃႈ ၽွင်ႈၸၢင်ႈဝႃႈ မႃးႁူႉဢိူဝ်ႈ။ ဢေႃႈ မဵဝ်းမေႃၼိုင်ႈဝၼ်းၼိုင်ႈၼႃႇ ၵတ်ႇဢဝ်ၼေႃႈ မဵဝ်းၵေႃႈ လီမႃးၽိုၵ်းၼိုင်ႈၵႃႈႁိူၼ်းၼႆႉဢေႃႈ။ ၶႂ်ႈယႃႉဢၢႆႈၸၢႆး ၶႂ်ႈယႃႉဢၢႆႈၸၢႆး ပိူၼ်ႈၵေႃႈ ၸွမ်းပႂ်ႉႁဝ်းၵဝ်ႇ မၼ်းတေႁၢင်ႈယႂ်ႇမူတ်းဢႃႈ။ ၶႂ်ႈၼိုင်ႈၵႃႈလႂ်ၼိုင်ႈတီႈဢႃႈ ၶူဝ်းလၵ်းၶူဝ်း ႁဝ်းသိုဝ်ႉလူင်းဢမေႇဝႃႈ ႁဝ်းဢမ်ႇဢၢႆၽႂ် ႁဵတ်းၼႆမၼ်းၼေႃႈ။ ဢဝ်ပျေႃႇယဝ်ႉၶဝ်ၼႃႇ ယူႇပျေႃႇၵိၼ်သႃႇၼေႃႈ။ သီႇလဝၼ်ႇၼ သီႇလၵၼ်ႇထ ဢၢႆႈၽူၼ်မဝ်တိူဝ်ႉ ၵမ်းၼႆႉ ႁဵတ်းၵၢၼ်ၼမ်ႁိူဝ်ႈယၢဝ်း လႆႈၵိၼ်သေ ၶႄႇၶိုၼ်ႈၶမ်ႈဝၼ်းသၢႆ ႁႃတေႃႇလဵဝ် ၶႄႇၽိုၼ်ၶၢႆ ငိုၼ်းၶဝ်ၼၼ်ႉတႄႉ ဢဝ်ၸၢႆႇၵမ်းဢိတ်း ဢီးဝိတ်းၸၢႆႇၵမ်းၼွႆၼွႆၼေႃႈ ၵမ်းၵႃႈၸၢႆႇၵမ်းၽွႆၵမ်းငႃး ပေႃးၵႃႈၽုၼ်းလႆႈယႂ်ႇပျႃး ဢဝ်မႃးၸၢႆႇၸွမ်းၵၼ် ႁဵတ်းၼၼ်ၵွႆးၵွႆး ၶိင်ႇဝၼ်းသၢႆလႄႈ လႆႈၵိၼ်လႆႈၼိုင်ႈလဵဝ်ဢႃႈ။ ၸွင်ႇဝႃႈၼွႆႉၼွႆႉ တွႆႇတၢၼ်ႇၶၢၼ်သႅင်တြႃး ၵိုတ်းၶျႃးဝႆႉၵႃႈ ယၢမ်းၶိုၼ်းၶီႇၶျႃး ၵမ်းၼႆႉ ဝႆႉၼႆႉ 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 ပႆႇၶႂ်ႈၵႃႈၼႃႈဝၢင်း ယႃႇပဵၼ်တွႆႇဢဝ် လႆႈဝႃႈ ဢွင်ႇသီႇဢတု ဢွင်ႇသူႇသပ်ႉပႃႇ မင်ႇၵလႃႇ ဢၢႆႈလႆႈငိုၼ်းၶမ်းမႃး ဢုၵ်ႉၸႃႇၽၼ်ႇတႃႇၼမ်တွၼ်းၵေႃႈ ဝႆႉဢိူဝ်ႈၶဝ် ၽူဝ်မေးပူၼ်ႉသီႇၸၢတ်ႈ ၵူၼ်းယွၼ်းဢွင်ႇထူၼ်ႈယဝ်ႉ မဝ်လႆႈႁဵတ်းၵၢၼ်တုၵ်ႉၶၶၢၼ်ၸႂ် လႃးလႃးမူၼ်ႈလိူဝ် တွၼ်းၶျၢမ်းသႃႇ ဢေႃႈ ႁဵတ်းၵၢၼ်မႃးၶၢႆဢိတ်းဢီႈၵေႃႈ တင်းငိုၼ်းၶမ်းထီႇ ငိုၼ်းၶမ်းဢၼ်သထေးမႃးၼၼ်ႉ ဢၼ်ယႃႉသေမႃးၼၼ်ႉ လႆႈၸၢႆႇၵႂႃႇၸွမ်းၼီႈပီဝၼ်းယဝ်ႉ။ ၵမ်းၼႆႉ ဝႆႉၼႂ်းပုင်ႇထိုင်လူႇၵွၼ်ႇ သွၼ်ပႃးတေႇသၼႃႇ တွႆႇတြႃး ႁဝ်းယင်းဝၢင်းဢိတ်းထႃႈ ၵိုတ်းသေတၢတ်ႈပူင်ၶျႃး ပႆၶႆႈဝႆႉၼႂ်းလူႇၵွၼ်ႇ ၵွပ်ႈပိူဝ်ႈ ၵၢင်ၸႂ်ၼႂ်းၶေႃး ဢူၼ်ႈယူဝ်းထႃႈမူၺ်းၼႃႇ ဢလႃးသီၵေႃႈ ပဵၼ်ဢၼ်ၸဵပ်းၼူၼ်ႉၸဵပ်းတၢင်ႇ ၼႂ်းၶၢင်ႈဢိၼ်ဢႅင်ႇ မူၺ်းဢထႅင်ႈ တဵၼ်းဝႃႈ သီၶျႃႇယင်း တေၸဵပ်းတွၼ်း ၵမ်းၼႆႉ ဝႆႉၼႂ်းလူႇၵွၼ်ႇ သွၼ်ၽြႃးၼုၵ်ႉၵတေႇသၼႃႇ ပွႆႇတြႃးၼႆႉ ႁဝ်းယင်းဝၢင်းယိုဝ်း ၵိုတ်းသေတၢတ်ႈပူင်ၶျႃး ဢွင်ႇပုၵ်ႈမၼ်းၼေႃႈ ဝႃႈတီႈသေ ထေႃးၸေႃးၸေႇၼႃႇတၵႃႇ ပလူင်ၶႅၼ်ၶဝ် တင်း တင်းဢေႇၵႅၼ်ႇၽြႃးၸဝ်ႈတႃႇၼ တင်းလူင်တင်းလၢႆ မၢႆၸႂ်ယွၼ်းယိၼ်း ယိၼ်းသဵင်လွင်ႈတြႃးထမ်ႇမႄႈ ဝႆႉၵႃႈၼႆႉ ပႆႇၶႆႈၵႃႈၼႃႈ သၵ်းသေပၼ်ၶမ်းယဝ်ႉ လႆႈဝႃႈ ဢွင်ႇၸီႇဢတု သပ်ႉပမင်ႇၵလႃႇတြႃးၼႆႉ ႁဝ်းယင်းဝၢင်းယိုဝ်း ၵိုတ်းသေတၢတ်ႈပူင်ၶျႃး ဢွင်ႇပုၵ်ႈလူႇၵွၼ်ႇ ၽူႈလႂ်ၽႂ်ၵေႃႈ လႆႈမီးၸူၵ်ႈမီးလၢပ်ႈ ယူႇလီၵိၼ်ဝၢၼ် ၶတ်းၵၼ်ယဵၼ်ၶႅၼ်းၼႆႉ ၽေးၵၢင်တင်းလူင်တင်းလၢႆ ၼႂ်းသၢႆဝၼ်းၶိုၼ်း ဢၵျူဝ်းမျႃးၼမ်ၼႃႇ ႁႂ်ႈၸွႆႈမႃးၸွႆႈထွၵ်ႈ ၸွႆႈမဵဝ်း ႁႂ်ႈၶျၢမ်းသႃႇ တဵမ်ႁိူၼ်းတဵမ်ယေး တဵမ်ဝၢၼ်ႈတဵမ်ၼႃး တဵမ်ၵူႈၵေႃႉၵူႈၵူၼ်း ႁႂ်ႈလႆႈၵိၼ်လူယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇ မိူၼ်ၼင်ႇၵၢမ်ႇသူးတွင်းၼၼ်ႉ ပဵၼ်လုၵ်ႈလႃႈလႃႈ ႁႂ်ႈလႆႈမီးဢုၵ်ႉၸႃႇၽၼ်ႇတႃႇ ၶဝ်ႈလႄႈၶိုၼ်း လွင်ႈသဵင်ၵဝ်ႇလႆႈတဝ်ႈလႆႈၶဝ်ႈလိုင် လႆႈၶဝ်ႈထိုင်မႃး ႁႂ်ႈလႆႈသုၶၶျၢမ်းသႃႇ မိူၼ်ၼင်ႇၵၢမ်ႇသူးတွင်းၼၼ်ႉ ပဵၼ်လုၵ်ႈလႃႈလႃႈ လူၺ်ႈတႃႇ မုၼ်ၼွႆႉ မုၼ်ၼွႆႉ။